ၶႃႈ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၵူၼ်းမိူင်းတႆးႁဝ်းၶႃႈ တင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈ ၸၢႆးသႅင်ႁၵ်ႉ ၼႆၶႃႈၼေႃႈ ၼႂ်းတွၼ်ႈၵၢၼ်ဢုပ်ႇဢူဝ်းတွင်ႈထၢမ် ၼႆၶႃႈၼေႃႈ။ တီႈဢၼ်ႁဝ်းၶႃႈ ဢွၵ်ႇမႃးတူၵ်းလိုၼ်းၸွမ်းၼင်ႇ ႁဝ်းၶႃႈလႆႈပိုၼ်ၽၢဝ်ႇဝႆႉၼၼ်ႉၼႆႉ ယွၼ်ႉပိူဝ်ႈဝႃႈ ဢိၼ်ႇထႃႇၼႅတ်ႉႁဝ်းၶႃႈ ၶွင်ႉၶွင်ႉၶမ်ၶမ် ပႅတ်ႈဢိတ်းၼိုင်ႈ ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸွမ်းၼင်ႇ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈတေမႃးႁူပ်ႉထူပ်းတွင်ႈထၢမ်တင်း ပီႈၸၢႆးသူဝၼ်း ၼႆၶႃႈၼေႃႈ သွႆးၶမ်းသႅင် ၼႆၶႃႈၼေႃႈ။ ၸွမ်းၼင်ႇ ႁဝ်းၶႃႈလႆႈပိုၼ်ၽၢဝ်ႇဝႆႉၼၼ်ႉ ၵပ်းၵၢႆႇလွင်ႈ ၵဵဝ်ႇၵပ်းတူဝ်ၵူၼ်းမိူင်းၸိုင်ႈတႆး ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးယဝ်ႉၵေႃႈ ပီႈၼွင်ႉၶဝ်မီး ၵႂၢမ်းတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ၶဝ်ႈမႃးလႆႈၵၼ်ၼမ်ၼမ် ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးယဝ်ႉၵေႃႈ တေလႆႈႁူႉၵႂႃႇၸွမ်းၵၼ် ၼႆၶႃႈၼေႃႈ။ ပေႃးယဝ်ႉၵေႃႈ မီးဢီႈသင်ၼႆၵေႃႈ ႁဝ်းၶႃႈၵေႃႈ ထၢမ်ၵႂႃႇ သိုဝ်ႇၵႂႃႇသိုဝ်ႇမႃး ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ ပီႈၸၢႆးသူၶႃႈၼႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၸၢႆးသႅင်ႁၵ်ႉၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈ ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ တွၼ်ႈတႃႇတေပဵၼ်မႃး ပၢင်ဢုပ်ႇဢူဝ်း တွၼ်ႈၵၢၼ်တေႃႉတႆႇ တွၼ်ႈၵၢၼ်ဢုပ်ႇဢူဝ်းတွင်ႈထၢမ်ၼႆႉ ၼႆၶႃႈၼေႃႈ တင်း ၵေႃပွင်ၵၢၼ်ၽွမ်ႉႁူမ်ႈပီႈၼွင်ႉတႆးႁဝ်းၶႃႈ တေပဵၼ် လႆႈပဵၼ်ၵေႃႉ ၶပ်းၶိုင် ၵပ်းသိုပ်ႇတိတ်းတေႃႇပၼ်ယဝ်ႉၵေႃႈ လႆႈမႃးဢုပ်ႇဢူဝ်းတွင်ႈထၢမ် ၼင်ႇႁိုဝ်ပီႈၼွင်ႉၶဝ် ပေႃးတေ လႆႈႁပ်ႉႁူႉၸွမ်း တီႈဢၼ်ႁဝ်းၶႃႈတေမႃးဢုပ်ႇဢူဝ်းၵၼ် ၸိူဝ်းၼႆႉၵေႃႈ ပိူင်ၼိုင်ႈ ၼႆၶႃႈၼေႃႈ။ ထႅင်ႈပိူင်ၼိုင်ႈၵေႃႈ တီႈဢၼ်ႁဝ်းၶႃႈမႃးဢုပ်ႇဢူဝ်းၵၼ် ယၢမ်းလဵဝ်ၼႆႉ ၼႆၶႃႈၼေႃႈ ၶႂ်ႈပီႈၼွင်ႉၶဝ်ပွင်ႇၸႂ်ဝႃႈ ဢမ်ႇၸႂ်ႈလႄႈဝႃႈ ႁဝ်းၶႃႈႁၼ်ထိုင်လူၺ်ႈၸွမ်း လွင်ႈႁဵတ်းဝတ်းႁဵတ်းဝႂ် လွင်ႈၵေႃႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ႁဵတ်းပၼ် ၸုမ်းၵေႃႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ႁဵတ်းဝတ်းႁဵတ်းဝႂ်ပၼ် ဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆးၼႆႉ ၼႆၶႃႈၼေႃႈ။ ထႅင်ႈပိူင်ၼိုင်ႈၵေႃႈ ဢမ်ႇၸႂ်ႈလႄႈဝႃႈ ႁဝ်းယွမ်းႁပ်ႉ ဢမ်ႇၸႂ်ႈလႄႈဝႃႈ ႁဝ်းပၼ်ႁႅင်း ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ဢမ်ႇၸႂ်ႈလႄႈဝႃႈ ႁဝ်းယွမ်းႁပ်ႉလႄႈ ဢမ်ႇၸႂ်ႈလႄႈဝႃႈ ႁဝ်းပၼ်ႁႅင်းၼႆ ၶႂ်ႈပီႈၼွင်ႉၶဝ်ပွင်ႇၸႂ်ဝႆႉၸိူင်ႉၼႆ ၼႆၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇတေမႃးပဵၼ်မႃးလွင်ႈၼႆႉၼႆၵေႃႈ တၢင်းၵေႃပွင်ၵၢၼ်ၽွမ်ႉႁူမ်ႈပီႈၼွင်ႉတႆးမိူင်းၵွင်ၼႆၵေႃႈ လႆႈၵပ်းသိုပ်ႇတိတ်းတေႃႇသေၵေႃႈ ႁဝ်းၶႃႈမႃးဢုပ်ႇဢူဝ်း တွၼ်ႈၵၢၼ်ၸွမ်းၵၼ် ၼႆၶႃႈၼေႃႈ။ ၼႂ်းပၢင်ဢုပ်ႇဢူဝ်းတွင်ႈထၢမ် ၵဵဝ်ႇၵပ်းလွင်ႈ ဝႂ်ၵပ်းတူဝ်ၵူၼ်းမိူင်းတႆး ၼႆၶႃႈၼေႃႈ။ ဢွၼ်တၢင်းသုတ်းၼႆႉၼႆ ၶႂ်ႈပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးဢိတ်းၼိုင်ႈ ၼႆၶႃႈၼေႃႈ။ ပၼ်တၢင်းႁၼ်ထိုင်မႃးဝႃႈႁိုဝ်ၼႆ ပီႈၼွင်ႉၶဝ်ႁၼ်ထိုင်ၸိူင်ႉႁိုဝ် ၵပ်းၵၢႆႇလူၺ်ႈလွင်ႈ ၵပ်းၵၢႆႇလူၺ်ႈဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆးၼႆႉၼႆ ပၼ်တၢင်းႁၼ်ထိုင်မႃးၼမ်ၼမ် ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပေႃးယဝ်ႉၵေႃႈ မီးလွင်ႈၶွင်ႉၶမ်ၸႂ်ဢီႈသင် ဢမ်ႇပွင်ႇၸႂ်ဢီႈသင်ၼႆၵေႃႈ တွင်ႈထၢမ်မႃးလႆႈ သိုဝ်ႈသိုဝ်ႈၵမ်းလဵဝ် ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပီႈသူဝၼ်း သွႆးၶမ်းသႅင် ၽွမ်ႉတွၼ်ႈတႃႇတေတွပ်ႇပၼ်ပီႈၼွင်ႉၶဝ် ၼႆၶႃႈၼေႃႈ။ ၶႃႈၵေႃႈ ယူႇတီႈၼႂ်း ၵူၼ်းမိူင်းၵေႃႉၼိုင်ႈ ယူႇတီႈၼႂ်း ၵေႃသိုဝ်ႇၶၢဝ်ႇၵေႃႉၼိုင်ႈ ယဝ်ႉၵေႃႈ ႁဝ်းၶႃႈၵေႃႈ ထၢမ်သိုဝ်ႈၵႂႃႇသိုဝ်ႈမႃး ၼႆၶႃႈၼေႃႈ ပီႈသွႆးၶမ်းသႅင်ၶႃႈၼေႃႈ။ ဢေႃႈၶႃႈ ပီႈသူဝၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ ပီႈသူဝၼ်းၶႃႈ ဢွၼ်တၢင်းသုတ်းၼႆႉၼႆႉ ႁဝ်းၶႃႈ ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁူႉၸၵ်း ပီႈသူဝၼ်းၼႆႉၶႃႈၼေႃႈ။ ၶႃႈလၢတ်ႈၸိူင်ႉၼႆ ဢိတ်းၼိုင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ တွၼ်ႈတႃႇတေမႃးပဵၼ်မႃးလွင်ႈဢုပ်ႇဢူဝ်းၼႆႉၼႆၶႃႈၼေႃႈ ဢွၼ်တၢင်းသုတ်း ႁဝ်းၶႃႈလႆႈတိတ်းတေႃႇ ပီႈၸၢႆးတႆးဢွၼ်ႇ မိူင်းလွႆၶေႃၼႆၶႃႈၼေႃႈ။ ၵူၺ်းၵႃႈ တၢင်းပီႈၸၢႆးတႆးဢွၼ်ႇ မိူင်းလွႆၶေႃ ယၢင်ႇၼႆႉ ဢဝ်လွင်ႈ ယၢင်ႇၼႆႉ တၢင်းၵေႃပွင်ၵၢၼ်လႆႈတိတ်းတေႃႇၼႆႉ ယဝ်ႉၵေႃႈ ဢဝ်ၵႂႃႇဢုပ်ႇဢူဝ်းၼႂ်းပၢင်ၵုမ် ပေႃးယဝ်ႉၵေႃႈ ၼႂ်းပၢင်ၵုမ်ၶွင်ၵေႃႁူမ်ႈသၢင်ႈၵူၼ်းမိူင်းတႆးၶႃႈၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ လႆႈပၼ်ပီႈၸၢႆးသူဝၼ်း သွႆးၶမ်းသႅင်ၼႆႉ မႃးတွပ်ႇပၼ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၸိူင်ႉၵေႃႈလီၼႆၶႃႈၼေႃႈ ပီႈသူဝၼ်းႁဝ်းၶႃႈၼေႃႈ။ ဢွၼ်တၢင်းသုတ်းၼႆႉ ၶႂ်ႈၸွႆႈလၢတ်ႈပၼ်ပိုၼ်းၵႅပ်ႈတူဝ် ပီႈသူဝၼ်းဢိတ်းၼိုင်ႈၶႃႈ ဝႃႈပဵၼ်ဢီႈသင် ပေႃးယဝ်ႉၵေႃႈ ပဵၼ်ၵူၼ်းမိူင်းလႂ် ပေႃးယဝ်ႉၵေႃႈ ၼႃႈတီႈၵၢၼ်ငၢၼ်း သမ်ႉပဵၼ်ဢီႈသင်ၽွင်ႈဢႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၵူႈၵေႃႉၶႃႈၼေႃႈ တီႈယူႇၼွၵ်ႈမိူင်း ၼႂ်းမိူင်း လႄႈ တီႈယူႇ ၼႂ်းၵူႈတီႈတီႈ ၼႂ်းလူၵ်ႈၼႆႉၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ မီးတင်းဢမေႇရိၵႃႇ ဢေႃႉသထရေးလီးယႃး လႄႈ မီးတင်း တီႈမိူင်းဢင်းၵိတ်ႉၸွမ်း တင်းယူးရူပ်ႉၸွမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၵွၼ်ႇတေမႃးလၢတ်ႈၼႄ လွင်ႈဢၼ်ၵႂၢမ်းထၢမ်လႄႈသင် လွင်ႈပီႈၼွင်ႉႁဝ်းၶဝ်ထၢမ်လႄႈသင်ၼၼ်ႉၵေႃႈ ၶႂ်ႈယွၼ်းၼပ်ႉယမ်ထိုင် ပီႈၼွင်ႉၵူၼ်းမိူင်းတႆးႁဝ်းႁႄ ပီႈၼွင်ႉၵူႈမူႇၵူႈၸုမ်း ဢမ်ႇဝႃႈၵေႃႈ ၸုမ်းသိုၵ်း ၸုမ်းပႃႇတီႇၵၢၼ်မိူင်း ႁႅင်းလႆႈၶႃႈဝႃႈၸိူင်ႉၼၼ်ၼႆ မၢင်ဢၼ်ၼၼ်ႉ မၼ်းတေၵႂႃႇ ပေႃးလၢတ်ႈဢၼ်ၼႆႉ မၼ်းတေ ဢၢတ်ႇၸႃႇၸၢင်ႈၵႂႃႇတိူဝ်ႉ လႄႈ ၸၢင်ႈၵႂႃႇၽၢတ်ႇ ၸၢင်ႈၵႂႃႇ ဢမ်ႇမႅၼ်ႈၸႂ်ၼႆၵေႃႈ တေမီးၼႆလႄႈ သင်ဝႃႈမၼ်းၵႂႃႇတိူဝ်ႉၼႆၵေႃႈ ယွၼ်းၾၢင်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈတေလၢတ်ႈၸွမ်းၼင်ႇ ဢၼ်မၼ်းပဵၼ်မႃးၼႆၶႃႈၼေႃႈ။ ၸွမ်းၼင်ႇ ဢၼ်မၼ်းလႆႈတင်ႈၸႂ်မႃး လွင်ႈပဵၼ်မႃး ဢၼ်ႁဝ်းၶႃႈတေႁဵတ်း ၼႆလႄႈ တေလႆႈလၢတ်ႈပၼ်သိုဝ်ႈသိုဝ်ႈၶႃႈၼေႃႈ။ ၼႂ်းဢၼ်ႁဝ်းၶႃႈလႆႈႁပ်ႉတႄႉ မီးၵႂၢမ်းထၢမ်ၵဝ်ႈၶေႃႈၶႃႈၼေႃႈ။ ၼႂ်းၼၼ်ႉတႄႉ ဢေႃႈၶႃႈ။ ၵေႃႈပဵၼ်ၶေႃႈထီႉၼိုင်ႈၼႆ ထၢမ်လွင်ႈဝႃႈ ပိုၼ်းၵႅပ်ႈၵႅပ်ႈတူဝ်ၸဝ်ႈၵဝ်ႇ လႄႈဝႃႈယူႇတီႈလႂ် ႁဵတ်းသင်ယူႇၼႆ။ တီႈတႄႉမၼ်းတႄႉ ထၢမ်ၵႂႃႇတီႈပီႈတႆးဢွၼ်ႇၶႃႈၼေႃႈ။ ပီႈတႆးဢွၼ်ႇပဵၼ် ဢေႃႈ ၵူၼ်းပဵၼ် ၵၢႆႇမႃးပဵၼ်ၽူႈၵိူဝ်းၵုမ်ၶႃႈ၊ ၽူႈၵိူဝ်းၵုမ် ဢမ်ႇၸႂ်ႈႁူဝ်ၼႃႈၶႃႈၼေႃႈ။ ဢေႃႈၶႃႈ။ ၶေႃႈၼႆႉၼႆႉၵေႃႈ ပေႃးဝႃႈ ၶဝ်ဝႃႈတေလႆႈတွပ်ႇတင်းၵဝ်ႈၶေႃႈၼႆလႄႈ ၶႃႈၵေႃႈဝႃႈ ပေႃးဝႃႈထၢမ်တၢင်းပီႈတႆးဢွၼ်ႇၼႆၵေႃႈ ၼႆႉၼႆႉ ၽၢၼ်ႇမႃးတၢင်းပီႈတႆးဢွၼ်ႇၼႆၵေႃႈ ၼႆႉၼႆႉၵေႃႈ ၶႃႈတင်းမူႇတင်းၸုမ်းမႃး ႁႂ်ႈလၢတ်ႈပႃးဝႃႈ ပီႈတႆးဢွၼ်ႇ လုၵ်ႉၵႃႈလႂ်မႃး ပဵၼ်မိူင်းလႂ် ႁဵတ်းၵၢၼ်သင်ယူႇ။ ဢၼ်ၼႆႉၵေႃႈသမ်ႉမႃး ၶႃႈၵေႃႈသမ်ႉမႃးပဵၼ်ၽူႈမႃးသပ်းလႅင်းၼႆလႄႈၵေႃႈ သမ်ႉပႃးထၢမ်ပႃးၶႃႈထႅင်ႈၼႆၵေႃႈ ၶႃႈၵေႃႈတေလၢတ်ႈဝႃႈ ၶႃႈပဵၼ်ၵူၼ်းၵႃႈလႂ် ယူႇမိူင်းလႂ် တေသမ်ႉႁဵတ်းၵၢၼ်သင်ယူႇၼႆၶႃႈၼေႃႈ။ ၸႂ်ႈၶႃႈ။ တီႈၵႃႈၼႆႉၼႆႉ ၶေႃႈထီႉၼိုင်ႈတႄႉ ယွၼ်ႉပိူဝ်ႈထၢမ်ၽၢၼ်ႇမႃးတၢင်းပီႈတႆးဢွၼ်ႇၼႆလႄႈ ပီႈတႆးဢွၼ်ႇမႃးလဵဝ် ပဵၼ်ၽူႈၵိူဝ်းၵုမ်ၶႃႈၼေႃႈ၊ ဢမ်ႇၸႂ်ႈႁူဝ်ၼႃႈ ၵူမ်သၢင်ႈၵူၼ်းမိူင်းၸိုင်ႈတႆး။ ႁႂ်ႈဢၼ်ႁဝ်းၶႃႈမႃးလၢတ်ႈဝႃႈ ၵူမ်သၢင်ႈၵူၼ်းမိူင်းၸိုင်ႈတႆးၼႆႉၵေႃႈ ပိူဝ်ႈႁဝ်းၶႃႈႁၼ်ထိုင်ဝႃႈ ၵူမ်သၢင်ႈၵူၼ်းမိူင်းတႆးၼႆႉၼၼ်ႉ မၼ်းမၢႆထိုင်တႃႇမိူင်းတႆးၵူၺ်းၼႆလႄႈ ႁဝ်းၶႃႈၵေႃႈ တွင်ႈတေမႃးယုၵ်ႉပဵၼ်ဝႃႈ ႁဝ်းဢမ်ႇဢဝ်ဝႃႈ ၵူမ်သၢင်ႈၵူၼ်းမိူင်းတႆးၼၼ်ႉ ႁႂ်ႈပဵၼ်မႃး ၵူမ်သၢင်ႈၵူၼ်းမိူင်းၸိုင်ႈတႆးၼႆ။ ၵွပ်ႈပိူဝ်ႈၼၼ်လႄႈ ၽူႈၶဝ်ႈထွမ်ႇႁဝ်းၶဝ်လႄႈသင် တင်းၸၢႆးသႅင်ႁဝ်းၶဝ်ၸိူဝ်းၼႆႉ ႁႂ်ႈလၢတ်ႈပၼ်ဝႃႈ ၵူမ်သၢင်ႈၵူၼ်းမိူင်းၸိုင်ႈတႆးၶႃႈၼေႃႈ။ ပီႈတႆးဢွၼ်ႇတႄႉ ပဵၼ်ၵူၼ်းသီႇသႅင်ႇၶႃႈ၊ ပဵၼ်ၵူၼ်းသီႇသႅင်ႇၶႃႈၼေႃႈ၊ မၢၼ်ႈႁွင်ႉသီႇသႅင်ႇၶႃႈၼေႃႈ။ လႄႈၵေႃႈ မိူဝ်ႈဢႃႇယု 7 ၶူပ်ႇၼၼ်ႉ ၵွပ်ႈပိူဝ်ႈဝႃႈ ပေႃႈၸဝ်ႈၵျေးၸူးၼၼ်ႉ လႆႈထုၵ်ႇတပ်ႉသိုၵ်းၶႃႈတၢႆၼႆလႄႈ မႄႈၵေႃႈလႆႈပႃးပီႈတႆးဢွၼ်ႇ မိူဝ်းယူႇတၢင်းမိူင်းယၢင်းၼေႃႈ။ မိူဝ်းယူႇတၢင်းမိူင်းယၢင်းယဝ်ႉလႄႈၵေႃႈ ၵွၼ်ႇတေၶဝ်ႈမႃးယူႇတၢင်းမိူင်းထႆးၼႆႉၵေႃႈ လႆႈသိုဝ်ႉၸပ်းမႃးဝႃႈ တႆးဢွၼ်ႇလွႆၶေႃ။ ၵေႃႈပိူဝ်ႈသိုဝ်ႉၸပ်းမႃးဝႃႈ တႆးဢွၼ်ႇလွႆၶေႃ သမ်ႉတင်ႈတိုဝ်ႉ ၸၼ်ၸိုဝ်ႈဝႅပ်ႉဝႃႈ ပဵၼ်တႆးဢွၼ်ႇလွႆၶေႃၼႆလႄႈ ပိူၼ်ႈၵေႃႈထၢင်ႇဝႃႈ ပဵၼ်ၵူၼ်းမိူင်းယၢင်း။ ၵႆႉလႆႈလၢတ်ႈဝႃႈ ဢၼ်ၼႆႉ မၼ်းဢမ်ႇၸႂ်ႈတႆး မၼ်းပဵၼ်ၵူၼ်းမိူင်းယၢင်းၼႆ။ ဢၼ်ၼၼ်ႉၼၼ်ႉၵေႃႈ ၽႃႇသႃႇတီႈၵိူတ်ႇတႄႉတႄႉၼႆႉ ပဵၼ်ၵူၼ်းသီႇသႅင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းပီႈတႆးဢွၼ်ႇလၢတ်ႈမႃးဝႃႈ ႁႂ်ႈလၢတ်ႈပၼ်ဝႃႈ ပဵၼ်ၵူၼ်းၸႃႇတိသီႇသႅင်ႇၼႆၶႃႈၼေႃႈ။ ယူႇတီႈလႂ်လႃႇၼႆ လႄႈတႄႉၵေႃႈ တေလႆႈဝႃႈ ယူႇၼႂ်းမိူင်းထႆးၶႃႈၼေႃႈ။ ႁဵတ်းၵၢၼ်သင်လႃႇၼႆ ႁႂ်ႈလၢတ်ႈပၼ်ဝႃႈ ၵၢၼ်တႄႉ ႁဵတ်းၵူႈမဵဝ်းမဵဝ်းၶႃႈၼေႃႈ။ မိူဝ်ႈၽွင်းပႆႇမႃးၵဵဝ်ႇၶွင်ႈတင်းၵၢၼ်သူၼ်းတုမ်ၼႆႉ ဢၼ်ၼၼ်ႉတႄႉ မၼ်းၼမ်ၼႃႇၼႆၶႃႈဝႃႈ ႁႂ်ႈဝႃႈ ႁပ်ႉဢဝ်ထူဝ်ႈပႆ ပေႃးပဵၼ်မိူင်းထႆးၵေႃႈ ႁပ်ႉၵိၼ်တၢင်ႇၵူႈမဵဝ်းမဵဝ်းၼႆၶႃႈၼေႃႈ။ တႄႇဝႃႈ လင်ၸၢၵ်ႇ 3 ပီ ဢၼ်ၶဝ်ႈ လင်ၸၢၵ်ႇၶဝ်ႈမႃး 3 ပီၼႆႉ ဢဝ်မႃးႁဵတ်းၵိၼ်ၵၢၼ်သင်လႃႇၼႆၼႆႉၵေႃႈ မၼ်းၵေႃႈဝႃႈ ၶၢႆၵိၼ်သိူဝ်ႈ ၶၢႆၵိၼ်ၵွၵ်းၼေႃႈ။ လႄႈၵေႃႈ ပေႃးမီးငၢၼ်းၵေႃႈ ၵႂႃႇႁပ်ႉၸၢင်ႈ ငိုၼ်းဢၼ်လႆႈမႃးၼႆႉၵေႃႈ ပီႈၼွင်ႉၵူၼ်းမိူင်းတႆးၵေႃႈ ပၼ်မႃးၼေႃႈ။ ႁဵတ်းႁႂ်ႈလႆႈယူႇၵႂႃႇလႆႈ။ ငိုၼ်းၼႆႉၵေႃႈ ဢၼ်ပိူၼ်ႈပၼ်မႃးၼႆႉၵေႃႈ တင်ႈတႄႇသိူဝ်ႈၽႃႈဝႃႈ တင်ႈတႄႇၶူဝ်းၸႂ်ႉၼႂ်းႁိူၼ်းဝႃႈ တင်ႈတႄႇထူဝ်းရသပ်းဝႃႈ မၢင်ပွၵ်ႈၵေႃႈ ပိူၼ်ႈႁၼ်ဝႃႈ ဢမ်ႇမီးငိုၼ်းလိူၼ်ဝႃႈၼႆၵေႃႈ ၵူၼ်းမိူင်းၵေႃႈ ၸွႆႈမႃးပၼ်ၵႃႈႁွင်ႈဝႃႈၸိူင်ႉၼႆၼေႃႈ။ တၢၼ်ႇဝႃႈတဵင်ႈတႄႉ ႁပ်ႉမဝ်ၵူႈမဵဝ်းၶႃႈၼေႃႈ ပေႃးဝႃႈတိုဝ်ႉတၢင်းမၼ်းပၼ် တႄႉၵေႃႈ ဢၼ်ယူႇမႃးလႆႈၼႆႉၵေႃႈ ပီႈၼွင်ႉၵူၼ်းမိူင်းတႆး ၸွႆႈမႃးပၼ် ၵမ်ႈၼမ်ၼမ်တႄႉ ပီႈၼွင်ႉတႆးႁဝ်းၶႃႈ တၢင်းပွတ်းႁွင်ႇပုၼ်ႉၶႃႈၼေႃႈ ၸွႆႈမႃးပၼ် ႁႂ်ႈလႆႈလၢတ်ႈပၼ်ၸိူင်ႉၼႆၼႆႉ ဢၼ်ၼႆႉတွၼ်ႈတႃႇ ပီႈတႆးဢွၼ်ႇ ၽူႈၵိူဝ်းၵုမ် ၼႂ်းၵေႃႇသၢင်ႈၵူၼ်းမိူင်းၸိုင်ႈတႆး ၵေႃႉၼိုင်ႈၶႃႈၼေႃႈ။ ၵမ်းၼႆႉ သူၼ်ႇတူဝ်ၶႃႈ။ ပီႈသုဝၼ်းၶႃႈလူး သမ်ႉယူႇၼႂ်းထႃႇၼဢီႈသင် ၼႂ်းၵေႃႇသၢင်ႈၵူၼ်းမိူင်းၸိုင်ႈတႆး ပႆႇယဝ်ႉၵေႃႈ ဢေႃႈၶႃႈ ပဵၼ်ၽႂ်ပဵၼ်ဢီႈသင် ပဵၼ်ၸိူင်ႉၼႆ။ ဢေႃႈၶႃႈ ၵမ်းၼႆႉ တႃႇၶႃႈၶႃႈ ၵေႃႈ ပေႃးတႃႇၶႃႈၵေႃႈ သမ်ႉတေမႃးပဵၼ်ႁူဝ်ၶေႃႈထီႉၼိုင်ႈၶႃႈၼေႃႈ။ ၶႃႈၵေႃႈ ပိူၼ်ႈၽၢၵ်ႇမႃးၼႆလႄႈ ၶႃႈၵေႃႈ တေလႆႈလၢတ်ႈပၼ် ၵေႃႈ ပိူၼ်ႈၽၢၼ်ႇလၢႆးၵၢၼ်တၢင်းတႆးဢွၼ်ႇမႃးၼႆလႄႈ ၼႂ်းမိူဝ်ႈၵဝ်ႈၶေႃႈၼၼ်ႉ ၼႂ်းမတိႁၼ်ဝႃႈ လူဝ်ႇလႆႈတွပ်ႇၵူႈၶေႃႈၼႆလႄႈ ႁဝ်းၶႃႈၵေႃႈ ၸမ်ပဵၼ်တေလႆႈမႃးတွပ်ႇပၼ်ၶႃႈၼေႃႈ။ တႄႇၵမ်းၼႆႉ ႁၢမ်ႈတွၼ်ႈတႃႇၶႃႈၶႃႈၼေႃႈ ဝႃႈ ပိုၼ်းၵႅပ်ႈၶႃႈပဵၼ်ၸိူင်ႉႁိုဝ် ၶႃႈယူႇတီႈလႂ် ၶႃႈသမ်ႉႁဵတ်းၵၢၼ်သင်ယူႇၼႆ မႃးၸိူင်ႉၼႆၶႃႈၼေႃႈ။ ၶႃႈၵေႃႈပဵၼ်ၽူႈၵိူဝ်းၵုမ်ၵေႃႉၼိုင်ႈၶႃႈ၊ ဢမ်ႇၸႂ်ႈႁူဝ်ၼႃႈ ၵေႃႇသၢင်ႈၵူၼ်းမိူင်းၸိုင်ႈတႆး၊ ပဵၼ်ၽူႈၵိူဝ်းၵုမ်ၵေႃႉၼိုင်ႈၶႃႈ။ လႄႈၵေႃႈ ထႃႈ လူင်းမႃးထႅင်ႈဢိတ်းၼိုင်ႈၵေႃႈ ပဵၼ်တီႈပိုၵ်ႉသႃ ၼၼ်ႉၵေႃႈပဵၼ်ၽူႈတီႈဝႃႈ ပေႃးလူဝ်ႇႁဵတ်းၵၢၼ်ၼႆၼႆ ပဵၼ်ၽူႈမႃးဝၢင်းပၼ်ၼႆၶႃႈၼေႃႈ။ မႃးပွၵ်ႈၵၢၼ်တၢင်းႁူႉတၢင်းႁၼ်မီးၼႆၵေႃႈ ၶဝ် တၢင်းၵွင်သၢၼ်ၵူၼ်းမိူင်းၸိုင်ႈတႆးၵေႃႈ ႁႂ်ႈမႃးဝၢင်းပၼ် ဝႃႈၸိူင်ႉၼႆ။ ၵေႃႈဢၢတ်ႇၸႃႇယူႇ တေလႆႈလၢတ်ႈဝႃႈထႅင်ႈဝႃႈ ယူႇၼႂ်းၵၢၼ်တီႈဝႃႈ မႃးဝၢင်းပၼ်ထႅင်ႈ မၢင်ဢၼ်ၵေႃႈလႆႈဝၢင်းပၼ် တႄႉဝႃႈတင်းမူတ်းၼေႃႈ မၢင်ယၢင်ႇၵူၺ်းၶႃႈ။ သူၼ်ႇတူဝ်ၶႃႈတႄႉ ၶႃႈပဵၼ်ၵူၼ်းသႅၼ်ဝီၶႃႈ။ ၸႃႇတိၶႃႈပဵၼ်ၵူၼ်းသႅၼ်ဝီၶႃႈ။ ပေႃႈမႄႈၶႃႈတႄႉ ဢမ်ႇမီးၶႃႈ။ ပီႈၼွင်ႉၶႃႈၵေႃႈ ဢမ်ႇမီး ၼႂ်းမိူင်းတႆး ၼႂ်းမိူင်းသႅၼ်ဝီၼေႃႈ။ ယႂ်ႇသႅၼ်ဝီႁႄ မႃးတီႈၼႂ်းမိူင်းထႆး မိူဝ်ႈဢသၢၵ်ႈ 12 13 မႃးႁႃလုင်းၶႃႈ။ လုင်းၶႃႈမႃးႁဵတ်းသိုၵ်းတၢင်းၸဝ်ႈၵွၼ်းၸိုင်ႈ ၵေႃႈလႄႈမႃးယူႇတီႈၵျွင်းဝဵင်းဢိၼ်းၼႃႇၶႃႈ။ လုၵ်ႉတီႈဝဵင်းဢိၼ်းၼႆႉ ၵေႃႈလႆႈမီးတိုဝ်ႉတၢင်း ၵႂႃႇႁဵၼ်းလိၵ်ႈတၢင်းၼွၵ်ႈ ႁႂ်ႈလႆႈၶိုၼ်းၶဝ်ႈမႃးၶႃႈၼေႃႈ။ ၼႆႉပဵၼ်သူၼ်ႇတူဝ် လဵၵ်ႉလဵၵ်ႉ ပိုၼ်းၵႅပ်ႈၵႅပ်ႈ။ မိူဝ်ႈလဵဝ်တႄႉ ၶႃႈၵေႃႈယူႇဝႆႉတီႈမိူင်းထႆးၶႃႈ၊ ယူႇဝႆႉတီႈၵဵင်းမႆႇၶႃႈၼေႃႈ။ ႁဵတ်းၵၢၼ်တႄႉ ၶႃႈၵေႃႈႁဵတ်းၵၢၼ် ၶႂ်ႈဝႃႈထူဝ်းပႆၼေႃႈၶႃႈ ၵႃႈပူၼ်ႉမႃးတႄႉ။ ၵူၺ်းၵႃႈ မိူဝ်ႈလဵဝ်တႄႉ ႁဵတ်းၵိၼ်ၵၢၼ်သွၼ်လိၵ်ႈၶႃႈၼေႃႈ။ ပေႃးဝႃႈမီးလွၼ်ႇမႃး ၶႂ်ႈႁဵၼ်းလိၵ်ႈၼႆၵေႃႈ သွၼ်လိၵ်ႈပၼ်လွၼ်ႇ ယဝ်ႉၵေႃႈ သွၼ်ပၼ် မၢင်ပဵဝ်ႇၵေႃႈ တၢင်းႁူႉတၢင်းႁၼ် ပိူၼ်ႈႁွင်ႉဝႃႈ သပ်းလႅင်းပၼ် လွင်ႈၵၢၼ်ဝၢၼ်ႈၵၢၼ်မိူင်းႁိုဝ် လွင်ႈဢၼ်ပဵၼ်မႃး တႆးႁဝ်းၶႃႈပဵၼ်ၸိူင်ႉႁိုဝ်ၼႆၼၼ်ႉ ပေႃးပိူၼ်ႈႁွင်ႉၵၼ်ၼႆၵေႃႈ ပိူၼ်ႈၵေႃႈပၼ်ငိုၼ်းပၼ်တွင်းၽွင်ႈၶႃႈၼေႃႈ။ ပေႃးၵႂႃႇသွၼ်လိၵ်ႈၼႆၵေႃႈ ပိူၼ်ႈၵေႃႈလဵင်ႉၶဝ်ႈၽွင်ႈၼႆလႄႈ ဢႃႇၸိပ်ႈတႄႉၵေႃႈ ႁႂ်ႈဝႃႈတေပဵၼ် ဢႃႇၸိပ်ႈဢၼ်လႆႈငိုၼ်းလႆႈတွင်း ႁႂ်ႈပဵၼ်သထေးတႄႉ မီးၶႃႈ။ ဢေႃႈၶႃႈ မီးဢႃႇၸိပ်ႈၸိူင်ႉၼၼ်ၶႃႈၼေႃႈ။ ၼႆႉပဵၼ်သူၼ်ႇတူဝ်ၶေႃႈထီႉၼိုင်ႈၶႃႈ။ တၢင်းၶႃႈလႄႈ တၢင်းတႆးဢွၼ်ႇၶႃႈၵေႃႈ ယွၼ်းတွပ်ႇ ယွၼ်းလၢတ်ႈပၼ်ပီႈၼွင်ႉႁဝ်းၶႃႈ မီးၸိူင်ႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ၵေႃႈပီႈၼွင်ႉၶဝ် တေလႆႈယိၼ်းၵႂႃႇယဝ်ႉၼႆၶႃႈၼေႃႈ။ ၵေႃႈဝႃႈ လွင်ႈပိုၼ်းၵႅပ်ႈလႄႈ လွင်ႈၼႃႈတီႈၵၢၼ်ငၢၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ တင်းၸၢႆးတႆးဢွၼ်ႇလႄႈ တင်းပီႈသုဝၼ်းၼႆၶႃႈၼေႃႈ။ ပီႈၸၢႆးသုဝၼ်းၼႆၶႃႈၼေႃႈ။ ၵမ်းၼႆႉၼႆႉ ဢၼ်လမ်ႇလွင်ႈတီႈဢၼ်ႁဝ်းၶႃႈတေမႃးဢုပ်ႇၵၼ်ၼႆႉၼႆႉ မၼ်းတေၵပ်းၵၢႆႇလူၺ်ႈလွင်ႈ ဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆးၼႆၶႃႈၼေႃႈ။ ဢေႃႈ ၵဵဝ်ႇၵပ်းလွင်ႈဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆးၼႆႉ မၼ်းမီးတီႈၵႂႃႇတီႈမႃးပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၸွႆႈသပ်းလႅင်းပၼ်ၼႆၼိုင်ႈၶႃႈ။ ဢေႃႈ တီႈၵႃႈၼႆႉၵေႃႈ ၶႃႈၵေႃႈဢၢၼ်ႇယဝ်ႉဢၢၼ်ႇထႅင်ႈၶႃႈၼေႃႈ။ တီႈၵႂႃႇတီႈမႃးမၼ်းပဵၼ်ၸိူင်ႉႁိုဝ်ၼႆ ဢၢၼ်ႇယဝ်ႉဢၢၼ်ႇထႅင်ႈ။ မၼ်းႁိုဝ်လုၵ်ႉပဵၼ်မႃး။ ဢေႃႈ ၼၼ်ႉၶႃႈ ၶဝ်ၵေႃႈလႄႈဝႃႈ ၶဝ်ႈၸႂ်ဝႃႈ မၼ်းႁဵတ်းၸိူင်ႉႁိုဝ်လႄႈပဵၼ်မႃးၼႆ ၶႃႈၵေႃႈၶိုၼ်းမႃးဢဝ်ၶေႃႈၵႂၢမ်းၸိူင်ႉၼၼ်ၶႃႈၼေႃႈ။ ပေႃးတေဝႃႈ မၼ်းႁဵတ်းၸိူင်ႉႁိုဝ်ပဵၼ်မႃးၼႆၼႆႉ မၼ်းလၢတ်ႈလႆႈယူႇလၢႆလွင်ႈၶႃႈၼေႃႈ။ ၵေႃႈၶႃႈတေမႃးလၢတ်ႈဝႆႉ သႃႁဵတ်ႇသီႇလွင်ႈၶႃႈၼေႃႈ။ ပဵၼ်မႃး တႄႉတႄႉမၼ်းတႄႉ လွင်ႈဝႂ်ၵပ်းတူဝ်ဝႃႈ မၼ်းႁိုဝ်ပဵၼ်မႃးၼႆၼၼ်ႉ ၼမ်ႇပၢတ်ႈၼိုင်ႈၼႆႉ ႁဝ်းၶႃႈၶႂ်ႈသၢၼ်ၶတ်း လွင်ႈပွႆးတိုၵ်း ဢမ်ႇယွမ်းဢမ်ႇဝၢႆး ၼႂ်းမိူင်းတႆးႁဝ်းၶႃႈ။ ဢၼ်လႄႈ ပွႆးတိုၵ်းတင်း လူင်ပွင်ၸိုင်ႈ ပွႆးတိုၵ်းၵၼ်တင်း ၸၢဝ်းၶိူဝ်း ပွႆးတိုၵ်းႁဝ်းၼင်ႇၵၼ် တိုၵ်းၵၼ်ၼႆၼႃႇ မၼ်းႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ လူႉလူႉႁၢႆႁၢႆ တၢႆပၢႆႈ ၼႆလႄႈ ဢၼ်ၼႆႉ ႁဝ်းၶႃႈ ၶႂ်ႈသၢၼ်ၶတ်းတူဝ်ၼႆႉၼေႃႈ။ သမ်ႉထႅင်ႈဢၼ်ၼိုင်ႈၼႆႉ ႁဝ်းၶႃႈ လွင်ႈၽွမ်ႉႁူမ်ႈၶႃႈ။ တႆးႁဝ်းၶႃႈၼၼ်ႉ မၼ်းမီးလွင်ႈၽွမ်ႉႁူမ်ႈယူႇလႄႈ ႁဝ်းၶႃႈၶႂ်ႈမႃးပၼ်ႁႅင်း လွင်ႈၽွမ်ႉႁူမ်ႈ။ ပေႃးဝႃႈႁဝ်းၶႃႈတေသၢၼ်ၶတ်း လွင်ႈပွႆးတိုၵ်း ဢၼ်ဢမ်ႇယွမ်းဢမ်ႇဝၢႆးၼၼ်ႉၵေႃႈ ႁဝ်းၶႃႈတေလႆႈမႃးၽွမ်ႉႁူမ်ႈၵၼ် ၼႆၶႃႈၼေႃႈ။ တႄႇဝႃႈ သွင်ဢၼ်ၼႆႉၼႆႉ ႁဵတ်းသင်မႃးၵဵဝ်ႇၵပ်းဝႂ်ၵပ်းတူဝ်ၼႆ မၢင်ၵေႃႉတေထၢမ်ထိုင်ၶႃႈၼေႃႈ။ ဢၼ်ၼႆႉ ၶႃႈတေယွၼ်းလၢတ်ႈၼႄဝႃႈ ပေႃးဝႃႈႁဝ်းၶႃႈတေသၢၼ်ၶတ်းၼႆ ႁဝ်းၶႃႈလူဝ်ႇလႆႈမႃးၽွမ်ႉႁူမ်ႈၵၼ် ၶႃႈၼေႃႈ။ မိူဝ်ႈမီးၵၢၼ်ၽွမ်ႉႁူမ်ႈၵၼ်ယဝ်ႉၼႆၵေႃႈ ၵေႃႉလဵဝ်ႁဵတ်းဢမ်ႇလႆႈ ၸုမ်းလဵဝ်ႁဵတ်းဢမ်ႇလႆႈ မၼ်းလူဝ်ႇပဵၼ်တင်းမူတ်း ၼႆၶႃႈၼေႃႈ။ မိူဝ်ႈမႃးဝႃႈ ႁဝ်းၶႃႈတေလူဝ်ႇၽွမ်ႉၵၼ်တင်းမူတ်း ဝႃႈၼႆ မႃး ပေႃးဝႃႈမႃးထိုင်ၸၼ်ႉၼၼ်ႉၼႆ ႁဝ်းၶႃႈလူဝ်ႇမီးလွင်ႈ လူဝ်ႇဢဝ်ၵၢင်ၸႂ်ၵၼ် ဝႃႈဢၼ်ႁဝ်းၶႃႈတေသၢၼ်ၶတ်းၼၼ်ႉ ႁဝ်းလူဝ်ႇမႃးၽွမ်ႉၵၼ် ၼႆၶႃႈၼေႃႈ။ ပေႃးဝႃႈမႃးဢဝ်ၵၢင်ၸႂ်ၵၼ်ယဝ်ႉၼႆၼႆႉ မၼ်းလူဝ်ႇမီးလၵ်းထၢၼ်ၵၢင်ၸႂ်ၵၼ်။ လၵ်းထၢၼ်တင်းၵၢင်ၸႂ်ၵၼ် ဝႃႈၼၼ် ပဵၼ်သင်ၶႃႈလႃႇၼႆ ဢၼ်ႁဝ်းၵႂႃႇပူၼ်ႉ ႁဝ်းၶႃႈႁဵတ်းမႃးၼၼ်ႉ လူင်းလၢႆးမိုဝ်း သဵၼ်ႈၸိုဝ်ႈ လူင်းလၢႆးမိုဝ်း ၵေႃႈ ၼႅၼ်ႈထႅင်ႈဢိတ်းၵေႃႈ လူဝ်ႇလႆႈမီးတၢင်းၶႅပ်းႁၢင်ႈ လူဝ်ႇလႆႈမီးဝႂ်ဝႃႈ ဢၼ်ၼႆႉ ႁဝ်းၶႃႈ ပႃးၵေႃႈၶႃႈ ၶေႃႈၼိုင်ႈ သၢၼ်ၶတ်း လွင်ႈပွႆးတိုၵ်း လွင်ႈဢၼ်ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ မၼ်းဢမ်ႇလႆႈၵတ်းယဵၼ်ၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼႆမႃးၼႆၼႆႉ ဢၼ်တၢင်တူဝ်လၢႆးမိုဝ်းလႄႈ တၢင်တူဝ်သိုဝ်ႉ တၢင်တူဝ်ႁၢင်ႈထၢင်ၼၼ်ႉ မၼ်းတေလႆႈပဵၼ်ဝႂ်ၶႅပ်းၼိုင်ႈၼေႃႈ။ ဢဝ်ၶႃႈ ဝူၼ်ႉၸိူင်ႉၼႆ ၼႆႉပဵၼ်ၶေႃႈထီႉၼိုင်ႈၶႃႈၼေႃႈ၊ သႃႁဵတ်ႇထီႉၼိုင်ႈၶႃႈၼေႃႈ၊ သႃႁဵတ်ႇထီႉၼိုင်ႈၶႃႈ။ သႃႁဵတ်ႇထီႉသွင် တီႈဢၼ်ႁဝ်းၶႃႈႁဵတ်းလႄႈ ႁဝ်းၶႃႈၶႂ်ႈႁဵတ်းၼႆႉၼႃႇ မိူဝ်ႈဝၼ်းထီႉ 11 လိူၼ်မေႇ 2019 ၼၼ်ႉ ၵူၼ်းမိူင်းလႄႈသင်ႇၶႃႇ တုၵ်းယွၼ်းၵၼ် ႁႂ်ႈတပ်ႉသိုၵ်းႁဝ်းၶႃႈ ၽွမ်ႉၵၼ် ယႃႇပေတိုၵ်းၵၼ်၊ တိုၵ်းၵၼ်ၼႆ ၵူၼ်းမိူင်းႁဝ်းၶႃႈ ယူႇယၢပ်ႇၼႃႇ။ ယႃႇပေၵႂႃႇတိုၵ်းၵၼ်တင်းပီႈၼွင်ႉၸၢဝ်းၶိူဝ်းၶဝ်၊ ၵူၼ်းမိူင်းလႆႈတုၵ်းယွၼ်းၶိုၼ်ႈမႃးၼႆလႄႈ တေႃႇပေႃးထိုင်တပ်ႉသိုၵ်းႁဝ်းၶႃႈသွင်ၽၢႆႇၵေႃႈ ၶၼ်ၸွမ်းၼႆလႄႈ ၵိုတ်းၵႂႃႇၼေႃႈ။ တီႈၵႃႈၼႆႉ ႁဝ်းၶႃႈမႃးႁၼ်ဝႃႈ ဢေႃႈ ၼႆႉ ၵၢင်ၸႂ်ၵူၼ်းမိူင်းၼၼ်ႉ ႁဝ်းၶႃႈ တေလႆႈႁႂ်ႈမၼ်းမီးၼမ်ၶိုၼ်ႈမႃးထႅင်ႈၼႆႉ တေႁႂ်ႈမၼ်းၽွမ်ႉၵၼ်ၶိုၼ်ႈမႃးထႅင်ႈၼႆႉၼႆလႄႈ မိူဝ်ႈဝၼ်းထီႉ 2 7 လိူၼ် 2019 ၼေႃႈ ႁဝ်းၶႃႈၵေႃႈမႃးႁဵတ်းပွႆးၵမ်ႉထႅမ် မႃးႁဵတ်းပွႆးၵမ်ႉထႅမ်လႄႈ ႁဝ်းၶႃႈမႃးၶျုမ်းလုမ်းၵၼ်ႁႂ်ႈၵမ်ႉထႅမ်ၶႃႈၼေႃႈ။ ၼႂ်းၼၼ်ႉ ႁဝ်းၶႃႈၵေႃႈလႆႈႁွင်ႉပႃးတင်းတူဝ်တႅၼ်းတပ်ႉသိုၵ်းမႃးၼေႃႈ တၢင်းပွတ်းႁူမ်ႈၵေႃႈမႃးၶႃႈ။ ႁဝ်းၵေႃႈဝႃႈႁၼ်လီၼႆၶႃႈၼေႃႈ ဢၼ်ပီႈၼွင်ႉႁဝ်းၶႃႈလူဝ်ႇႁဵတ်းၸိူင်ႉၼႆတိၵ်းတိၵ်း။ ပေႃးပီႈၼွင်ႉၵူၼ်းမိူင်းႁဝ်းၶႃႈႁဵတ်းၸိူင်ႉၼႆတိၵ်းတိၵ်းၼႆ သိုၵ်းႁဝ်းၵေႃႈ မၼ်းၵေႃႈတေၸၢင်ႈၸမ်ၸႂ်ၵၼ်မႃး ၸၢင်ႈပဵၼ်ဢၼ်လဵဝ်ၵၼ်မႃး ၸၢင်ႈတူၺ်းထိုင်ၵူၼ်းမိူင်းၼၼ်ႉ ႁဝ်းၶႃႈမႃးႁၼ်ထိုင်မႃး ဢဝ် ပေႃးပဵၼ်ၸိူင်ႉၼၼ်လႄႈ ႁဝ်းၶႃႈမီးၶၼ်ႈၼႆႉမႂ်ႇပဵင်းပေႃး ႁဝ်းၶႃႈလူဝ်ႇၵႂႃႇႁႃၶဝ်ႈႁႃထႅင်ႈ ၵူႈမူႇၵူႈၸုမ်း လူဝ်ႇၶဝ်ႈႁႃၵူၼ်းမိူင်းထႅင်ႈၼႆလႄႈ ၸင်ႇပဵၼ်မႃးလွင်ႈဢၼ်ဝႃႈ ၵဵပ်းသဵၼ်ႈမၢႆၵူၼ်းမိူင်းၶႃႈၼေႃႈ၊ ၵဵပ်းသဵၼ်ႈမၢႆၵူၼ်းမိူင်း ၵဵပ်းလႆႈၵဵပ်းမႃးလႆႈၵိူပ်ႇ 3-4 မိုၼ်ႇၶႃႈ။ ၵူၺ်းၵႃႈ မၼ်းမီးလွင်ႈထၢမ်ၵၼ်ၼမ်ၼႃႇဝႃႈ ဢၼ်ၶဝ်ၵႂႃႇၵဵပ်းၼႆႉ ၶဝ်ၵဵပ်းပိူၼ်ႈတႃႇတေႁဵတ်းငိုၼ်းႁဵတ်းတွင်း ပိူၼ်ႈတႃႇတေဢဝ်မႃးလႅၼ်ၵိၼ်ၵူၼ်းမိူင်း ပိူၼ်ႈတႃႇ ၵမ်ႈၽွင်ႈၵေႃႈဝႃႈ ၵဵပ်းလႄႈ ပိူၼ်ႈတႃႇတေပႃးဢဝ်ၵႂႃႇပၼ်မၢၼ်ႈ၊ ၵမ်ႈၽွင်ႈၵေႃႈဝႃႈ ၵဵပ်းလႄႈ ပိူၼ်ႈတႃႇတေဢဝ်ၵႂႃႇပၼ်သိုၵ်းၼႆလႄႈ မီးလွင်ႈသူဝ်ႇသျႄႇမီႇတီႇယႃႇၼႆႉ ဝႃႈၵၼ်ပေႃးသူင်ၵူၼ်းလႄႈ မၢင်တီႈၼႆႉၵေႃႈ လႆႈယုတ်းၵႂႃႇၶႃႈၼေႃႈ၊ လႆႈယုတ်းၵႂႃႇဝႃႈ ႁဝ်းၶႃႈၵေႃႈ ၵဵပ်းမႃးလႆႈ 3-4 မိုၼ်ႇယဝ်ႉၼႆ ပဵၼ်သင် ႁဝ်းၶႃႈပႂ်ႉႁပ်ႉဢဝ်တီႈၼႂ်းႁွင်ႈလုမ်း ဢၼ်ႁဝ်းၶႃႈပိုတ်ႇဝႆႉၼၼ်ႉၵူၺ်းယဝ်ႉ။ ပေႃးႁဝ်းၶႃႈၵႂႃႇလူင်းတီႈၼႆႈၼႆ ၵဝ်ၵႂႃႇပလွၵ်ႉမႂ်း မႂ်းၵႂႃႇပလွၵ်ႉၵဝ်၊ ၵဝ်ၵႂႃႇဝၢင်းမႂ်း မႂ်းၵႂႃႇဝၢင်းၵဝ်ၼႆ ႁဝ်းၶႃႈၵေႃႈလႆႈယုတ်ႉတိၵႂႃႇၶႃႈၼေႃႈ။ တႄႇဝႃႈ ယုတ်ႉတိၵႂႃႇလွင်ႈၵဵပ်းဝႆႉၶႃႈၼႃႇ၊ တႄႇဝႃႈ ႁဝ်းၶႃႈၵေႃႈႁပ်ႉ လွင်ႈဝႃႈ ၵၢင်ၸႂ်ၵူၼ်းမိူင်းႁႂ်ႈလႆႈ ႁႂ်ႈပေႃးပဵၼ်မႃး ပေႃးႁဝ်းၶႃႈၶႂ်ႈႁဵတ်းသင်ၼႆ ၵေႃႈလႆႈမႃးၽွမ်ႉၵၼ်။ ဢၼ်ၼႆႉပဵၼ်သႃႁဵတ်ႇထီႉသွင် သႃႁဵတ်ႇထီႉသွင်ၶႃႈၼေႃႈ၊ သႃႁဵတ်ႇထီႉသွင်ၶႃႈ ဝႃႈႁဝ်းၶႃႈလူဝ်ႇလႆႈ ၶႂ်ႈႁဵတ်းပၼ်ဝႆႉ တႃႇတေမီးၵၢင်ၸႂ် တႃႇတေမႃးႁူမ်ႈၵၼ်။ ဢေႃႈၶႃႈ ၼႂ်းၵႃႈသႃႁဵတ်ႇ လွင်ႈတၢင်းဢၼ်တီႈဝႃႈလၢတ်ႈမႃးၼၼ်ႉ တီႈဝႃႈ လွင်ႈၽွမ်ႉႁူမ်ႈလႄႈသင် လွင်ႈသၢၼ်ၶတ်းလႄႈသင်ၼႆ သွင်ၶေႃႈၼႆႉၼႃႇ။ ဢၼ်ပၢင်တိုၵ်းႁဝ်းပဵၼ်မႃးၵေႃႈ မၼ်းပဵၼ်မႃးႁိုင်ၼႃႇဝႃႈ လွင်ႈၽွမ်ႉႁူမ်ႈဢၼ်ဝႃႈၵေႃႈ ၽႂ်ၽႂ်ၵေႃႈႁႃၼႆ ပေႃးတေလၢတ်ႈၸိူင်ႉၼၼ်ၼႆ ႁဝ်းသမ်ႉ တင်းပီႈသုဝၼ်းၶဝ် သမ်ႉလႆႈဢွၼ်ႁူဝ်ဢွၵ်ႇၵႂႃႇသၢၼ်ၶတ်း ၵႂႃႇၼႄၵၢင်ၸႂ် ဢမ်ႇၼၼ်ၵေႃႈ သမ်ႉလႆႈလွင်ႈၽွမ်ႉႁူမ်ႈမႃး မွၵ်ႈၵႃႈႁိုဝ်ယဝ်ႉၶႃႈ ယၢမ်းလဵဝ်။ ဢၼ်သၢၼ်ၶတ်းတႄႉ ႁဝ်းၶႃႈ ယွၼ်ႉပိူဝ်ႈဝႃႈ တင်ႈမႂ်ႇၼႆၶႃႈၼေႃႈ၊ ၶႃႈၵေႃႈ ဢမ်ႇ ၵွင်ႉႁၵ်ႉၶဝ်ႈမႃးၼႂ်းၵွင်သၢင်ႈၼႆႉ ပီပၢႆဝႆႉၶႃႈၼေႃႈ။ ၵေႃႈထိုင်ဝၼ်းၼႆႉ ပဵၼ်ပီပၢႆဝႆႉၶႃႈ။ ၵူၺ်းၵႂႃႇႁဵတ်းၵႃႈလႂ်ယဝ်ႉ တူင်ႉၼိုင်ၵႃႈလႂ်ယဝ်ႉၼႆတႄႉ ၶႃႈၵေႃႈ ဢမ်ႇလၢတ်ႈလႆႈလီလီ။ ၵူၺ်းၵႃႈ ပေႃးမႃးတူၺ်းတီႈဢၼ်လၢႆးၵၢၼ် ၵွင်သၢင်ႈ ၵူၼ်းမိူင်းၸိုင်ႈတႆး လႆႈၵႂႃႇတူင်ႉၼိုင်ၸိူဝ်းၼၼ်ႉၼႆၵေႃႈ မၼ်းၵေႃႈမီးၶႃႈၼေႃႈ။ ၵူၺ်းၵႃႈ ပဵၼ်ဝၼ်းလႂ်ပီလႂ်ၼႆ ၶႃႈၵေႃႈ ဢမ်ႇၸၢင်ႈလၢတ်ႈၶႃႈ။ ဢွၵ်ႇၵႂႃႇသၢၼ်ၶတ်းႁိုဝ် ဢွၵ်ႇၵႂႃႇၽွမ်ႉႁူမ်ႈႁိုဝ်ၼႃႇ ႁိုဝ်ပေႃးလႆႈၽွမ်ႉႁူမ်ႈၵၼ်ႁိုဝ် သၢၼ်ၶတ်းၸိူဝ်းၼၼ်ႉၵေႃႈ လႆႈၸတ်းလၢႆးၵၢၼ်ၶႃႈၼေႃႈ။ တႄႉၵေႃႈ တီႈၵႃႈၼႆႉ ၼႂ်းၵႂၢမ်းၶႃႈ မၼ်းမီး 10 ၶေႃႈ ၶႃႈတေလၢတ်ႈထႅင်ႈၶႃႈၼေႃႈ၊ ၶႃႈတေလၢတ်ႈထႅင်ႈၶႃႈ။ လွင်ႈဝႃႈႁိုဝ်လႄႈ ပဵၼ်မႃးလွင်ႈလႂ်ၶႃႈ တူဝ်ၼၼ်ႉ မၼ်းၵေႃႈပဵၼ်ၶေႃႈထီႉသွင်လႄႈၶႃႈၼေႃႈ။ ၶေႃႈထီႉသၢမ်ၼႆႉ ႁဝ်းၶႃႈ မီးထႅင်ႈၶေႃႈထီႉသၢမ်ၶႃႈ။ သႃႁဵတ်ႇထီႉသၢမ် မၼ်းႁဝ်းၶႃႈ ၵၼ်ဢုပ်ႇၵၼ်ႁႅင်းၼၼ်ႉၼႆႉ ဝၢႆးသေ MDA ဝၢႆးသေ NDA ဝၢင်းၶိူင်ႈၶႃႈၼေႃႈ။ ၵူၼ်းမိူင်းဢၼ် ဢၼ်ၶႂ်ႈပွၵ်ႈမိူဝ်းၶိုၼ်း ႁႂ်ႈလႆႈမိူဝ်းၶိုၼ်း ဢမ်ႇၸၢင်ႈမိူဝ်းၸိူဝ်းၼၼ်ႉ လႄႈသင် မိူၼ်ၸိူင်ႉၼင်ႇ တၢင်းမိူင်းၾၢင်ၶႃႈၼေႃႈ တၢင်းဢၼ်ၶဝ်ပဵၼ်ပွႆးတိုၵ်းၵၼ် တၢင်းလွႆလၢင်းယဝ်ႉၸိူဝ်းၼၼ်ႉ မီးသိုၵ်းၵႂႃႇမွၵ်ႈ 1500 ၼၼ်ႉ ၶဝ်ၶႂ်ႈၶိုၼ်းမိူဝ်းၶိုၼ်းၵေႃႈ ဢမ်ႇၸၢင်ႈမိူဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၺႃးပီႈၼွင်ႉဝႃႉ တိုၵ်းၶဝ်ၸွမ်းတၢင်းဢဝ်ၸိူဝ်းၼၼ်ႉၼႆႉ တေမီးၵိုတ်းဢွၵ်ႇမႃး ၵူၼ်း 800 ပၢႆၼႆႉ ပိူၼ်ႈၶိုၼ်းၶဝ်ႈမႃးယူႇၶိုၼ်း တၢင်းမိူင်းထႆး တၢင်းၼႄလိၼ် ႁႂ်ႈလႆႈပၢႆႈမႃး မႃးယူႇမႃးသဝ်းၵိၼ် ၸွမ်းၼင်ႇတၢင်းမီးတၢင်းၵိူတ်ႇၶႃႈၼေႃႈ။ မိူဝ်ႈၼၼ်ႉၵေႃႈ တၢင်းၵူတ်ႇမၢႆထႆးၵေႃႈ ၶဵမ်ႈၽွင်ႈ ၶဵမ်ႈၽွင်ႈ ၵေႃႈယူႇလႆႈ ၵေႃႈယူႇၸွမ်းသူၼ်ၸွမ်းလိူၼ်ၼႆ ၸိူဝ်းၼၼ်ႉ ဝၢႆးမႃး မႃးယူႇၸွမ်းၸိူဝ်းၼၼ်ႉယဝ်ႉၼႆ ၵမ်ႈၽွင်ႈၵေႃႈဝႃႈ ဢေး ပီႈၼွင်ႉႁဝ်းမီးၵႃႈၼႆႉၼႆ ၶိုၼ်းဢွၼ်ၵၼ်မႃး သေဝၢႆးၼၼ်ႉၵေႃႈ သမ်ႉၵူၼ်း တၢင်းရႃႇၸၵၢၼ်ထႆး မိူဝ်းႁဵတ်းပၼ်ဝႂ် 66 ဢၼ်ၼေႃႈ ၵမ်ႈၽွင်ႈၵေႃႈ မီးဝႂ် 66 ႁႄလႄႈ ယူႇမႃး ပေႃးယူႇမႃးၼႆၵေႃႈ သမ်ႉၶိုၼ်းမိူဝ်းဢွၼ်ၵၼ် ဢဝ်ပီႈဢဝ်ၼွင်ႉမႃးၶႃႈ ဢဝ်ပီႈဢဝ်ၼွင်ႉမႃးၼႆ ဢၼ်ႁဝ်းၶႃႈလႆႈႁူႉၼႆႉ တၢင်းမိူင်းၾၢင်ၼႆႉ ၵူၼ်းဢၼ်မႃးယူႇ ၵမ်ႈၽွင်ႈၵေႃႈ မီးဝႂ် မီးဝႂ်ၼေႃႈ တင်ႈတႄႇၼၼ်ႉမႃးၼႆႉ ၶဝ်ဝႃႈ မီးၵူၼ်းဢၢၼ်ႇသႅၼ်မၼ်း မီးၵူၼ်းဢၢၼ်ႇသႅၼ်မၼ်း တီႈၵႃႈၼႆႉၼႆႉ ပေႃးဝႃႈမၼ်းမီးၵူၼ်းဢၢၼ်ႇသႅၼ်မၼ်းၼႆ ပေႃးဝႃႈမႃးပဵၼ်ပီႈၼွင်ႉထႆးယဝ်ႉ မၼ်းမီးဝႂ်ထႆးတႄႉၵေႃႈ ဢမ်ႇမီးပၼ်ႁႃ တႄႇဝႃႈ ပေႃးဝႃႈဢမ်ႇမီးၼႆၼၼ်ႉ ၼႆႉႁဝ်းၶႃႈႁၼ်ထိုင်ဝႃႈ ႁဝ်းၶႃႈလူဝ်ႇလႆႈၵႂႃႇၵဵပ်း လူဝ်ႇလႆႈၵႂႃႇဢဝ်ၸရၢင်းမၼ်း ဝႃႈပီႈၼွင်ႉႁဝ်းၶႃႈယူႇၵႃႈလႂ် လူႉႁၢႆတၢႆ မီးယူႇၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈႁၼ်ထိုင်ဝႃႈ ဢၼ်ၼႆႉၵေႃႈၸမ်ပဵၼ် လူဝ်ႇလႆႈၵဵပ်းၶိုၼ်းၸရၢင်းၵူၼ်းႁဝ်း မိူၼ်ၵၼ်ၼေႃႈ လူဝ်ႇလႆႈၶိုၼ်းၵႂႃႇၶဝ်ႈႁႃဝႃႈ ၵူၼ်းႁဝ်းၶႃႈယူႇၵႃႈလႂ် သင်ဝႃႈၶႂ်ႈမိူဝ်း ပေႃးမိူဝ်းႁဝ်းၶႃႈ ငဝ်းလၢႆးလီၼႆ ပေႃးႁဝ်းၶႃႈမိူဝ်းယဝ်ႉၼၼ်ႉ ပေႃးတေမိူဝ်းၸိူင်ႉႁိုဝ် ယူႇၵႃႈလႂ်ၼႆ ႁႂ်ႈပေႃးလၢတ်ႈလႆႈၶႆႈၸၢင်ႈၼႆၼေႃႈ။ တီႈၵႃႈၼႆႉၼႆႉ ပေႃးဝႃႈႁဝ်းၶႃႈဢမ်ႇၵႂႃႇၵဵပ်းၼႆၼႆႉ ပဵၼ်ပၼ်ႁႃမီးယူႇလၢႆယၢင်ႇၼေႃႈ။ ပဵၼ်ပၼ်ႁႃၼႆႉ ၼိုင်ႈ ပေႃးၵႂႃႇယူႇၸမ်ၽႂ်ၵေႃႈ ပဵၼ်ၵေႃႉၼၼ်ႉၵႂႃႇ ပိူဝ်ႈတႃႇတေဢဝ်တူဝ်လွတ်ႈၼေႃႈ။ မၢင်ၵေႃႉၼႆႉ ယွမ်းၵႂႃႇပဵၼ်လီႇသေႃးၵေႃႈမီး၊ မၢင်ၵေႃႉယွမ်းၵႂႃႇပဵၼ်လႃးႁူႇၵေႃႈမီး၊ မၢင်ၵေႃႉၵေႃႈယွမ်းၵႂႃႇပဵၼ်ဢႃးၶႃႇၵေႃႈမီး။ တူဝ်တႄႉတႄႉပဵၼ်တႆးၵၼ်ၼႃႇ၊ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ပုၼ်ႈတႃႇတူဝ်လွတ်ႈၼႆလႄႈ ၵႂႃႇယွမ်းယူႇ ၵႂႃႇယွမ်းသလၢႆၸိုဝ်ႈဝႃႈၸိူင်ႉၼႆ။ ဢၼ်ၼႆႉ ပေႃးႁဝ်းၶႃႈပွႆႇဝႆႉၸိူင်ႉၼႆၼၼ်ႉ မၼ်းပဵၼ်တၢင်းသုမ်းႁဝ်းၵၼ်ၼေႃႈ။ မၼ်းပဵၼ်တၢင်းဝႃႈ ႁဝ်းၶႃႈတႆးၼၼ်ႉ မိူၼ်ၼင်ႇတူၺ်းထိုင်ၵၼ် မိူၼ်ၼင်ႇႁူႉဝႃႈပဵၼ်ၸိူင်ႉႁိုဝ်ၼႆၼၼ်ႉ ၵွပ်ႈၼႆ လွင်ႈတၢင်းတူဝ်ၼႆႉၵေႃႈ ႁဵတ်းႁႂ်ႈႁဝ်းဝႃႈ ႁဝ်းၶႃႈလူဝ်ႇလႆႈၵဵပ်းၶိုၼ်းၵူၼ်းႁဝ်း လူဝ်ႇလႆႈၶိုၼ်းပၼ်းထိုၵ်းၵူၼ်းႁဝ်း လူဝ်ႇလႆႈၶိုၼ်းဢဝ်ၸရၢင်းၶိုၼ်းၵူၼ်းႁဝ်းၼႆၵၼ်ၼေႃႈ။ သမ်ႉပေႃးမႃးတူၺ်းၼႆႉ ဢမ်ႇလႆႈ ပီႈသုဝၼ်းဝႃႈ ႁႅင်းလႄႈဝႃႈ ပီႈၼွင်ႉတႆး ဢၼ်ဝၢၼ်ႈၵႂႃႇႁပ်ႉၶၢမ်ႇဢဝ်ပဵၼ်ၵူၼ်းတၢင်ႇၶိူဝ်း ပႅတ်ႈဝႃႈၼၼ် မၼ်းယွၼ်ႉမၼ်းပိူဝ်ႈသင်ဢႃႈ။ ထိုင်တီႈဝႃႈ ရႃႇၸၵၢၼ်ထႆးၶဝ် ပိူၼ်ႈဢွၵ်ႇပၼ်ဝတ်းဝႂ်သေတႃႉၵေႃႈယဝ်ႉ ႁဵတ်းပၼ်ဝတ်းဝႂ် ဝႃႈပဵၼ်ၵူၼ်းၸၢဝ်းၶိူဝ်းဢီႈသင် ၸၢဝ်းၶိူဝ်းဢီႈသင်ၼႆ ႁႅင်းႁပ်ႉၶၢမ်ႇပဵၼ်တႆးယဝ်ႉၵေႃႈ ဢၼ်ဝႃႈၵႂႃႇႁပ်ႉၶၢမ်ႇပဵၼ်ဢႃးၶႃႇ ၵႂႃႇႁပ်ႉပၼ်ပဵၼ်ၵူၼ်းတၢင်ႇၶိူဝ်း ဝႃႈၼၼ် မၼ်းၸႂ်ႈယူႇၶႃႈ။ မီးၶႃႈ မီးၶႃႈ။ တႆးၵေႃႉၶႃႈၵေႃႈ ပဵၼ်ၵေႃႉၶႃႈ။ မၼ်းၼႆႉ ယွမ်းပဵၼ်မူႇသိူဝ်းၵွၼ်ႇၶႃႈၼေႃႈ။ မီးၶႃႈ။ သႂ်ႇပဵၼ်တႆးၵေႃႈဢမ်ႇလႆႈၶႃႈ။ သႂ်ႇပဵၼ်တႆးပိူၼ်ႈ မိူဝ်ႈၼၼ်ႉၼႆႉ ပိူၼ်ႈ မၼ်းသိတ်ႉထိမၼ်းဢမ်ႇလႆႈမိူၼ်ၵၼ်။ သိတ်ႉထိမၼ်းၼၢၼ်းၼႃႇၶႃႈၼႃႇ။ ဢွၵ်ႇယူႇၼႂ်းဢမ်းၽိူဝ်းလႂ်ၵေႃႈ ဢမ်ႇၵႂႃႇတၢင်းလႂ်လႆႈ မိူၼ်ၼၼ်ၶႃႈၼေႃႈ။ ၵိၼ်းတႄႉတႄႉၶႃႈ ၵႂႃႇဢၼ်ၵူၼ်းလႆႈဝႂ် 66 ၼႆႉ တေလႆႈဝႃႈ ၵႂႃႇလႆႈမႃးလႆႈၶႃႈၼႃႇ။ မၼ်းယူႇလႆႈၼႂ်းပိုၼ်ႉတီႈၼၼ်ႉၵူၺ်းၶႃႈ။ ၵူၺ်းၵႃႈ ပေႃးဝႃႈပဵၼ်ဢႃးၶႃႇ ပဵၼ်မူႇသိူဝ်း ပဵၼ်လီႇသေႃးၼႆၼၼ်ႉ မီးသိတ်ႉပဵၼ်သၼ်ၶျၢတ်ႈထႆးလႆႈဝႆးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈ ဢၼ်တႆးၵေႃႉႁဝ်း ဢၼ်ၵူၼ်းမၢင်ၵေႃႉၼႆႉ ယွမ်းၵႂႃႇပဵၼ်ၸိူင်ႉၼၼ်ၼေႃႈ။ သမ်ႉဢၼ်မႃးယူႇပဵၼ်မိူင်းထႆးၼၼ်ႉ ၵမ်ႈၽွင်ႈၼႆႉ ယူႇၸမ်ပီႈၼွင်ႉ ယူႇၸမ်ပီႈၼွင်ႉဝႃႉၼႆႉၵေႃႈ ၵႂႃႇတၢင်းဝႃႉ ယွမ်းမႃးတူဝ်ၸဝ်ႈၵဝ်ႇၼၼ်ႉ ပဵၼ်တႆးၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၵႂႃႇယူႇၸွမ်းပဢူဝ်းၼႆႉ တူဝ်ယၢင်ႇမၼ်းၶႃႈၼေႃႈ။ ၵမ်ႈၽွင်ႈၵေႃႈ ယူႇၸွမ်းၼႂ်းၵႄႈၵၢင်ၼၼ်ႉၼႆ သတူၵ်ႇၸိူင်ႉႁိုဝ် ဢဝ်တူဝ် ဢဝ်ၸီးဝိတ်ႉလွတ်ႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈႁဝ်းၶႃႈၵေႃႈ ဢမ်ႇလႆႈပၼ်းထိုၵ်းၵၼ် ဢမ်ႇလႆႈလၢတ်ႈၵၼ် ဢမ်ႇလႆႈၼႄၵၼ်ဝႃႈ ႁဝ်းၶႃႈလႆႈတေႃႇသူႈ တႃႇလႆႈၶိုၼ်းမႃး ၵႂၢမ်းပဵၼ်တႆးၶွင်ႁဝ်းၼၼ်ႉၼႆႉၼႃႇ ၵေႃႈဢဝ်တူဝ်လွတ်ႈတၢင်းၽၢႆႇမၼ်းၸိူဝ်းၼႆႉ ၽွၼ်းၵထူပ်းမၼ်းၼႆႉ မၼ်းႁဵတ်းႁႂ်ႈႁဝ်းၶႃႈ ၼိုင်ႈ ဢမ်ႇႁတ်းၼႄတူဝ်၊ သွင် ၵေႃႈႁၢႆၶႃႈၼေႃႈ။ ပေႃးတၢႆႁႄလႄႈ လူႉၵႂႃႇတႄႉၵေႃႈ မၼ်းပဵၼ်လွင်ႈထမ်ႇမၸၢတ်ႈၼႃႇ။ တႄႇဢၼ်ႁၢႆၵႂႃႇၼၼ်ႉၼႃႇ ဢၼ်ႁၢႆၵႂႃႇၼၼ်ႉၵေႃႈ မၢႆထိုင်ဝႃႈ မၼ်းပဵၼ်လွင်ႈဝႃႈ ပေႃးႁဝ်းၶႃႈမီးလွင်ႈပၼ်းထိုၵ်းဝႆႉ ပေႃးႁဝ်းၶႃႈမီးလွင်ႈၵဵပ်းဝႆႉၶေႃႈမုၼ်း ဢၼ်မၼ်းၼႅၼ်ႈၼႃၼၼ်ႉ ႁဝ်းၶႃႈတေႁူႉဝႃႈ ႁူဝ်ၵူၼ်းႁဝ်းၶႃႈၼၼ်ႉ မၼ်းမီးၼမ်ယူႇၼႆၼၼ်ႉ။ ဢၼ်ၼႆႉ ႁဝ်းၶႃႈႁၼ်ထိုင်ဝႃႈ ပဵၼ်လွင်ႈတၢင်းဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ်လွင်ႈတၢင်းဢၼ်ၼိုင်ႈၶႃႈၼေႃႈ။ ၵႅပ်ႈလႅင်းမၼ်း ၵႅပ်ႈဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈမီးၶေႃႈထၢမ်မၼ်းၼမ်ၼႃႇၶႃႈၼေႃႈ။ ပီႈၼွင်ႉၵေႃႈ တင်း ၶဝ်ႈၸႂ်ၶႃႈ ၶဝ်ႈၸႂ်ၶႃႈ။ ၶေႃႈၵႂၢမ်းတီႈပီႈၼွင်ႉၶဝ်ထၢမ်မႃးၼႆႉၵေႃႈ တေမီးထႅင်ႈတင်းၼမ်တင်းလၢႆၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸွႆႈသပ်းလႅင်းပၼ်ဝႃႈ ၶေႃႈၵမ်းလိုၼ်းသုတ်းၼႆႉ ပဵၼ်လွင်ႈဢီႈသင်ၶႃႈ။ ၶေႃႈၵမ်းလိုၼ်းသုတ်းၼႆႉ ပဵၼ်လွင်ႈ ႁဝ်းၶႃႈ မိူဝ်ႈႁဝ်းၶႃႈၶႂ်ႈၸႂ်ႉသိတ်ႉႁဝ်းၶႃႈၼေႃႈ သုၼ်ႇလႆႈသုၼ်ႇပဵၼ်ႁဝ်းၶႃႈ။ မိူဝ်ႈႁဝ်းၶႃႈၶႂ်ႈၸႂ်ႉသုၼ်ႇလႆႈသုၼ်ႇပဵၼ်ႁဝ်းၶႃႈ ၼႄႈၼွၼ်းၶႃႈ ႁဝ်းၶႃႈပဵၼ်တႆးၵေႃႉၼိုင်ႈၼႆ ႁဝ်းၶႃႈပဵၼ်တႆးၵေႃႉၼိုင်ႈၼႆ မၼ်း ပိုၼ်းႁဝ်းၶႃႈၼၼ်ႉ မၼ်းၸႂ်ႈဝႃႈပဵၼ်ၸိူဝ်ႉၶိူဝ်းဢွၼ်ႇဢွၼ်ႇ မၼ်းပဵၼ်ၸၼ်ႉၸိူဝ်ႉၸၢတ်ႈ မၼ်းၸႂ်ႈၸၼ်ႉၸူၼ်ၽဝ်ႇၶႃႈၼေႃႈ။ မိူဝ်ႈႁဝ်းၶႃႈၶႂ်ႈၸႂ်ႉသုၼ်ႇလႆႈသုၼ်ႇပဵၼ်ႁဝ်း ဢၼ်ထႆးႁွင်ႉဝႃႈ သိတ်ႉထိၼၼ်ႉ တႃႇၸိူဝ်ႉၸၢတ်ႈလႄႈသင် တႃႇၸုမ်းလႄႈသင် တႃႇသုၼ်ႇတူဝ်လႄႈသင်ၼၼ်ႉ ႁဝ်းၶႃႈလူဝ်ႇမီးလွင်ႈဢၼ်ယိုၼ်းယၼ်ဝႃႈ ၸဝ်ႈၵဝ်ႇလုၵ်ႉၶႃႈၼႆႉမႃး ပဵၼ်ၵူၼ်းၵႃႈၼႆႉ ၼႆလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ႁဝ်းၶႃႈၸမ်ပဵၼ်ဝႃႈ ႁဝ်းၶႃႈလူဝ်ႇလႆႈၵဵပ်းႁႂ်ႈလႄႈ မီးလၵ်းသၼႃႇပဵၼ်မၢႆၽၢင်ႁၢင်ႈယိုၼ်းယၼ်ၶႃႈၼေႃႈ။ ၶေႃႈလွင်ႈတၢင်းသီႇဢၼ်ၼႆႉလႄႈ ဢေႃႈၶႃႈ။ မီးထႅင်ႈတင်းၼမ်ၶႃႈ ဢၼ်ၼႆႉလၢတ်ႈတီႈတူဝ်ယၢင်ႇမၼ်းၼႆႉ လွင်ႈတၢင်းသီႇၼၼ်ႉလႄႈ ၸႂ်ႈ ၶႃႈၶႂ်ႈလၢတ်ႈဝႃႈ ဢူဝ်ႇၶေႇ လွင်ႈပဵၼ်မႃးဝႆႉၵပ်းတူဝ် ႁဵတ်းတီႈၸိုင်လႄႈ လွင်ႈသၢၼ်ၶတ်း လွင်ႈၽွမ်ႉႁူမ်ႈ လွင်ႈသၢၼ်ၶတ်း လွင်ႈၽွမ်ႉႁူမ်ႈ လွင်ႈဢဝ်ၵႂႃႇၸႂ်ႉပဵၼ်သိတ်ႉ ၸႂ်ႉၵၼ်ၸိူင်ႉၼၼ်ၼႃႇ ပေႃးယဝ်ႉၵေႃႈ လွင်ႈၵဵပ်းၸရၢင်း ပဵၼ်ၵူၼ်းၼႆၶႃႈၼေႃႈ။ ၸိူင်ႉၵေႃႈလီ ဝႃႈ မိူဝ်ႈၵႆႈဝႃႈ ပဵၼ်ၵူၼ်းသိုၵ်း တင်ႈတႄႇ MTA ဝၢင်းၶိူင်ႈၵႂႃႇ ယဝ်ႉၵေႃႈ တွၼ်ႈတႃႇတေမိူဝ်းၼႂ်းမိူင်းတႆး မီးဢီႈသင်ၼႆၼႆႉ ၵမ်းႁဝ်းၶႃႈ ၶဝ်ႈၵႂႃႇၵမ်းၶေႃႈၶေႃႈၼႆႉၼေႃႈ ပီႈၼွင်ႉၶဝ်ၶႃႈၼေႃႈ။ သင်ပီႈၼွင်ႉၶဝ် မီးတၢင်းႁၼ်ထိုင် မီးၶေႃႈသူင်သႆၸိူင်ႉႁိုဝ် ၼႂ်းထႃႇၼတီႈၵူၼ်းမိူင်း တီႈဢၼ် ၸုမ်းၵေႃႇႁူမ်ႈသၢင်ႈၵူၼ်းမိူင်း ၸိုင်ႈတႆး ႁဵတ်းသၢင်ႈယူႇၼႆၼႆႉၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈဝတ်းဝႂ်လႄႈသင်ၼႆၶႃႈၼေႃႈ။ ဢေႃႈ မႃးထႅင်ႈၶေႃႈၼႆၶႃႈၼေႃႈ။ မိူဝ်ႈၵႆႈဝႃႈ ပီႈသုဝၼ်းဝႃႈ လွင်ႈဝတ်းလွင်ႈဝႂ် ဢၼ်ႁဵတ်းၼႆႉၼႆႉ မိူၼ်ၸိူင်ႉဝႃႈ ၼႂ်းပီႈသုဝၼ်းႁဝ်းၼႆႉ သမ်ႉပဵၼ်ၽႂ် ၽၢႆႇလႂ် ၸုမ်းလႂ် ၶူင်သၢင်ႈႁဵတ်းဢွၵ်ႇမႃးၶႃႈလႃႇ။ မိူၼ်ၸိူင်ႉဝႃႈ ႁဝ်းလူဝ်ႇႁဵတ်း ႁဝ်းႁဵတ်းၼႆႁဵတ်းဢဝ်ၼႆ ၵမ်းလိုၼ်းသုတ်းမႃးၼႆႉ ႁဵတ်းသင်လႄႈ မႃးၸႂ်ႉဝႃႈၵေႃႈ ဝတ်းဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆး မိူၼ်ၸိူင်ႉဝႃႈ ဝႂ်ႁဝ်းၸႂ်ႉတၢင်ႇၸိုဝ်ႈတၢင်ႇမဵဝ်းဢမ်ႇလႆႈႁႃႉ ဝႂ်ၵပ်းတူဝ်ၵေႃႇႁူမ်ႈသၢင်ႈ ၵူၼ်းမိူင်း ပုင်ႇမဵဝ်းၼၼ်ႉႁႃႉၼႃႇ။ ႁဵတ်းသင်လႄႈ ၸႂ်ႉဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆး မိူၼ်ၸိူင်ႉဝႃႈ ႁဝ်း ဢၼ်ၼႆႉ ၸွႆႈသပ်းလႅင်းပၼ်ၶေႃႈတီႈသၢမ်ၼႆႉဢိတ်းၼိုင်ႈၶႃႈၼႆႉၼေႃႈ။ ဢေႃႈၶႃႈ။ ဢေႃႈ ၶေႃႈတီႈသၢမ်ၼႆႉၶႃႈၼေႃႈ။ ၶေႃႈတီႈသၢမ်ၼႆႉ ၵေႃႈဢူဝ်ႇၶေႇၶႃႈၼႃႇ ၶိုၼ်ႈပၼ်တူဝ်ၼႆႉၶႃႈ ၵေႃႈတေလႆႈဢၢၼ်ႇၶႃႈၼေႃႈ။ ဢၼ်ဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆးဝႃႈၼႆႉ ထွမ်ႇတူၺ်းၶႃႈၼေႃႈ ဝႂ်ၵပ်းတူဝ်ၵူၼ်းမိူင်းၼႆႉၶႃႈ ဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆး ဝႂ်ၼႆႉ ပေႃးမၼ်းပဵၼ်ဝႂ်သင်ၵေႃႈယဝ်ႉၶႃႈ မၼ်းတေလႆႈဝႃႈ မၼ်းၵပ်းတူဝ်ၵူၼ်းဝႆႉၼႃႇ။ ႁဝ်းၶႃႈၼႆႉပဵၼ်ၵူၼ်းမိူင်း ၵူၼ်းမိူင်းသင်ၶႃႈလႃႇၼႆ ၵူၼ်းမိူင်းၸိုင်ႈတႆး။ ၵူၼ်းမိူင်းၸိုင်ႈတႆးတူဝ်ၼႆႉ မၼ်းမၢႆထိုင်ဝႃႈ ယူႇၼႂ်းမိူင်းထႆးၵေႃႈ ၸၢင်ႈပဵၼ်လႆႈ၊ ယူႇၼႂ်းမိူင်းတႆးၵေႃႈ ၸၢင်ႈပဵၼ်လႆႈ၊ ယူႇၼႂ်းတၢင်းမိူင်းၶၢင်ပုၼ်ႉၼၼ်ႉ ဢၼ်ႁဝ်းၶႃႈမီးပိုၼ်းဝႆႉၼႆႉၵေႃႈ ၸၢင်ႈပဵၼ်လႆႈၼႆ ၸင်ႇဝႃႈ ၵူၼ်းမိူင်း ဝႂ်ၵပ်းတူဝ်ၵူၼ်းမိူင်းၼႆႉ။ ဢၼ်ၼႆႉၼႆႉ ၵမ်ႈၽွင်ႈၵေႃႈ တေဢဝ်ၵႂႃႇတီႈၵႂၢမ်းမၢႆမၼ်းဝႃႈ မိူၼ်ၸိူင်ႉၼင်ႇဝႃႈ ပဵၼ်မၢတ်ႈပုင်ႇတိၼ်ႇမၢၼ်ႈၼႃႇ မိူၼ်ၸိူင်ႉၼၼ်လႆႈၶႃႈၼေႃႈ။ သမ်ႉမၢင်ၵေႃႉၵေႃႈ ယွၼ်ႉပိူဝ်ႈဝႃႈ ပႄၵႂၢမ်းထႆးၼႆႉ မၼ်းတေပႄထိုင်ၼႆ မၼ်းၸၢင်ႈလၢတ်ႈလႆႈ ၵမ်ႈၽွင်ႈၵေႃႈ ဢဝ်ၵႂႃႇလၢတ်ႈဝႃႈ မိူၼ်ၼင်ႇ บัตรประชาชน ၼႆၶႃႈၼေႃႈ။ တေမီးလၵ်းသၼႃႇၸိူင်ႉၼၼ် ပေႃးတီႈႁၢင်ႈၽၢင်မၼ်းၵေႃႈ သမ်ႉၶႂ်ႈငၢႆႈငၢႆႈၼႆလႄႈ ဢဝ်ၵႂႃႇတီၵႂၢမ်းမၢႆၸိူင်ႉၼၼ်ၼႆၶႃႈၼေႃႈ။ တီႈၵႃႈၼႆႉ ၽႂ်ႁဵတ်းဢွၵ်ႇမႃးလႃႇၼႆၼႆႉ သမ်ႉပဵၼ်ၽႂ် ၽၢႆႇလႂ် ၸုမ်းလႂ် ၶူင်သၢင်ႈႁဵတ်းဢွၵ်ႇမႃးၼႆ ဢၼ်ၼႆႉၼႆႉ ႁဝ်းၶႃႈၶႂ်ႈလၢတ်ႈဝႃႈ ပဵၼ်ၵူၼ်းမိူင်းႁဵတ်းဢွၵ်ႇမႃး ပဵၼ်ၵူၼ်းမိူင်းၽွမ်ႉၵၼ်ႁဵတ်းဢွၵ်ႇမႃးၶႃႈၼေႃႈ။ ၵေႃႉဢၼ်ၶူင်သၢင်ႈမၼ်းတႄႉ ႁဝ်းၶႃႈပႆႇၸၢင်ႈလၢတ်ႈၶႃႈ။ ၽႂ်လႆႈၶူင်သၢင်ႈဢွၵ်ႇမႃးၼႆ ဝၼ်းၼိုင်ႈ ႁဝ်းၶႃႈတေလၢတ်ႈဝႆႉဝႃႈ ပဵၼ်ၵူၼ်းၶူင်သၢင်ႈဢွၵ်ႇမႃးၶႃႈၼေႃႈ။ တႄႉယွမ်းၸပ်းဝႆႉၵႃႈၼႆႉဝႃႈ ပဵၼ်ၵူၼ်းမိူင်းႁဵတ်းဢွၵ်ႇမႃးၶႃႈ။ ၵူၼ်းမိူင်းႁူမ်ႈၵၼ်တင်း လၢႆလၢႆၽၢႆႇလႄႈ ႁဵတ်းပဵၼ်မႃးၶႃႈ။ ၶေႃႈထီႉသၢမ်ၼႆႉ ယွၼ်းတွပ်ႇၸိူင်ႉၼႆၶႃႈ။ ဢမ်ႇၸႂ်ႈၸုမ်းၵေႃႇၶူင်သၢင်ႈၵူၼ်းမိူင်းၸိုင်ႈတႆး ႁဵတ်းဢွၵ်ႇမႃးၶႃႈ။ ဢေႃႈ ပဵၼ် ပႃးတင်းယူႇၶႃႈ။ ၵွပ်ႈပိူဝ်ႈႁဝ်းၶႃႈၵေႃႈဝႃႈ ပဵၼ်ၵူၼ်းမိူင်းၼႆ တင်းၵူၼ်းမိူင်းႁႄႉ တင်းၸုမ်းၵေႃႇၶူင်သၢင်ႈႁဝ်းၶႃႈၼၼ်ႉ ပဵၼ်ၵေႃႉႁဵတ်းဢွၵ်ႇမႃးၶႃႈၼေႃႈ။ တေလႆႈဝႃႈ ပဵၼ်ၵေႃႉႁဵတ်းဢွၵ်ႇမႃးၼၼ်ႉလႄႈ။ ဢေႃႈၶႃႈ ပႆႇတၢမ်ႇၸႂ်ၵေႃႇၶူင်သၢင်ႈၶႃႈ။ ပီႈသုဝၼ်း မိူဝ်ႈၵႆႈ ပီႈသုဝၼ်းဝႃႈ လွင်ႈဝႃႈ ဝၢင်ႈၵေႃႉဢဝ်ၵႂႃႇတီၵႂၢမ်းဝႃႈ ၽိတ်းၽိတ်းၽဵၼ်ႈၽဵၼ်ႈ ပဵၼ်မၢတ်ႈပုင်ႇတိၼ်ႇဝႃႈ ပဵၼ် บัตรประชาชน ဝႃႈၼႆ ဢၼ်ၼႆႉ ဢမ်ႇၸႂ်ႈ บัตรประชาชน ၶႃႈ။ ဢၼ်ၼႆႉ ဢမ်ႇၸႂ်ႈ ဢၼ်ၼႆႉ บัตรประชาชน ၼႆႉ ဢၼ် ဢမ်ႇပႆႇလၢတ်ႈလႆႈဝႃႈ ပဵၼ် บัตรประชาชน ၵေႃႈလႆႈၶႃႈ။ ၵွပ်ႈပိူဝ်ႈသင်ၼႆ တီႈၵႃႈၼႆႉၼႆႉ ပေႃးဝႃႈပဵၼ် บัตรประชาชน ၼၼ်ႉ မၼ်းတေလႆႈမီးၸိုဝ်ႈဝႃႈ ဝႂ်ၵပ်းတူဝ်ၸိူဝ်ႉၸၢတ်ႈ ဝႂ်ၵပ်းတူဝ်ၵူၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ။ မၼ်းတေလႆႈမီးဝႃႈ ၸိူဝ်ႉၸၢတ်ႈၸွမ်းၶႃႈၼေႃႈ။ ယဝ်ႉၵေႃႈ တီႈဢၼ်ၽႃႇသႃႇဢင်းၵိတ်ႉၼၼ်ႉ တီႈၵႃႈၼၼ်ႉၼၼ်ႉ မၼ်းဝႃႈတႆးၼႆၶႃႈၼေႃႈ။ တႆးဢၼ်ဝႃႈၼၼ်ႉ ႁဝ်းၶႃႈမၢႆထိုင်ၼႂ်းမိူင်းတႆးတင်းသဵင်ႈၶႃႈ။ တႆးဢၼ်ၼႂ်းမိူင်းတႆးတင်းသဵင်ႈၼၼ်ႉ မၼ်းတႅမ်ႈ တၢင်းၵူတ်ႇမၢႆၼႆႉ မၼ်းတႅမ်ႈဝႆႉဝႃႈ သျၢၼ်းၼႆႉ ၼႆႉႁဝ်းၶႃႈတႅမ်ႈဝႆႉဝႃႈ တႆးၼေႃႈ။ တီႈၵႃႈၼႆႉၼႆႉ သမ်ႉထႅင်ႈဢၼ်ၼိုင်ႈၼႆႉ ႁဝ်းၶႃႈပႆႇမီးၵူတ်ႇမၢႆလွင်ႈလပ်ႉ ပႆႇမီးလတ်ႉထပၢၼ်း ပႆႇမီးလူင်ပွင်ၸိုင်ႈၶႃႈၼေႃႈ။ ဢဝ်ယွၼ်းလၢတ်ႈၵႂၢမ်းတႆးၶိုၼ်းၼႆႉၶႃႈ ပေႃးဝႃႈၵူၼ်းမိူင်းတႆးၵေႃႈထွမ်ႇၼႆလႄႈ ႁဝ်းၶႃႈပႆႇမီးလူင်ပွင်ၸိုင်ႈႁွင်ႉႁပ်ႉ ႁဝ်းၶႃႈပႆႇမီးၵူတ်ႇမၢႆႁွင်ႉႁပ်ႉ ႁဝ်းၶႃႈပႆႇမီး ပဵၼ်မိူင်းဢေႇၵလၢတ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႃႇတေပဵၼ်ဝႂ်ၵပ်းတူဝ်ၼႆႉ တေလႆႈမီးသၢမ်ဢၼ်ၼႆႉမႃးႁပ်ႉၵွၼ်ႇၶႃႈ။ ပိူၼ်ႈလွင်ႈၶႂ်ႈႁွင်ႉဝႃႈဝႂ်ၵပ်းတူဝ်ၶႃႈၼေႃႈ။ ၵွပ်ႈၼၼ်လႄႈ ၽႂ်ၶႂ်ႈႁဵတ်းၸိူင်ႉႁိုဝ်ႁဵတ်းမႃးၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉဝႃႈဝႂ် မိူၼ်ၸိူင်ႉၼင်ႇမၢၼ်ႈႁွင်ႉဝႃႈ နိုင်ငံသားစိစစ်ရေးကတ်းပြား ၼၼ်ႉၵေႃႈ မိူင်းထႆးႁွင်ႉဝႃႈ บัตรประชาชนၼႆ။ ပေႃးပႆႇမီးသၢမ်ဢၼ်ၼႆႉ ပိူၼ်ႈပႆႇႁွင်ႉၶႃႈ။ ဝႂ်တူဝ်ၼၼ်ႉၼၼ်ႉ ပိူၼ်ႈပႆႇႁွင်ႉၶႃႈ ဝႂ် ပေႃးဢမ်ႇၸႂ်ႈ บัตรประชาชนၼႆႉ မၼ်းတီႈၵႃႈတီႈၼႆႈၼႆႉ တၢင်းထႆးႁဝ်းမႃးပဵၼ် Thai National ID Card ၼႆ မိူၼ်ၸိူင်ႉဝႃႈ တႆးၼႆႉၵေႃႈ Thai National ID Card ၼႆ မၼ်းၵေႃႈပွင်ႇဝႃႈ บัตรประชาชน ၵမ်းသိုဝ်ႈ ဢမ်ႇၸႂ်ႈႁိုဝ်။ ၼႅတ်ႉသျိၼ်ႇၼႄႇ ဢထိပ်ႉပႄႇ ပွင်ႇဝႃႈ ၸိူဝ်ႉၸၢတ်ႈၶႃႈ။ ႁဝ်းၶႃႈဢမ်ႇၶႂ်ႈပဵၼ်ၸုမ်း ႁဝ်းၶႃႈဢမ်ႇၶႂ်ႈပဵၼ် ၸၼ်ႉလဵၵ်ႉလဵၵ်ႉၼႆ ၵွပ်ႈပိူဝ်ႈႁဝ်းၶႃႈၼႆႉ ပဵၼ်ၸိူဝ်ႉၸၢတ်ႈဝႆႉၶႃႈ။ ႁဝ်းၶႃႈပဵၼ်ၸိူဝ်ႉၸၢတ်ႈဝႆႉ တေလႆႈသႂ်ႇဝႃႈ ၼႅတ်ႉသျိၼ်ႇၼႄႇၶႃႈ ၼႅတ်ႉသျိၼ်ႇၼႄႇၼေႃႈ။ ၵွပ်ႈၼၼ်လႄႈ ၵႂၢမ်းၽႃႇသႃႇဢင်းၵိတ်ႉၼၼ်ႉ မိူဝ်ႈလဵဝ်ၼႆႉတႄႉ မၼ်းၶႂ်ႈမိူၼ်ဝႃႈ တူဝ်ၼႆႉၼႆႉ ဢဝ်မႃးတီႈဝႃႈပဵၼ် မၢတ်ႈပုင်ႇတိၼ်ႇ ဢမ်ႇၼၼ်ၵေႃႈ ဝႂ်ပရႃႉၸႃႇၸူၼ်း မၼ်းၼၼ်ႉ ပေႃးမႃးတီႈၵၼ်ၼႆၼႆႉ မၼ်းပႆႇၸၢင်ႈလႆႈ လၢတ်ႈလႆႈဝႃႈပဵၼ်ဝႂ်ၵပ်းတူဝ်ၶႃႈၼေႃႈ။ ထိုင်မႄႈဝႃႈ ၽႃႇသႃႇဢင်းၵိတ်ႉမၼ်းလၢတ်ႈဝႆႉၸိူင်ႉၼၼ် ၵွပ်ႈပိူဝ်ႈႁဝ်းၶႃႈၶႂ်ႈၼႄဝႃႈ ႁဝ်းၶႃႈၼႆႉ ဢမ်ႇၸႂ်ႈၸၼ်ႉလဵၵ်ႉလဵၵ်ႉ ႁဝ်းၶႃႈၼႆႉ ဢိုၼ်ႁဝ်းၶႃႈပဵၼ်ၸၼ်ႉၸိူဝ်ႉၸၢတ်ႈ ပေႃးၼၼ် တေလႆႈသႂ်ႇဝႃႈ ၼႅတ်ႉသျိၼ်ႇၼႃႇ။ တၢင်းထႆးၶဝ် ပိူၼ်ႈဢမ်ႇသႂ်ႇဝႆႉၸိူင်ႉၼႆၼႆႉ ႁမ်ႉတေဝႃႈႁိုဝ်။ ႁဝ်းၶႃႈၶႂ်ႈပဵၼ် ၸိူင်ႉႁိုဝ်ၵေႃႈပဵၼ်ၶႃႈ။ ၽႃႇသႃႇဢင်းၵိတ်ႉၼႆႉ တႅပ်ႉၾိၼီႇသျိၼ်ႇမၼ်းၼမ်ၼႃႇၶႃႈလူး။ ႁဝ်းၶႃႈၶႂ်ႈမႃးပဵၼ်ၼႂ်းၵႂၢမ်းတႆးႁဝ်း ၸိူင်ႉႁိုဝ်ၵေႃႈလႆႈၶႃႈၼေႃႈ။ တႄႇဝႃႈ ႁႂ်ႈပိူၼ်ႈႁူႉဝႃႈ ၼႆႉၶဝ်ၼႆႉပဵၼ်ၸိူဝ်ႉၸၢတ်ႈၼႆ ႁဝ်းၶႃႈၵေႃႈ ၸမ်ပဵၼ်တေလႆႈသႂ်ႇၸိူင်ႉၼၼ်ၼႃႇ။ ပေႃးႁဝ်းမႃးတူၺ်းၵႂၢမ်းတႆးႁဝ်းၶႃႈၼၼ်ႉ ႁဝ်းဝႃႈ ဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆးၼႆႉ တူဝ်ၼႆႉၼႆႉ မၼ်းၵေႃႈၶျတ်းၸဵၼ်းမိူၼ်ၵၼ်ၼႃႇ။ မၼ်းဢမ်ႇၸႂ်ႈလႆႈဝႃႈပဵၼ်ဝႂ်တီႈဢၼ်ဝႃႈ မၼ်းပဵၼ်မိူၼ်ၸိူင်ႉၼင်ႇ บัตรประชาชนၼႆ တင်း နိုင်ငံသားစိစစ်ရေးကတ်းပြားၼႆ။ သမ်ႉထႅင်ႈဢၼ်ၼိုင်ႈၼႆႉ ၵူတ်ႇဢၼ်ၶဝ်ဝႃႈၼၼ်ႉၼႃႇ ပေႃးဝႃႈမၼ်းတေပဵၼ်ၼႆၼႃႇ တေလႆႈမီး ၵူတ်ႇမၢႆ ပၵ်းပိူင်ၸိုင်ႈမိူင်းၼေႃႈ ဢုပတေၼၼ်ႉမႃးႁွင်ႉႁပ်ႉၵွၼ်ႇ။ သွင် တေလႆႈမီးလူင်ပွင်ၸိုင်ႈၵွၼ်ႇ။ သၢမ် ဢၼ်ႁဝ်းၶႃႈလၢတ်ႈၼၼ်ႉ တေလႆႈမီးၶျတ်းၸဵၼ်းဝႃႈၼၼ်ႉ မိူင်းၼၼ်ႉပဵၼ်မိူင်းဢေႇၵလၢတ်ႈ ပဵၼ်မိူင်းဢၼ်ၵွၼ်းၶေႃၵွၼ်ႇ။ သီႇမႃး တေလႆႈယုၵ်ႉတီႈ လူင်ပွင်ၸိုင်ႈႁေ တႅင်ႇတင်ႈၵူၼ်းမႃးဢဝ်ၼႃႈတီႈၼႆႉၵွၼ်ႇၶႃႈၼေႃႈ။ ၸိူဝ်းၼႆႉႁဝ်းၶႃႈပဵၼ်မီးၶႃႈ။ ၵွပ်ႈပိူဝ်ႈၼၼ်လႄႈ ၽူႈၵေႃႉဢၼ်မႃးတီႈဝႃႈ မၼ်းပဵၼ်บัตรประชาชน မၼ်းၼၼ်ႉတႄႉ လႅဝ်ႉတႄႇၶဝ်ၶႃႈ လႅဝ်ႉတႄႇၶဝ်ၶႃႈ။ ဝႆႉၵွၼ်ႇၵႂႃႇၼႃႇၼေႃႈ။ ၵမ်းၼႆႉ မၢႆၼၼ်ႉသမ်ႉ ႁိုဝ်ၶပ်ႉ ႁိုဝ်ၼပ်ႉႁႃႉ။ ဢေႃႈ မၢႆၼၼ်ႉၼေႃႈ ပေႃးဝႃႈပဵၼ်ၸဝ်ႈၼႃႈတီႈ လႆႈႁူႉၵၼ်ၵူႈၵေႃႉၶႃႈၼေႃႈ။ မၢႆႁဝ်းၶႃႈ မၼ်းတေမီးမၢႆၼိုင်ႈ မၢႆသွင်ၶႃႈၼေႃႈ။ ဢၼ်ၼၼ်ႉပဵၼ်မၢႆသၢမ်ၼၼ်ႉ မၢႆထိုင်ဝႃႈ ႁဝ်းၶႃႈပဵၼ်ၵူၼ်းမိူင်းယူဝ်းယူဝ်းၶႃႈ။ မၢႆၼိုင်ႈတင်းမၢႆသွင်ၼၼ်ႉ မၢႆၼိုင်ႈၼၼ်ႉ တေလႆႈပဵၼ်ၵူၼ်းဢၼ်လုၵ်ႉၽိုၼ်ႉ တႃႇတေဢဝ်မိူင်းတႆးၵွၼ်းၶေႃ ပေႃးဝႃႈ ၸုမ်းလႂ်ၵေႃႉလႂ် ဢဝ်မိူင်းတႆးၵွၼ်းၶေႃမႃးလႆႈ တၢမ်းၼၼ်ႉ သုၼ်ႇလႆႈသုၼ်ႇပဵၼ်ႁဝ်းၶႃႈမီးၼၼ်ႉ တီႈသၢမ်ၼၼ်ႉ တေပဵၼ်ၼိုင်ႈၶႃႈ။ သွင် ပေႃးယဝ်ႉၵေႃႈ သွင်ၼၼ်ႉ တေပဵၼ်ၵူၼ်းဢၼ်ၸွမ်း ဢၼ်ၵူၼ်းဢၼ်ဢဝ်လုၵ်ႉၽိုၼ်ႉႁႂ်ႈလႄႈ ၵွၼ်းၶေႃၶႃႈ။ ဢဝ်ၶိုၼ်း သုၼ်ႇလႆႈသုၼ်ႇပဵၼ်ႁဝ်းမႃးၶိုၼ်းၼၼ်ႉ ဢၼ်တူဝ်သၢမ်ၼၼ်ႉ တေပဵၼ်သွင်ၶႃႈ။ ပေႃးပဵၼ်သၢမ်ၼႆ ပဵၼ်ၵူၼ်းမိူင်းယူဝ်းယူဝ်းၶႃႈၼေႃႈ၊ ပဵၼ်ၵူၼ်းမိူင်းယူဝ်းယူဝ်း ၸိုင်ႁဝ်းၼၼ်ႉ တေလႆႈလိူမ်ႈတီႈသၢမ်ၶႃႈ၊ တေလႆႈတႄႇတီႈသၢမ်ၶႃႈ။ ထၢမ်ထႅင်ႈၶႃႈ။ ၼႂ်း 13 လၵ်းၼႆႉၼႆႉ သမ်ႉႁိုဝ်ၶပ်ႉႁႂ်ႈဝႃႈ ဢၼ်လႂ်ပဵၼ်ၸိူင်ႉႁိုဝ် မိူၼ်ၸိူင်ႉဝႃႈမၼ်း ၵမ်းၼႆႉၶႃႈၼေႃႈ၊ ၵမ်းၼႆႉ 01 ၼၼ်ႉ ပဵၼ်ၸိူဝ်ႉၶိူဝ်းတႆးၶႃႈ။ 01 ပဵၼ်ၸိူဝ်ႉၶိူဝ်းတႆးၶႃႈ။ ၵမ်းၼၼ်ႉ 45 ၼၼ်ႉ ပဵၼ်မိူင်းသီႇသႅင်ႇၶႃႈ။ ပေႃးဝႃႈ ၵူၼ်းၵေႃႉၼႆႉၼႆႉ ႁဝ်းၶႃႈ ဢၼ်ၼၼ်ႉၼႃႇ ဢၼ် 1501 ၼၼ်ႉ 150 ၼၼ်ႉ ႁဝ်းၶႃႈ ယုၵ်ႉဝဵၼ်ႉဝႆႉပၼ် ၽူႈတီႈဢၼ်မႃးဢွၼ်ႁူဝ်ႁဝ်းၶႃႈ တႃႇတေလႆႈၵွၼ်းၶေႃ တႃႇတေလႆႈၶိုၼ်း သုၼ်ႇလႆႈသုၼ်ႇပဵၼ်ႁဝ်းမႃးၶိုၼ်း 1,500 ၵေႃႉၼၼ်ႉ မၼ်းမီးၵူၼ်းဝႆႉဢေႃႈၶႃႈ။ ႁဝ်းၶႃႈ သူမ်မုတ်ႉဝႃႈ မီးၵူၼ်းဝႆႉၼႆၼေႃႈ။ ၵွပ်ႈၼၼ်လႄႈ တေလႆႈ ဢၼ်တင်ႈတႄႇ 04 တေႃႇမႃးထိုင်ၵႂႃႇတၢင်းၼၼ်ႉ ပဵၼ်မၢႆၼပ်ႉႁူဝ်ၵူၼ်းႁဝ်းၶႃႈ။ ယၢမ်းလဵဝ်ၼႆႉၼႆ မိူၼ်ၸိူင်ႉဝႃႈ ၸၢႆးတႆးဢွၼ်ႇၼႆႉၼႆ လႆႈဝႃႈပဵၼ်ၵေႃႉထီႉ 1001 ၵေႃႉၶႃႈၼေႃႈ၊ 1500 ၼိုင်ႈၵေႃႉၼေႃႈ။ ဢေႃႈ ၸႂ်ႈၶႃႈ ၸႂ်ႈၶႃႈ။ ပေႃးတၢမ်းၵႂႃႇၼၼ်ႉၵေႃႈ တေပဵၼ်ၸိူင်ႉၼၼ်ၵႂႃႇၶႃႈ။ တူဝ်ၼႆႉ ဢမ်ႇၸႂ်ႈဢဝ်တၢင်းႁၢင်ႈလီမၼ်းၶႃႈ၊ မၼ်းမီးၵႂၢမ်းမၢႆၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈမႃးႁဵၼ်းႁူႉၼႆ ႁူႉၵမ်းလဵဝ်ဝႃႈ ၵူၼ်းၼႆႉယူႇၵႃႈလႂ်၊ ႁူႉၵမ်းလဵဝ်ဝႃႈ ၵူၼ်းၼႆႉပဵၼ်ၵူၼ်းၸၼ်ႉဢီႈသင်ၼႆ ၼႆၶႃႈ။ ၵမ်းၼႆႉၼႆႉ ႁဝ်းမႃးတူၺ်းထႅင်ႈပီၼႆႉၶႃႈၼေႃႈ ပီႈၼွင်ႉႁဝ်းဢႃႈ။ ပီသူဝၼ်းဝႃႈ ပီၼႆႉၼႆႉ ပီဢၼ်ၼႆႉပဵၼ်ပီယၢင်ၶႃႈ၊ 1302 2079 ၼႆႉပဵၼ်ပီယၢင်ၶႃႈ။ ပီတႆးႁဝ်းၶႃႈ၊ ႁဝ်းၶႃႈတေလႆႈႁႂ်ႈပိူၼ်ႈႁူႉဝႃႈ ပီတႆးႁဝ်း ပီတႆးႁဝ်းၶႃႈ ပီၼႆႉ 2014 2114 ၶႃႈၼေႃႈ။ ပေႃးဝႃႈ ဢသၢၵ်ႈမၼ်းလႆႈ 35 ၼႆ ႁဝ်းၶႃႈၵေႃႈဢဝ် 35 မႃးလူပ်းမႃးထွၼ်ၼႆ ႁဝ်းၶႃႈတေလႆႈပီတႆးဝႃႈ မၼ်းၵိူတ်ႇပီတႆးဢီႈသင်။ ႁဝ်းၶႃႈပဵၼ်တႆး ႁဝ်းၶႃႈတိုၼ်းတေလႆႈမီးပီတႆးၶႃႈ။ မႃးမိူၼ် ပေႃးဝႃႈ 13 သုတ်း 13 လႄႈ 02 လႄႈ 1302 မိူၼ်ၵၼ်ၶႃႈၼေႃႈ။ ဢၼ်ၼႆႉလႆႈ တေလႆႈဝႃႈပဵၼ်ပီဢင်းၵိတ်ႉၼႆၶႃႈၼေႃႈ။ ၵေႃႈဝႃႈ ပီတႆးႁဝ်းတင်းပီဢင်းၵိတ်ႉၼႆႉ မၼ်းမႃးမိူၼ်ၵၼ်ယူႇၶႃႈ။ မႃး ႁဝ်းၶႃႈတူၺ်းပတိထိၼ်းပၢၵ်ႇပီၼၼ်ႉၼႃႇ မၼ်းမီးၶႃႈၼေႃႈ။ မၼ်းၵေႃႈမႃးမိူၼ်ၵေႃႈမီး ဢမ်ႇမိူၼ်ၼႆၵေႃႈ မၼ်းၵေႃႈၸမ်ပဵၼ်တေလႆႈသႂ်ႇၵႂႃႇ ၵူႈၵူႈႁူႉဝၼ်း ဝႃႈ ယၢင်ႇၼွႆႉတီႈသုတ်း ၸမ် ယၢင်ႇၼွႆႉတီႈသုတ်းၵေႃႈ ပေႃးဝႃႈတွင်းလိူၼ်လႂ်ၵေႃႈ ၶႃႈပဵၼ်ၵူၼ်းဝၼ်းပုတ်ႉ ႁိုဝ် ဝၼ်းဢင်းၵၢၼ်းၼႆၵေႃႈ လၢမ်းႁႂ်ႈသႂ်ႇၵႂႃႇ။ မၢင်ၵေႃႉၵေႃႈ တွင်းၼႆၵေႃႈ သႂ်ႇပၼ်ၵႂႃႇတူင်ႇတူင်ႇၸိူင်ႉၼၼ်ၼႃႇ လႅဝ်းတႄႇၸဝ်ႈၶွင်ဢၼ် သတႅင်းဝႃႈ ၶႃႈၸမ်ဝႆႉၸိူင်ႉၼႆၵူၺ်း ၶႃႈတွင်းဝႆႉၸိူင်ႉၼႆၵူၺ်း။ မၢင်ၵေႃႉၵေႃႈ ဢဝ်ဝႂ်ပေႇဝႂ်လၢၼ်ႉမႃးပၼ် ႁဝ်းၶႃႈၵေႃႈ တွၵ်ႇတွၵ်ႇတူၺ်းဝႃႈ မၼ်းတူင်ႇၵပ်းဝၼ်းဢင်းၵိတ်ႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉလႆႈဝႃႈတူင်ႇၶႃႈၼႆႉ ဢၼ်ၼႆႉလႆႈဝႃႈတူင်ႇၶႃႈ။ ဢၼ်ၼႆႉလႄႈ ၸဝ်ႈၶွင်မၼ်းယိုၼ်ယၼ်ဝႃႈ မၼ်းၵိူတ်ႇၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ သႂ်ႇပၼ်ၸိူင်ႉၼၼ်ၶႃႈ။ ႁဵတ်းသင်ၼႆ ႁဵတ်းသင်ၼႆ ၼႂ်းလိူၼ်တႆးႁဝ်းၶႃႈၼႆႉ မၼ်းၸႂ်ႈဝႃႈမီး 13/02/20 ႁဵတ်းၼႆၼႃႇ။ ၶဝ်ဢမ်ႇပွင်ႇၸႂ်ၸိူင်ႉၼၼ် ၶဝ်ၶဝ်ႈၸႂ်ဝႃႈ ပီတႆးႁဝ်းၼၼ်ႉၼႆႉ တေမီး လိူၼ်ၸဵင် လိူၼ်ၵမ် လိူၼ်ၸဵင်လွင်ႈလၢႆၶမ်ႈ လိူၼ်ၸဵင်မႂ်ႇလၢႆၶမ်ႈ ပေႃးယဝ်ႉၵေႃႈ ပီၵႃႈႁိုဝ် တေပဵၼ်ၸိူင်ႉၼႆၶႃႈၼေႃႈ။ မၼ်းတေဢမ်ႇမိူၼ်ပီဢင်းၵိတ်ႉၼႆႉ မၼ်းတေဢမ်ႇမိူၼ်ပီပုတ်ႉထသႃႇသၼႃႇတၢင်းထႆးၼႆႉၼႆ ၶႃႈလႆႈၶႃႈပွင်ႇၸိူင်ႉၼၼ်။ မိူၼ်ၸိူင်ႉဝႃႈ တၢင်းမၢၼ်ႈၼႆႉ တၢင်းမၢၼ်ႈႁဝ်းၼႆႉၵေႃႈ မိူၼ်ၸိူင်ႉဝႃႈ သူၵိူတ်ႇပီလႂ် ပီဢင်းၵိတ်ႉၼႆႉ ပီ 13/02/1985 ႁဝ်းၼႆႉၼႃႇ။ ပေႃးတၢင်းမၢၼ်ႈၼၼ်ႉၼႆႉၵေႃႈ တေဝႃႈ တၶူးလႃႉသၢၼ်း 4 ရက် ၼၼ်ႉၵေႃႈ တၶူးလႃႉသူၵ်ႉ 5 ရက် ၵေႃႈဝႃႈၸွမ်းၵႂႃႇ ပီဝၼ်းလိူၼ်ပီဢၼ်ၼၼ်ႉၶႃႈၼႃႇ။ ၵူၺ်းၼႃႇ သမ်ႉတေမီးပီသၵ်ႉၵရၢတ်ႈၼႆႉၼႆ ဢၼ်ၼႆႉၼႆႉၼႆႉ သမ်ႉတေဝႃႈ မၼ်းတေၵႂႃႇသိုဝ်ႈၵၼ်ႁဵတ်းၼႆ ၵူႈၵေႃႉၵူႈၵေႃႉ တေမိူၼ် မၼ်းၸႂ်ႈဝႃႈ လိူၼ်ၸဵင်လိူၼ်ၵမ်ႁဵတ်းၼႆၶႃႈ။ မၼ်းၸႂ်ႈလႆႈၶႃႈ။ ႁဝ်းၶႃႈတေလႆႈၶဝ်ႈၸႂ်လွင်ႈပတိထိၼ်းဢိတ်းၼိုင်ႈၶႃႈၼေႃႈ။ ၶႃႈဝႃႈ ၸၢႆးသႅင်ၶႃႈ ၵေႃႈပႆႇၶဝ်ႈၸႂ်လွင်ႈပီၶႃႈၼေႃႈ။ ပီၼႆႉမီးသၢမ်မဵဝ်းၶႃႈ ၼႂ်းမိူင်းတႆးႁဝ်းၶႃႈၼႆႉၼႃႇ။ ပီတႆးၼႆႉပဵၼ်မဵဝ်းၶႃႈ။ ပီၵေႃးၸႃႇၼႆႉ မၼ်းပဵၼ်ပီမၢၼ်ႈၶႃႈ။ ပီပေႇတၢင်ႇၵလႃး ၶႃႈ ၵေႃးၸႃႇၼႃႇၼေႃႈ။ သမ်ႉပီသႃႇသၼႃႇႁဝ်းၶႃႈ မီးသၢမ်ဢၼ်ၼႆႉၶႃႈ။ ၵမ်းၼႆႉ တႆးႁဝ်းၶႃႈၼႆႉ ယွၼ်ႉပိူဝ်ႈယူႇၸွမ်းမၢၼ်ႈၼႆလႄႈ ဢဝ်ပီမၢၼ်ႈမႃးၸႂ်ႉၶႃႈ ပီၵေႃးၸႃႇၶႃႈၼေႃႈ။ ပေႃးၼႆ ပီၵေႃးၸႃႇၼၼ်ႉ ပေႃးႁဝ်းၶႃႈၵႂႃႇတူၺ်း ပႅၵ်ႉၵတဵင်ႇပၢၵ်ႇပီၼၼ်ႉ မၢင်ပွၵ်ႈၵေႃႈ မႃးတူင်ႇၵၼ်မူတ်းမူတ်းၶႃႈ။ ဢဝ်တူဝ်ၼၼ်ႉမႃးတူင်ႇၵၼ် မိူၼ်ၸိူင်ႉၼင်ႇ သႂ်ႇၸိူင်ႉၼၼ်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢမ်ႇပဵၼ်သင် သၼ်ႇသုၵ်ႉသၵ်ႉၶႃႈ၊ ႁဝ်းၶႃႈဢဝ်ပီသႃႇၵူၼ်းၼႆႉ တင်းပီတႆးမႃးႁႂ်ႈမိူၼ်ၵၼ်ၼႆ။ မိူၼ်ၸိူင်ႉၼင်ႇထႆးၼၼ်ႉ မိူဝ်ႈၵူႈပွၵ်ႈၶဝ်ၵေႃႈမီးၶႃႈ ပီၵေႃးၸႃႇၶွင်ၶဝ်ၼၼ်ႉ ၵူၺ်းဝႃႈမၼ်းသုၵ်ႉသၵ်ႉၼၼ်ႉလႄႈ ၶဝ်ၵေႃႈဢဝ်ၶိုၼ်း ပီဢင်းၵိတ်ႉလႄႈတင်းပီသႃႇသၼႃႇ ႁႂ်ႈမႃးတူင်ႇၵၼ်ၶႃႈ။ မၼ်းၵေႃႈမိူၼ်ၵၼ်ၶႃႈယဝ်ႉ။ မိူၼ်ၸိူင်ႉဝႃႈ ႁဝ်းဝႃႈ မၢၼ်ႈၼႆႉ ပိူၼ်ႈၼပ်ႉတင်ႈတႄႇ တၶူးၵသူင်ႇ ၼႆယုင်ႈဝႃႇသူဝ်ႇ ႁဵတ်းၼႆၶႃႈၼႃႇ။ ၵူၺ်းၵႃႈ တႆးႁဝ်းၼႆႉ မႃးၼပ်ႉတီႈဝႃႈ လိူၼ်ၸဵင်လိူၼ်ၵမ် ႁဵတ်းၼႆ မၼ်းမႃးမိူၼ်ၵၼ်ၶႃႈ။ ၵေႃႈယွၼ်ႉၼၼ်ၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၢင်ဢၼ်ၼႆႉ ၵမ်ႈၽွင်ႈဝႃႈ မၼ်းၶႂ်ႈသႂ်ႇၸွမ်းၼင်ႇပီၵေႃးၸႃႇၼႆၵေႃႈ မၼ်းၵေႃႈ မၼ်းၶတ်းလိူၵ်ႈမႃးႁင်းၵူၺ်းမၼ်းၶႃႈ။ တီႈဢၼ်မၼ်း မၢင်ၵေႃႉတႄႉ တိုၼ်းဢမ်ႇႁူႉသင်သေဢိတ်းဢဝ်ၶႃႈၼေႃႈ။ ဝႃႈ ၶႃႈၵေႃႈၶႂ်ႈသႂ်ႇၸိူင်ႉၼႆၵႂႃႇၶႃႈ၊ ၶႃႈတွင်းလႆႈဢႃႇယုၶႃႈၸိူင်ႉၼၼ်ၵူၺ်းၼႆၼႆႉ ၸဝ်ႈၶွင်မၼ်းၼႆႉ မၼ်းမႃးၸႅင်ႈၸိူင်ႉၼၼ်ၶႃႈၼေႃႈ။ ၼႂ်းမိူၼ်ၼင်ႇမိူင်းထႆးၵေႃႈမီးၶႃႈ၊ ၵမ်ႈၽွင်ႈၼႆႉ ဢမ်ႇတွင်းဝႂ်ၵိူတ်ႇ ဢမ်ႇတွင်းပီၵိူတ်ႇ ဢမ်ႇတွင်းလိူၼ်ၵိူတ်ႇ ဢမ်ႇတွင်းဝၼ်းၵိူတ်ႇၼႆ လၢမ်းလၢမ်းဢဝ်ဢႃႇယုႁႂ်ႈသႂ်ႇၵႂႃႇ။ တေႃႈတႄႉဝႃႈ ၵိူတ်ႇ ၽ.ศ. 2501 ၼႆၵေႃႈ ၶဝ်ၵေႃႈသႂ်ႇၵႂႃႇၸိူင်ႉၼၼ်ၵေႃႈမီးၶႃႈၼေႃႈ။ ႁဝ်းဝႃႈလွင်ႈၼႆႉၼႃႇ ပေႃးဝႃႈႁဝ်းၵိူတ်ႇဝႃႈပဵၼ်ပီဢင်းၵိတ်ႉ ဝၼ်းထီႉဢင်းၵိတ်ႉၼႆ ပေႃးႁဝ်းႁူႉၼႆ ပေႃးႁဝ်းၵႂႃႇတူၺ်း မိူၼ်ၸိူင်ႉဝႃႈ ပတိထိၼ်း 100 ပီၼၼ်ႉၼႆၵေႃႈ ႁဝ်းႁူႉယဝ်ႉဝႃႈ ႁဝ်းၵိူတ်ႇလိူၼ်ၸဵင်ႁႃႉ လိူၼ်ၵမ်ႁႃႉ လိူၼ်သီႇႁႃႉ လိူၼ်ႁႃႈႁႃႉ လွင်ႈလၢႆၶမ်ႈ မႂ်ႇလၢႆၶမ်ႈၼႆ မၼ်းတိုၼ်းႁူႉၶႃႈၼႃႇ။ ဢေႃႈ ၼၼ်ႉၶႃႈ တေလႆႈမီးပတိထိၼ်းဝႆႉ။ ၶႃႈထိုင်ပွၵ်ႇဝႃႈ မၢင်ၵေႃႉၵေႃႈ မၼ်းမႃးႁဵတ်းပၼ်တူင်ႇတူင်ႇ၊ မၢင်ၵေႃႉၵေႃႈ မၼ်းဝႃႈ ႁႂ်ႈမၼ်းမႅၼ်ႈၸွမ်းပီၼႆႉၶႃႈလႃႈၼႆ။ ဢၼ်လွင်ႈၼႆႉတႄႉ ႁဝ်းၶႃႈၶႂ်ႈႁူႉဝႃႈ မၼ်းၵိူတ်ႇပီလႂ်ၼၼ်ႉၵူၺ်းၶႃႈ။ ႁဝ်းၶႃႈဝႆႉဢယေးယႂ်ႇပိူၼ်ႈ၊ ႁဝ်းၶႃႈဝႆႉလမ်ႇလွင်ႈႁႂ်ႈပိူၼ်ႈၶႃႈၼေႃႈ။ ဢၼ်ၼၼ်ႉ တေလႆႈၶိုၼ်းမႃးမီးထႅင်ႈယူႇၼႆၶႃႈၼေႃႈ၊ တေလႆႈၶိုၼ်းမႃးမီးထႅင်ႈယူႇ။ ဢေႃႈၶႃႈ ၸိူင်ႉၼၼ်ၵေႃႈလီၼႃႇ ၵႂႃႇထႅင်ႈၶႃႈၼေႃႈ ပီႈၼွင်ႉၶဝ် ပီႈၼွင်ႉၶဝ် မီးၶေႃႈထၢမ်ၸိူင်ႉႁိုဝ် ပေႃးယဝ်ႉၵေႃႈ သူင်သႆၸိူင်ႉႁိုဝ်ၼႆၵေႃႈ ထၢမ်မႃးၼေႃႈ။ ၵမ်းၼႆႉၼႆႉ ႁဝ်းမႃးတူၺ်းဝႃႈ သိမ်းၵၢတ်ႉဢၼ်ၼႆႉ ၶူတ်ႉဢၼ်ၼႆႉၼႆႉ မၼ်းၸႂ်ႉလႆႈတႄႉႁႃႉ။ ၸႂ်ႉလႆႈတႄႉၶႃႈ။ ပေႃးဝႃႈ ပီႈၼွင်ႉ ပီႈသႅင်ႁၵ်ႉ ၶႂ်ႈႁူႉၼႆ မႃးတီႈသုၼ်ႁဝ်းၶႃႈ။ ႁဝ်းၶႃႈတေယိင်းပၼ်ၵမ်းလဵဝ်။ ဢဝ်ၵႂႃႇတီႈဢၼ်ၼႆႉလႄႈ ၸဝ်ႈၼႃႈတီႈၶဝ်လႄႈ လႆႈႁႃႉ။ ဢမ်ႇၸႂ်ႈၶႃႈ။ ၽၢႆႇမၢၼ်ႈ ၽၢႆႇထႆးၼႃႇ။ တေၵႂႃႇႁဵတ်းဢၼ်ၶႃႈလႃႇ ၽၢႆႇမၢၼ်ႈၽၢႆႇထႆးၶဝ် ႁဝ်းၶႃႈလူဝ်ႇႁႂ်ႈၵူၼ်းႁဝ်းၶႃႈႁူႉၶႃႈ။ ၶဝ်ၵေႃႈမႃးၽိသုတ်ႇၵၼ် ထႆးၵေႃႈမႃးၵႂႃႇၼႄၵၼ် ၼၼ်ႉ လွင်ႈဢၼ်မၼ်းပဵၼ်ဝႃႈ ပွင်ပဵၼ်ၵဵဝ်ႇၵပ်းလွင်ႈၶႂၢမ်းလပ်ႉၼၼ်ႉၼေႃႈ။ ပေႃးဝႃႈပီႈၼွင်ႉတႆးႁဝ်းၶႃႈ သူင်သႆဝႃႈ ဢၼ်ၼႆႉပဵၼ်တၢင်းႁၢင်ႈလီဝႆႉ ၶဝ်တူၵ်းတႄႉၵႂႃႇဢဝ်ၶျိပ်ႉၵႃႈလႂ် မူႇမႃးမႄးသႂ်ႇၵူၺ်းၼႆ မႃးတီႈလုမ်းႁဝ်းၶႃႈ မၼ်းသႃမၢတ်ႈ တူၺ်းသွပ်ႇလႆႈၶႃႈ။ ၼႂ်းၼႆႉ မီးတင်းလၢႆးမိုဝ်းၶႃႈ မီးတင်းၶႅပ်းႁၢင်ႈ မီးတင်းဝႃႈ ၶေႃႈမုၼ်းၸဝ်ႈၵဝ်ႇၼႆႉ မီးၸိူင်ႉၼႆ ပေႃးတူၺ်းသွပ်ႇလႆႈၵမ်းလဵဝ်ၶႃႈ။ ယိင်းၵေႃႈလႆႈၶႃႈ။ ဢမ်ႇၸႂ်ႈႁဵတ်းတၢင်းႁၢင်ႈလီမၼ်းၶႃႈၼေႃႈ။ ဢေႃႈ ၼႆၶႃႈ။ ဢေႃႈၶႃႈ။ ဢၼ်ၼႆႉႁၢမ်ႈပွင်ႇဝႃႈသင်ၶႃႈၼႆႉ။ ဢၼ်ၼႆႉၼႆႉ မၼ်းပဵၼ် မိူဝ်ႈပၢၼ်မိူဝ်ႈၸဝ်ႈၾႃႉၶဝ် မီး ၼႂ်းၶႅပ်းငိုၼ်းတွင်ႇႁၼ်ၶႃႈ။ ၼႂ်းၶႅပ်းငိုၼ်းတွင်ႇႁၼ်ၶႃႈ။ မိူဝ်ႈပၢၼ်လူင်ပွင်ၸိုင်ႈတႆး ၵူႈပွၵ်ႈၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းပဵၼ်သၺ်ႇယလၵ်ႉ ၵဝ်ႇၵဝ်ႇၵႄႇၵႄႇၼႆလႄႈ ႁဝ်းၶႃႈႁၼ်ထိုင်ဝႃႈ တီႈၵူၼ်းဢဝ်မႃးၸႂ်ႉပဵၼ်သၺ်ႇယလၵ်ႉၶွင်ႁဝ်း ၼႆလႄႈ တွင်းဝႃႈပဵၼ်မႃးတူဝ်ၼၼ်ႉၶႃႈၼေႃႈ။ ပေႃးၶိုၼ်းၵႂႃႇတူၺ်းတီႈဢၼ် ငိုၼ်း ၸႄႈငိုၼ်းၵူႈပွၵ်ႈၶႃႈၼေႃႈ ႁဝ်းၶႃႈတေလႆႈႁၼ်သၺ်ႇယလၵ်ႉတူဝ်ၼၼ်ႉ။ ဢေႃႈၶႃႈ ပဵၼ်ႁႃႉ ဢၼ်ပီႈၼွင်ႉၶဝ်ၶႃႈၼေႃႈ ႁဝ်းထိုၵ်ႈၵႂႃႇၶေႃႈထီႉသၢမ်ၼႆႉၼႃႇ ဢၼ်ႁဝ်းၶႃႈမီးၵႂၢမ်းထၢမ်တင်းၼမ်တင်းလၢႆ ၶမ်ႈၼႆႉလႆႈပူၼ်ႉၸူဝ်ႈမူင်းၵႂႃႇ သေၶျႃႇၼႄႉၼွၼ်းၼႆႉၼေႃႈ ပီႈၼွင်ႉၶဝ်ၶႃႈ။ ႁဵတ်းၼႆလႄႈၶႃႈ ပီႈသႅင်ၶႃႈၶႃႈ မိူဝ်ႈၽုၵ်ႈၶိုၼ်း ဢိၼ်ႇတႃႇဝိဝ်းၵၼ်ၵေႃႈလႆႈထႅင်ႈၶႃႈ။ ပေႃးဝႃႈမိူဝ်ႈၼႆႉ ပဵၼ်ႁႃႉ ဢေႃႈ ဢိၼ်ႇတႃႇဝိဝ်းၵၼ်ထႅင်ႈလႆႈၶႃႈၼေႃႈ။ ဢဝ်ႁႂ်ႈမၼ်းယၢဝ်းယၢဝ်း ႁႂ်ႈမၼ်း ႁဝ်းထၢႆႇလႆႈပဵၼ် တီႈသုၼ်ႇထၢႆႇလႆႈ 4 ၸူဝ်ႈမူင်းဢႃႈ ၵူၺ်းၼႃႇ ယူႇတီႈပီႈၼွင်ႉၶဝ် ၸင်ႇပိုတ်ႇထွမ်ႇပိုတ်ႇတူၺ်းလႆႈၼႆၶႃႈၼေႃႈ။ ၵူၺ်းၵႃႈ ဢဝ်ဢၼ်လမ်ႇလွင်ႈလမ်ႇလွင်ႈဝႆႉၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈ မႃးၶႃႈ။ ဢၼ်ၼႆႉၼႆႉ ဢၼ်ၼႆႉပဵၼ်သိူဝ်သွင်တူဝ် လုၵ်ႉမႃးတီႈငိုၼ်းၼႆႉၶႃႈၼေႃႈ။ ဢၼ်ၼႆႉတၢင်းလင် ၼႆႉပဵၼ်ဢီႈသင်ၶႃႈၼႆႉ။ ဢၼ်ၼၼ်ႉပဵၼ်ႁႂ်ႈႁၼ်ဝႃႈ ၼႆႉပဵၼ်သၺ်ႇယလၵ်ႉပဵၼ်သိူဝ်ၶႃႈ။ ပေႃးႁဝ်းၶႃႈဢဝ်ၵွင်ႈသွင်ႇတူၺ်းတူၺ်း တွင်ႇပဵၼ်သိူဝ်ၶႃႈၼေႃႈ။ တူဝ်ၼႆႉၼႆႉ တီႈတႄႉမၼ်းၼႆႉ ၵႅမ်ႇၶႂ်ႈႁဵတ်း မိူဝ်ႈၸဝ်ႉၸဝ်ႉၼႆႉ ၶႂ်ႈႁႂ်ႈမၼ်းပဵၼ်သီၼမ်ႉငိုၼ်းၶႃႈ။ တႄႉၵေႃႈ ပေႃးသီၼမ်ႉငိုၼ်းၼႆႉ မၼ်းတေလႆႈၽိူမ်ႉထႅင်ႈ ၵႂၢမ်း တီႇၸၢႆႇမၼ်းထႅင်ႈၼႆလႄႈ ၶဝ်ၵေႃႈထၢမ်မႃးဝႃႈ ပေႃးဢမ်ႇပဵၼ်သီၼမ်ႉငိုၼ်း တွင်ႇလႆႈၼႆၼၼ်ႉ ၵေႃႈပဵၼ်သီ ၵေႃႈလႆႈပဵၼ်သီလမ်ၼႃႇၶႃႈၼေႃႈ။ ပေႃးဢမ်ႇဢဝ်ၵွင်ႈသွင်ႇတူၺ်းလီလီၼၼ်ႉ ၵမ်ႈၽွင်ႈၵေႃႈဝႃႈပဵၼ်မႃၶဝ်ဢၼ်ၼၼ်ႉၼေႃႈ၊ ၵမ်ႈၽွင်ႈၵေႃႈဝႃႈပဵၼ်ဢီႈသင်ၵေႃႈဢမ်ႇႁူႉၼႆ။ တႄႉတီႈၵႃႈၼၼ်ႉ ႁဝ်းၶႃႈလၢတ်ႈဝႃႈၼၼ်ႉပဵၼ်သိူဝ်ၶႃႈ။ ႁဵတ်းသင်လႄႈ ၵႃႈၼႆႉမီးသိူဝ်သွင်တူဝ် ၵႃႈၼႆႉမီးတူဝ်လဵဝ်ၶႃႈလႃႇ။ ဢေႃႈ ဢၼ်ၼၼ်ႉႁႂ်ႈႁၼ်ဝႃႈ တီႈတႄႉမၼ်းၼႆႉ ပတ်ႉတူဝ်ၼႆႉ ႁဝ်းၶႃႈယႃႇပေႁႂ်ႈပိူၼ်ႈမႃးတူႉလႆႈၸိူင်ႉၼၼ်ဝႆႉၶႃႈၼေႃႈ။ ပေႃးဝႃႈတူဝ်ၼႆႉမၼ်းလိူပ်ႇသီၶႃႈ၊ မၼ်းလိူပ်ႇသီၶႃႈၼေႃႈ။ မၼ်းပဵၼ်သၺ်ႇယလၵ်ႉဝႃႈ တူဝ်ၼႆႉၼႆႉ မၼ်းတေၼင်ႇဝႂ်ထၼႃးၶၢၼ်းၵေႃႈမီးၶႃႈ၊ ဝႂ်ထႆးၶဝ်ၵေႃႈမီး။ မၢင်ဝႂ်ထႆးၼႆႉၵေႃႈ မၢင်ဢၼ်ၼႆႉ ဢဝ်တွၵ်ႇပူဝ်းသႂ်ႇ ႁႂ်ႈပဵၼ်သၺ်ႇယလၵ်ႉဝႃႈၼႆ။ ပေႃးတေႁဵတ်း ၸိူင်ႉၼႆၶိုၼ်ႈမႃး ပေႃးပဵၼ်သမၵၼၼ်ႉၼႃႇ မၼ်းမီးလၢႆၶၼ်ႈတွၼ်ႈၼႆ ႁႂ်ႈမၼ်း ၵူၼ်းဢၼ်တေၶႂ်ႈမႃးတူႉၼၼ်ႉ ၵူၼ်းဢၼ်တေၶႂ်ႈမႃးပွမ်ၼၼ်ႉ ႁႂ်ႈမၼ်းယၢၵ်ႈၶိုၼ်ႈၸိူင်ႉၼၼ်ဝႆႉၶႃႈၼေႃႈ။ ၵူၺ်းၵႃႈၼႆ မၼ်းမီးသၺ်ႇယလၵ်ႉဝႆႉၸိူင်ႉၼၼ်လႄႈ ႁဝ်းၶႃႈၵေႃႈဝႃႈ ၼႃႈတေဢဝ်သိူဝ်သႂ်ႇဝႆႉၸိူင်ႉၼၼ်ၼႆၶႃႈ။ တီႈၵႃႈၼႆႉၼႆႉ ပေႃးဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ ႁၼ်ထိုင်ဝႃႈ မၼ်းတေလႆႈပဵၼ်ပႆတၢင်ႇဢၼ်ၼၼ်ႉၼႆၵေႃႈ ဢၼ်ၼႆႉၼႆႉ မၼ်းလႅၵ်ႈလၢႆႈလႄႈၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်ႁေႃလူင်ၵဵင်းတုင်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉပဵၼ်ၸွမ်ပိဝ်ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈလီၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵဵဝ်ႇၵပ်းလွင်ႈဝႃႈ ဝတ်ႉတႆးၼႆၶႃႈၼေႃႈ။ ပႆႇယဝ်ႉၶႃႈ ပီႈၼွင်ႉၶဝ်ၶႃႈ ၵဵဝ်ႇၵပ်းလွင်ႈဝတ်ႉတႆး။ ၵမ်းၼႆႉၼႆႉ မႃးထႅင်ႈ ယႃႇပေဝႃႈ ဝတ်ႉတႆးၶႃႈၼေႃႈ ပဵၼ်ဝႂ်ၵပ်းတူဝ်တႆးၶႃႈ။ ပေႃးဝႃႈဝတ်ႉတႆးၼႆႉ ဝႂ်ၵပ်းတူဝ်တႆး ၵူၺ်းၼႃႇ ၸႂ်ႈဝႃႈ ယၢင်ႇၵေႃႈ မိူဝ်ႈၵႆႈၼႆႉ တႆးၼႄႇသျိၼ်ႇၼႄႇၵၢတ်ႉၼႆႉၶႃႈၼႃႇ။ ၵူၺ်းၼႃႇ တၢင်းထႆးၵေႃႈ ပိူၼ်ႈႁွင်ႉဝႃႈ ထႆးၼႄႇသျိၼ်ႇၼႄႇၵၢတ်ႉၼႆႉ တၢင်းထႆးတႄႉ ပိူၼ်ႈႁွင်ႉဝႃႈ ပတ်ႉပရႃႉၸႃႇၸူၼ်း။ ၵူၺ်းၵႃႈ ဢၼ်ၼႆႉ ပေႃးမႃးမိူၼ်ၵၼ်ၼႆၵေႃႈ မၼ်းၵေႃႈလူဝ်ႇလႆႈပဵၼ်ပတ်ႉပရႃႉၸႃႇၸူၼ်းမိူၼ်ၵၼ်။ ပဵၼ် တေပဵၼ်လႆႈၶႃႈ။ ပေႃးႁဝ်းၶႃႈမီးၵူတ်းမၢႆ ပေႃးႁဝ်းၶႃႈမီးလူင်ပွင်ၸိုင်ႈ ၵူၼ်းမိူင်းႁဝ်းၶႃႈ ၵူၼ်းၶေႃၼႆႉ ပဵၼ်ၵမ်းလဵဝ်ၶႃႈ တူဝ်ၼႆႉ။ ၵူၺ်းၵႃႈ တူဝ်ၼႆႉ ပႆႇလၢတ်ႈလႆႈၶႃႈ ၵွပ်ႈပိူဝ်ႈႁဝ်းၶႃႈ ပႆႇမီးတူဝ်ၼႆႉ ပႆႇမီးဢၼ်လၢတ်ႈၸိူင်ႉၼႆၶႃႈ။ ၼၼ်ႉလႄႈ မႃးတီႈၶေႃႈထီႉသီႇၼႆႉၶႃႈၼေႃႈ ပီႈၼွင်ႉၶဝ်ဢႃႈ။ ယၢမ်းလဵဝ် ၵူၼ်းႁဵတ်းဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆး ဢၼ်ႁဵတ်းယူႇမဵဝ်းၼႆႉၶႃႈၼေႃႈ ပတ်ႉၶႅင်ၶႅင်ႁႂ်ႈၼႆႉၶႃႈၼႃႈ မီးၼမ်ဢေႇမေႃၵႃႈႁိုဝ်ၶႃႈ။ ၵမ်းၼႆႉ ၼိုင်ႈၵေႃႉၼႆႉဝႃႈ ၵဵပ်း 350 ဝၢတ်ႇ ဢၼ်ဝႃႈၼၼ်ႉ ၸွင်ႇၸႂ်ႈတႄႉၶႃႈ သမ်ႉပေၵႃႈလႃႇဢီႈ။ ၶႃႈတေလၢတ်ႈၼႆၶႃႈၼေႃႈ။ ၼႆႉၵေႃႈပဵၼ်ၶေႃႈထၢမ်တီႈၶႂ်ႈတွပ်ႇမၢၵ်ႈမၢၵ်ႈၶႃႈ တူဝ်ၼႆႉၶႃႈၼေႃႈ။ ၵဵဝ်ႇၵပ်းတူဝ်ၵူၼ်း မီးၼမ်ဢေႇၵႃႈႁိုဝ်မႃးၼႆတႄႉ ၵွပ်ႈပိူဝ်ႈႁဝ်းၶႃႈတုၵ်ႉၶဵတ်းယူႇၶႃႈၼေႃႈ။ ၵူၼ်းဢၼ်တေၶႂ်ႈႁဵတ်းၼႆႉၵေႃႈ မႃးၵူႈၵူႈတၢင်း တေႃႇပေႃးထိုင်ၼွၵ်ႈမိူင်းပုၼ်ႉၶႃႈၼေႃႈ။ တၢင်းၵူႈၽၢႆႇၵူႈတၢင်းၵေႃႈ လၢတ်ႈဝႃႈ ပေႃးမၼ်းမီးတိုဝ်ႉတၢင်းၼႆ ႁဝ်းၶႃႈၵေႃႈၶႂ်ႈႁဵတ်းဝႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်တႆးၼႆၼႃႇ။ ၸႂ်ႉလႆႈၵေႃႈယွမ်း ပဵၼ်ၸႂ်ႉလႆႈၵေႃႈယွမ်း ႁဝ်းၶႃႈၶႂ်ႈသတႅင်းတူဝ် ႁဝ်းၶႃႈပဵၼ်တႆးၼႆ ဢၼ်ၶႂ်ႈႁဵတ်းၼႆႉ ၼမ်တႄႉတႄႉၶႃႈၼေႃႈ။ တႄႉၵေႃႈ ႁဝ်းၶႃႈမႃးမီးပၼ်ႁႃၵၼ်တၢင်းဢွၼ်ႊလၢႆႊလႄႈ ၵမ်ႈၽွင်ႈၵေႃႈဝႃႈ ပေႃး ပေႃးႁဵတ်းၸိူင်ႉၼႆ တေပဵၼ်သွင်သၼ်ႇၶျၢတ်ႈဝႃႈ၊ ပေႃးႁဵတ်းၸိူင်ႉၼႆၼႆ ပိူၼ်ႈတေဢဝ်ၵႂႃႇတိတ်းၶုၵ်းဝႃႈ၊ ပေႃးႁဵတ်းၸိူင်ႉၼၼ် ဢၼ်ၼၼ်ႉဢၼ်ၼႆႉဝႃႈၼၼ်လႄႈ ၸိူဝ်းဢၼ်ဢမ်ႇႁတ်းမႃးႁဵတ်းၵေႃႈမီးၶႃႈၼေႃႈ။ ႁဵတ်းလႄႈ ႁဝ်းၶႃႈၵေႃႈ ပႆႇတၢင်းၼမ်တၢင်းဢိင်မီးၵႃႈႁိုဝ်ၼႆ ႁဝ်းၶႃႈၵေႃႈ ပႆႇလၢတ်ႈလႆႈၶႃႈၼေႃႈ၊ ပႆႇၸၢင်ႈလၢတ်ႈၼေႃႈ။ ဢၼ်လၢတ်ႈလႆႈတႄႉတႄႉ ဢၼ်ႁဝ်းၶႃႈၵဵပ်းဝႆႉၸရၢင်းတင်းမူတ်း ၸိူဝ်းၼၼ်ႉတႄႉ ဢၼ်ၼၼ်ႉပႆႇလႆႈႁဵတ်းပၼ်ၼႆ မီးယူႇတင်းၼမ်ၶႃႈၼေႃႈ။ မီးပဵၼ် မိူၼ်ၵႆႈလွင်ႈၶႃႈ ႁဝ်းၶႃႈၵဵပ်းဝႆႉၸရၢင်းၼၼ်ႉ မၼ်းမီး 3-4 ပုၼ်ႈၶႃႈၼေႃႈ။ တႄႉၵေႃႈပႆႇလႆႈႁဵတ်းၶႃႈ။ ဢၼ်တူၺ်းတေလႆႈႁဵတ်းၼႆႉ တူၺ်းႁဵတ်းပၼ်တူဝ်ယၢင်ႇမၼ်းဝႆႉၶႃႈ၊ တူၺ်းႁဵတ်းပၼ်တူဝ်ယၢင်ႇဝႃႈ ႁဝ်းၶႃႈလူဝ်ႇလႆႈၵဵပ်းၶေႃႈမုၼ်းႁဝ်းၶႃႈ ႁႂ်ႈမၼ်းၼႅၼ်ႈၼႃ ႁႂ်ႈမီးလၢႆးမိုဝ်း ႁႂ်ႈမီးႁၢင်ႈၽၢင် ႁႂ်ႈမီးၶေႃႈမုၼ်းဝႃႈ ၵူၼ်းၵေႃႉၼႆႉၵိူတ်ႇၵႃႈလႂ်ၼၼ်ႉ ႁဝ်းၶႃႈ တေၶတ်းၸႂ်ႁဵတ်းၸိူင်ႉၼၼ်ၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပႆႇၸၢင်ႈလၢတ်ႈၼႄဝႃႈ ႁဝ်းၶႃႈႁဵတ်းၼမ်ဢေႇလႆႈမွၵ်ႈၵႃႈႁိုဝ် တႄႇဝႃႈ ၵူၼ်းဢၼ်တေၶႂ်ႈမႃးႁဵတ်းမၼ်းၼႆႉ ၼမ်တႄႉတႄႉၶႃႈ။ ၼိုင်ႈၵေႃႉ 350 ဝၢတ်ႇ ဢၼ်ဝႃႈၼႆႉၶႃႈလူး။ ဢေႃႈ ၵေႃႉ 350 ဝၢတ်ႇၼႆႉ ႁဝ်းၶႃႈဢမ်ႇၸႂ်ႈလူင်ပွင်ၸိုင်ႈ ၵႃႈပဵၼ်သမၢတ်ႉၵၢတ်ႉၼႆႉ မၼ်းမီးတူၼ်ႈတိုၼ်းသုင်တႄႉတႄႉၶႃႈ ၶႃႈၼေႃႈ။ ၶၼၢတ်ႈပီႈၼွင်ႉထႆးၼႆႉ မီးၸႂ်ႉၽႃးသီပရႃႉၸႃးၸူၼ်းၵူၼ်းမိူင်းထႆး မီးငူပ်ႉပမၢၼ်းသုၼ်ႇၵၢင်ၼႆႉၼႆႉ ပေႃးႁဝ်းၶႃႈၵႂႃႇထၢႆႇၼႆႉ ပေႃးပဵၼ်ထၢႆႇတီႈ ဢေႃးပတေႃး ၸၢၵ်ႈၵႂႃႇတီႈၼႆႈၼႆႉ ၵိူပ်ႇ 200 ၶဝ်ယဵပ်ႉ ၼႆႉၼႆႉ မၢႆထိုင်ဝႃႈ ပိူၼ်ႈမီးငိုၼ်းၶႃႈၼေႃႈ။ တႄႇႁဝ်းၶႃႈၼၼ်ႉ မၼ်းမီးငိုၼ်းၼႆလႄႈ ႁဝ်းၶႃႈလႆႈလူင်းတူၼ်ႈတိုၼ်းသုင်တႄႉတႄႉ။ ဢၼ်လူင်းတူၼ်ႈတိုၼ်းၼႆႉ ပေႃးမၢင်ၵေႃႉယင်းဝႃႈ ႁႂ်ႈၵဵပ်းဝႆႉ 500 ၼႆ မိူၼ်ၶႃႈၼႆႉ တႄႇၶႃႈဝႃႈ ယႃႇပေႁဵတ်း 300 ၵေႃႈ ပိူၼ်ႈၸူမ်တီႈႁဝ်း ပိူၼ်ႈၸူမ်တီႈ ပေႃးႁႃတီႈ ၽိင်ႈတီႈ တေတီႈယၢၼ်ပေႃးဢမ်ႇလႆႈဢဝ်ၼေႃႈ။ 350 ၼႆၵေႃႈ ႁႂ်ႈပေႃးတႃႇၵူၼ်းႁဵတ်းၵၢၼ်ဝၼ်းၼိုင်ႈ ၼႆၶႃႈ။ ပိူၼ်ႈတႃႇၶဝ်တေၵဵပ်းပိုၼ်းတူဝ်ၶဝ်ၼၼ်ႉ ၶဝ်တေယွမ်းလႆႈယူႇၼႆၼႆ ႁဝ်းၶႃႈတေမႃးပဵၼ်မႃး 350 ၶႃႈ။ ၸွင်ႇၸႂ်ႈတႄႉႁႃႉၼႆၵေႃႈ သမ်ႉပေႉၵႃႈယႂ်ႇလႃႇ ဢၼ်ဝႃႈၼၼ်ႉ။ ၸွင်ႇၸႂ်ႈတႄႉႁႃႉၼႆၵေႃႈ ၶႂ်ႈႁႂ်ႈပီႈၼွင်ႉဢၼ်ထၢင်ႇထိူမ်ၼၼ်ႉ မႃးလဵပ်ႈႁဵၼ်းၶႃႈ။ ယႃႇပေယူႇၵႆၵႆႁႃႉ ၸွင်ႇၸႂ်ႈတႄႉႁႃႉၼႆ သမ်ႉယူႇၵႆၵႆ ထွမ်ႇဢွၼ်ႊလၢႆႊႁေလႄႈ ၵႃႈၼႃႈလူင်မေႃႈ ဢၼ်ၼၼ်ႉဢၼ်ၼႆႉၼႆ လူဝ်ႇလႆႈမႃးထတ်းတူၺ်းဝႃႈ မၼ်းၵိုင်ႇႁႃႉ ဢမ်ႇၵိုင်ႇၼႆၼႆ ပီႈၼွင်ႉၵူႈၵေႃႉ ႁဝ်းၶႃႈပိုတ်ႇသဵၼ်ႈတၢင်းပၼ် တႃႇတေမႃးထတ်းယူႇၶႃႈ။ မိူဝ်ႈလႂ်မၼ်းမီးဝႃႈ ႁဝ်းမီးၸႂ်ႁၵ်ႉ ၸႂ်ႁၵ်ႉၸိူဝ်ႉႁၵ်ႉၶိူဝ်း ၸႂ်ၶႂ်ႈႁဵတ်းသၢင်ႈပၼ် တွၼ်ႈတႃႇပီႈၼွင်ႉတႆးၼႆႉ ႁဵတ်းသင်ႁဝ်းဢမ်ႇႁဵတ်းပၼ်ၾရီးၾရီးၶႃႈလႃႇ။ ႁဝ်းၶႃႈၶႂ်ႈႁဵတ်းၵႃႈၶႃႈ ပေႃးဝႃႈပီႈသႅင်ႁၵ်ႉၶႃႈလႆႈၸဝ်ႈတႃႇၼမၼ်းၶႃႈၼေႃႈ ၶႃႈလႆႈၸဝ်ႈတႃႇၼမၼ်းၼႆ ႁဝ်းၶႃႈတေႁဵတ်းၾရီးၶႃႈ။ ၵူၺ်းၵႃႈ သမ်ႉမီးထႅင်ႈၶူင်းၵၢၼ်ၶႃႈ။ သူမ်မုတ်ႉဝႃႈ ႁဝ်းၶႃႈႁဵတ်းလႆႈတူဝ်ၼႆႉမႃး မၼ်းမီးငူပ်ႉပမၢၼ်းပေႃးၼႆၼႆ ႁဝ်းၶႃႈတေႁဵတ်းပၼ်ၾရီးၾရီးၼႆ မီးသီႇၵူၼ်း ၵူၼ်းသီႇမဵဝ်းၶႃႈ။ ၼိုင်ႈ ၵူၼ်းသိုၵ်းၶႃႈ၊ သွင် ၵူၼ်းတုၵ်ႉၶိတႃႉၶႃႈ၊ သၢမ် မုၼ်ၸဝ်ႈ တီႈဢၼ်ဢမ်ႇယိပ်းငိုၼ်းၶႃႈ၊ သီႇ ၵူၼ်းထဝ်ႈ တီႈဢမ်ႇမီးလုၵ်ႈမီးလၢၼ် ဢမ်ႇမီးၵၢၼ်ၼၼ်ႉၶႃႈ။ ဢၼ်ၼႆႉ ႁဝ်းၶႃႈတေႁဵတ်းပၼ်ၾရီးၶႃႈ။ ပေႃးမီးငိုၼ်းလိူဝ်မႃးၶႃႈၼေႃႈ၊ ပေႃးမီးငိုၼ်းလိူဝ်မႃး သင်ဝႃႈမီးၸဝ်ႈတႃႇၼဝႃႈ မိူၼ်ၸိူင်ႉၼင်ႇဝႃႈ ပီႈသႅင်ႁၵ်ႉႁဝ်း ၶႃႈမီးငိုၼ်း ၶႃႈၵေႃႈၶႂ်ႈႁႂ်ႈပီႈၼွင်ႉႁဝ်းၶႃႈမီးၼႆၼႆ ၶႃႈပဵၼ်လႆႈတႃႇ ႁႃႈၵေႃႉ ၶႃႈပဵၼ်လႆႈတႃႇ 10 ၵေႃႉ ၶႃႈပဵၼ်လႆႈတႃႇ 100 ၵေႃႉၼၼ်ႉၼႃႇ ဢၼ်ၼၼ်ႉႁဵတ်းလႆႈၶႃႈ ႁဵတ်းလႆႈၼေႃႈ။ မႃး ဢူဝ်ႇၶေႇ ဢၼ်ၼၼ်ႉႁဵတ်းပၼ်ၾရီး ႁဝ်းၶႃႈဢမ်ႇၵဵပ်းၶႃႈ ႁဝ်းၶႃႈတေဢမ်ႇၵဵပ်းၼေႃႈ။ ဢေႃႈ ၵမ်းၼႆႉ ဝႂ်ၵပ်းတူဝ်ၵူၼ်းမိူင်း ၸိုင်ႈတႆး တီႈဢၼ်ႁဵတ်းယူႇၼႆႉၶႃႈၼႃႇ ပေႃးႁဵတ်းယဝ်ႉ သမ်ႉတေဢဝ်ၸႂ်ႉတီႈလႂ် မိူၼ်ဢၼ်ၼႆႉ ၼႂ်းၶေႃႈၵႂၢမ်းထၢမ်ၼႂ်းဢွၼ်ႊလၢႆႊၼႆႉၼႃႇဝႃႈ ပိူၼ်ႈၵေႃႈသူင်သႆ ႁဝ်းၵေႃႈသူင်သႆ ၵေႃႈႁဵတ်းတေလႆႈၽွၼ်းလီသင်။ ဢေႃႈ ဢၼ်ၼႆႉၶႃႈၼေႃႈ ပဵၼ်ၵႂၢမ်းထၢမ်တီႈႁိတ်ႉမၢၵ်ႈမၢၵ်ႈ ပဵၼ်ၵႂၢမ်းထၢမ်တီႈၵူၼ်းဢၼ်ၶႂ်ႈငိၼ်းၼႆႉ ပဵၼ်ၵႂၢမ်းထၢမ်တီႈၵူၼ်းဢၼ်ပွင်ႇၸႂ် ပဵၼ်ၵႂၢမ်းထၢမ်တီႈဢၼ်ၵူၼ်းဢၼ်ၶႂ်ႈၵူဝ်ၸွမ်းၵေႃႈမီးၶႃႈၼေႃႈ။ ပဵၼ်ၵူၼ်းဢၼ်ဝႃႈ ႁဵတ်းလႆႈ ႁဵတ်းလႆႈယူႇၼႃႇ မၼ်းၸၢင်ႈၸႂ်ႉၵႃႈလႂ်ၼႆၵေႃႈ မီးၵႂၢမ်းၾီးတ်ႉပႅၵ်ႉမႃးၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈတေလၢတ်ႈၼႄၶႃႈၼေႃႈ။ ႁဝ်းတေၵႂႃႇၸႂ်ႉတီႈလႂ်ၼႆၼၼ်ႉ ႁဝ်းၶႃႈၶႂ်ႈထၢမ်တူၺ်းဝႃႈ သူသမ်ႉတေဢဝ်ၵႂႃႇၸႂ်ႉတီႈလႂ်၊ သူသမ်ႉၶႂ်ႈဢဝ်ၵႂႃႇၸႂ်ႉတီႈလႂ်ၶႃႈ။ ပေႃးဝႃႈသူဝႃႈ ႁဝ်းၶႃႈၶႂ်ႈႁႂ်ႈၸႂ်ႉလႆႈၼႂ်းတပ်ႉသိုၵ်းၼႆၵေႃႈ ႁဝ်းၶႃႈၵေႃႈၽွမ်ႉၵၼ်ၶႃႈလႄႈ။ ႁဝ်းၶႃႈဝႃႈတေပႆႁဝ်းၶႃႈၼႆႉ ႁဝ်းၶႃႈတေဢဝ်မႃးၸႂ်ႉၼႂ်းတပ်ႉသိုၵ်းၶႃႈ တေဢဝ်မႃးၸႂ်ႉၼႂ်းပိုၼ်ႉတီႈတပ်ႉသိုၵ်းၶႃႈ။ ပေႃးဝႃႈဝႂ်တူဝ်ၼႆႉ ႁဝ်းၶႃႈဢၼ်ႁႂ်ႈၸႂ်ႉလႆႈတီႈၼႂ်းမိူင်းထႆးၶႃႈၼႆၵေႃႈ မႃးၽွမ်ႉၵၼ်ၶႃႈလႄႈ မႃးႁူမ်ႈၵၼ်ၶႃႈလႄႈ။ ၵူၺ်းၵႃႈ ယူႇလီလီဝႃႈ ပေႃးႁဵတ်းမႃးၼႆ ၸုမ်းၵေႃႇသၢင်ႈၶဝ်ဝႃႈ တေၵႂႃႇၸႂ်ႉလႆႈၵႃႈၼႆၼႆ ဢၼ်ၼႆႉ ႁဝ်းၶႃႈဢမ်ႇယွမ်းၼႃႇ ႁဝ်းၶႃႈဢမ်ႇႁဵတ်းလႆႈ။ မၼ်းယူႇတီႈၵူၼ်းမိူင်းႁဝ်းၶႃႈဝႃႈ ႁဝ်းတေၶႂ်ႈၵႂႃႇၸႂ်ႉတီႈလႂ် တေလႆႈ ၵူၼ်းဢၼ်ၵေႃႉတေၶႂ်ႈဢဝ်ၸႂ်ႉၼၼ်ႉ ႁႂ်ႈမႃးႁဵတ်းတူၺ်းၵွၼ်ႇၶႃႈ။ ၸမ်ပႆႇႁဵတ်းတူၺ်းလႄႈ သမ်ႉဝႃႈတေၶႂ်ႈယွၼ်းဝႃႈ တေဢဝ်ၵႂႃႇၸႂ်ႉတီႈလႂ်ၼၼ်ႉ မၼ်းတေလႆႈမႃးႁူမ်ႈၵၼ်ၶႃႈ တူဝ်ၼၼ်ႉ။ မိူၼ်ၼင်ႇဝႂ်ထႆးၵေႃႈ တေလႆႈၽွၼ်းလီသင် တေလႆႈၽွၼ်းဝႃႈ ၼိုင်ႈ တူဝ်ၸဝ်ႈၵဝ်ႇၼၼ်ႉ တေလႆႈႁူႉဝႃႈ ၸဝ်ႈၵဝ်ႇမႃးသတႅင်း ယိုၼ်ယၼ်ဝႃႈ ၸဝ်ႈၵဝ်ႇပဵၼ်ၵူၼ်းတႆး။ ႁဝ်းၶႃႈမီးၶေႃႈမုၼ်းၵဵပ်းဝႆႉၽၢႆႇတႂ်ႈၵေႃႈမီး။ တေလႆႈၽွၼ်းလီတႃႇၸိူဝ်ႉၸၢတ်ႈႁဝ်းထႅင်ႈၶႃႈ။ ႁဝ်းၶႃႈဢမ်ႇၶႂ်ႈပဵၼ်ၸိူဝ်ႉၸၢတ်ႈၶႃႈ။ ႁဝ်းၶႃႈၶႂ်ႈပဵၼ်ၸုမ်းဢွၼ်ႇၸုမ်းၼႆႉၶႃႈ။ ဢၼ်ၼႆႉၼႆႉ မိူၼ်ၸိူင်ႉဝႃႈ ၵမ်ႈၽွင်ႈၵေႃႈ ဝႅၵ်ႇၶႃၵူၼ်းမိူင်းသေ ပဵၼ်ၸိူင်ႉၼႆၸိူင်ႉၼႆၼႆႉ ဢၼ်ၼႆႉ သမ်ႉတေဝႃႈႁိုဝ်။ လႅဝ်းတႄႇၶဝ်ဝူၼ်ႉၶႃႈ။ ပေႃးဝႃႈ ဢီႈသင်ၵေႃႈယဝ်ႉ ပေႃးတေၼႄၵၼ်ၼႆ လႆႈမူတ်းၶႃႈ။ ပေႃးၸိူင်ႉၼင်ႇ သိုၵ်းၵေႃႈမိူၼ်ၵၼ်ၶႃႈ၊ ပႃႇတီႇၵၢၼ်မိူင်းၵေႃႈမိူၼ်ၵၼ်၊ ၸုမ်းလႂ်ၵေႃႈယဝ်ႉၶႃႈ၊ ပိူၼ်ႈၵေႃႈဝႃႈ ဢဝ်ၸိုဝ်ႈၵူၼ်းမိူင်းမႃးႁႃၵိၼ်တင်းၼမ်ၼႆ။ ၸိူင်ႉၼၼ် ႁဝ်းၶႃႈၵေႃႈ ၼႄၶဝ်လႆႈၶႃႈ၊ ႁဝ်းတေဝႃႈၵၼ်လႃႇ ၸိူင်ႉၼၼ်။ ဢၼ်ပိူၼ်ႈၼႄတီႈ ဢၼ်ပိူၼ်ႈၼႄတီႈ ပီႈသုဝၼ်းႁဝ်း ဢၼ်ပိူၼ်ႈၼႄတီႈ ပီႈ ၸုမ်းၵေႃႇသၢင်ႈၵူၼ်းမိူင်းတႆးႁဝ်းၼႆႉႁႃႉလူး သမ်ႉဝႃႈႁိုဝ်။ ဢၼ်ၼၼ်ႉၼႆႉ ႁဝ်းၶႃႈ ပေႃးဝႃႈ ၶႂ်ႈႁူႉဝႃႈ ၸႂ်ႈတႄႉႁၼ်ၸႂ်ႈတႄႉၼႆၶႃႈ ႁဝ်းထိုင်ပွင်ႇဝႃႈ ႁႂ်ႈမႃးႁူမ်ႈ ႁႂ်ႈမႃးႁူမ်ႈႁူႉႁူမ်ႈႁၼ် ႁႂ်ႈမႃးႁူမ်ႈၵၼ်ႁဵတ်း။ တီႈတႄႉ ဝႂ်ၵူၼ်းမိူင်းၼႆႉၵေႃႈ ဢမ်ႇၸႂ်ႈၶွင်ၵေႃႇသၢင်ႈၼႃႇ၊ ပဵၼ်ငိုၼ်းၵူၼ်းမိူင်းၶႃႈ ၼႆႉပၼ်မႃး ႁဵတ်းမႃးယဝ်ႉၵေႃႈ ပုၼ်ႈတႃႇၵူၼ်းမိူင်းၶႃႈ။ သင်ၸိူဝ်ႉဝႃႈ ၼႂ်းၸုမ်းလႂ်ၵေႃႈယဝ်ႉ ဢဝ်ၶႃႈၵေႃႈ ၶႂ်ႈဢဝ်ၵႂႃႇႁဵတ်းဢိူဝ်ႈၼႆၵေႃႈ ဢဝ်ၵႂႃႇၶႃႈ။ တူဝ်ၼႆႉ ႁဝ်းၶႃႈ ဢမ်ႇလႆႈႁၢမ်ႈဝႃႈ တေလႆႈပဵၼ်ၵူၼ်းၵေႃႇသၢင်ႈ။ ငိုၼ်းတီႈလႆႈမႃးၼၼ်ႉ ငိုၼ်းဢၼ်ထုၵ်ႇဝၢတ်ႇထုၵ်ႇသတၢင်ႇ တီႈလႆႈမႃးၼၼ်ႉ ၼိုင်ႈ တေလႆႈတူၺ်းသွပ်ႇလႆႈ၊ သွင် ပေႃးမၼ်းမီးလိူဝ်မႃးၼၼ်ႉ ႁဝ်းၶႃႈတင်ႈဝႆႉ တေဢဝ်ပဵၼ်ၵွင်တိုၼ်းၸၢတ်ႈၶႃႈ၊ ၵွင်တိုၼ်းၸၢတ်ႈၶႃႈ၊ ၵွင်တိုၼ်းၽႅၼ်ႇလိၼ်ၶႃႈ။ ဢၼ်ၼႆႉ ႁၢမ်ႈပဵၼ်ႁိုဝ်၊ ပေႃးႁဝ်းၶႃႈႁဵတ်းၸိူင်ႉၼၼ် ႁၢမ်ႈႁိုဝ် တေဝႃႈႁဝ်းၶႃႈမႃးလႅၼ်လိၼ်ၵူၼ်းမိူင်း ႁိုဝ်လႄႈ ႁဝ်းၶႃႈတေဢဝ်ၵႂႃႇၸႂ်ႉပဵၼ်သုၼ်ႇတူဝ် ၼႆႁဝ်းၶႃႈ။ ဢၼ်ၼႆႉၼႆႉ ၵူၼ်းဢၼ်ယူႇတၢင်းၼွၵ်ႈမၼ်းၼႆႉလႄႈ ဢမ်ႇပႆႇႁဵၼ်းႁူႉလႄႈ ဢဝ်ၵႂႃႇမႆႈၸႂ် ဢမ်ႇၵႃး သမ်ႉဢဝ်မႃးလၢတ်ႈ ၼႂ်းၶိူင်ႈဢမ်ႇသၢင်ႈသၼ်ၶႃႈၼေႃႈ ဢမ်ႇပၼ်ႁႅင်း လႄႈ သမ်ႉမိူၼ်ၼင်ႇ တူထုၵ်ႇ ဝႃႈၵူၼ်းႁဝ်းတႆးႁဝ်း တေႁဵတ်းသင်ၶိုၼ်ႈမႃးၵေႃႈ ဢမ်ႇလႆႈ၊ ပေႃးတေႁဵတ်းသင်ၶိုၼ်ႈမႃးၵေႃႈ ဢမ်ႇပၼ်ႁႅင်းၵၼ်ၼႆၼၼ်ႉ ဢၼ်ၼႆႉၶႃႈတႄႉ ၶႃႈၵေႃႈဢမ်ႇၶႂ်ႈမၼ်းပဵၼ်ၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်မုမ်းမွင်းတၢင်းႁၼ်ထိုင် ၼၼ်ႉၵေႃႈ လွင်ႈႁဵတ်းသၢင်ႈၶွင်ၵေႃႇသၢင်ႈၵူၼ်းမိူင်းၸိုင်ႈတႆး တီႈပီႈသုဝၼ်းယၢင်ႇၼႆႉ ပဵၼ်ၽၢႆႇယၢင်ႇၶႃႈၵေႃႈ ၽၢႆႇၵိုၵ်းၵုမ်ၼႆႉၶႃႈၼေႃႈ။ ႁူဝ်ၼႃႈပဵၼ်ၽႂ် ပဵၼ် ႁူဝ်ၼႃႈၼႆႉ မိူဝ်ႈလဵဝ် ႁူဝ်ၼႃႈၼႆႉ ႁဝ်းၶႃႈပဵၼ် ၸၢႆးၵျေႃႇထုၼ်းႁဝ်းၶႃႈ ပဵၼ်ၸၢႆးၵျေႃႇထုၼ်းၶႃႈ။ ၵေႃႈပဵၼ် မိူဝ်ႈၵူႈပွၵ်ႈ မိူဝ်ႈပႆႇပဵၼ်ႁူဝ်ၼႃႈၵေႃႈ ပဵၼ်ၽူႈၼမ်းၼႆႉၶႃႈ။ မိူဝ်ႈလဵဝ်ၼႆႉ ၶႃႈၶဝ်တႄႉ ဢမ်ႇၸႂ်ႈႁူဝ်ၼႃႈၶႃႈၼေႃႈ၊ တွင်းဝႆႉၶႃႈၼႃႈ ပီႈၼွင်ႉၵူၼ်းတႆးႁဝ်း ပီႈၼွင်ႉၵူၼ်း ႁဵတ်းၼၼ်ၶႃႈ ဢမ်ႇၸႂ်ႈႁူဝ်ၼႃႈၶႃႈ။ ၶႃႈပဵၼ်ၽူႈၵိူဝ်းၵုမ်ဝႆႉ၊ ၽူႈၵိူဝ်းၵုမ်ဝႆႉ ပိူၼ်ႈၶႂ်ႈဢဝ်ၵေႃႈဢဝ် ပိူၼ်ႈၶႂ်ႈလိုပ်ႈပႅတ်ႈၵေႃႈလိုပ်ႈ ပိူၼ်ႈၶႂ်ႈပူတ်းတႄႉ မိူဝ်ႈၼႆႉၼႆၵေႃႈလႆႈၶႃႈ ၽူႈၵိူဝ်းၵုမ်ဝႃႈၼၼ်ၶႃႈၼေႃႈ။ ႁႂ်ႈတွင်းဝႆႉၶႃႈ ၶႃႈပဵၼ်ၽူႈၵိူဝ်းၵုမ်ၼႆႉၶႃႈ။ မႃးထႅင်ႈၶေႃႈၼႆႉၶႃႈၼေႃႈ။ ဢုပ်ႇၵၼ်ယၢဝ်းယၢဝ်းၼေႃႈ။ သပၢႆး သပၢႆး ဢေႃႈၶႃႈ ဢေႃႈၶႃႈ သပၢႆး သပၢႆးၶႃႈ ၵၼ် ပေႃးဝႃႈ သပၢႆး သပၢႆးၶႃႈ ဢဝ်ၵၼ်လႆႈဢုပ်ႇၵၼ်ၼၼ်ႉၼေႃႈ။ လႆႈႁၼ်ၼိူဝ်ဢွၼ်ႇလၢႆးမီႇတီႇယႃႇၶဝ်ဝႃႈ ယိူင်ႈဢဝ်ဝႂ်ၵပ်းတူဝ်ၵူၼ်းမိူင်းထႆးသေ ႁဵတ်းဢွၵ်ႇမႃး ၵူၺ်းလႄႈ ပေႃးယဝ်ႉၵေႃႈ ႁဵတ်းၵိၼ်လႅၼ်ၵိၼ်ပီႈၼွင်ႉၵူၼ်း ႁႅင်းၵၢၼ်တႆး ဢၼ်ၼႆႉ သမ်ႉတေၶႂ်ႈဝႃႈဢိူဝ်ႈၼၼ်ႉ။ ဢေႃႈ ဢၼ်ပေႃးဢဝ်ထွမ်ႇဢဝ်မီႇတီႇယႃႇၼႆႉတႄႉ မၼ်းလႆႈၶႂၢမ်းၸိင်ႇၼေႃႈ။ ထွမ်ႇၵေႃႈ ပိူဝ်ႈမီႇတီႇယႃႇလႄႈ ၽိတ်းၵၼ်တႄႉတႄႉၶႃႈ ႁဝ်းၶႃႈၼႃႇ။ ဢေႃႈ ပေႃးၼၼ်ၼႆ ပေႃးႁဝ်းၶႃႈထွမ်ႇဢဝ်မီႇတီႇယႃႇၵူၺ်းၼႆၼႆႉ မၼ်းတေလႆႈဢၼ်တႄႉမၼ်း။ ပေႃးၶႂ်ႈႁူႉဝႃႈ လႅၼ်ၵိၼ်ႁႃႉ လွၵ်ႇၵိၼ်ႁႃႉၼႆၼၼ်ႉ ႁဝ်းၶႃႈၸင်ႇဝႃႈ မႃးႁူမ်ႈၶႃႈ။ ၼႆႉပဵၼ်ၶွင်ၵူၼ်းမိူင်းၶႃႈ၊ မၼ်းဢမ်ႇၸႂ်ႈၶွင်ၵေႃႇသၢင်ႈၼေႃႈ။ မႃးႁူမ်ႈၶႃႈ၊ မႃးပဵၼ်ၽူႈၵမ်ႇမၵၢၼ်မၼ်းၵေႃႈလႆႈ၊ ဢေႃႈ ၶႂ်ႈၵႂႃႇထၢႆႇပဵၼ်ၸဝ်ႈၽၼၵ်ႉငၢၼ်းမၼ်းၵေႃႈလႆႈ၊ ၶႂ်ႈၵႂႃႇၵဵပ်းၶေႃႈမုၼ်းၼႆၵေႃႈလႆႈၶႃႈ။ ၵူႈမူႇၵူႈၸုမ်းမႃး၊ ၸဝ်ႈၶိူဝ်းတႆးၶဝ် ၶႂ်ႈဢဝ်ၵႂႃႇႁဵတ်းၵေႃႈလႆႈၶႃႈ တူဝ်ၼႆႉ။ တပ်ႉသိုၵ်းၶဝ်ဝႃႈ ၶဝ်ၵေႃႈလူဝ်ႇၵဵပ်းဢဝ်ၵႂႃႇႁဵတ်းၵေႃႈလႆႈၶႃႈ။ ႁဝ်းၶႃႈဢမ်ႇလႆႈဝႃႈပဵၼ်ၶွင်ႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေထၢင်ႇဝႃႈ ႁဝ်းၶႃႈတေမႃးႁဵတ်းၵိၼ်လႅၼ်ၵိၼ်ၵၼ်ၼႃႇၶႃႈ။ တီႈၵႃႈၼႆႉၼႆႉ ဝႃႈၶႃႈၵေႃႈ မၼ်းယိူင်ႈမိူၼ်ထႆးၼေႃႈၼႆႉ ၶႃႈတေလၢတ်ႈၼႆၶႃႈၼေႃႈ။ ၵႂၢမ်းမၢႆဝႃႈယိူင်ႈဢၼ်ဝႃႈၼၼ်ႉ တီႈတႄႉမၼ်းတႄႉ မိူဝ်ႈၸဝ်ႉၼႆႉ ၶဝ်လၢတ်ႈဝႃႈ ၵွပ်ႉပီႇဢဝ်မႃးၼႆၶႃႈၼေႃႈ။ တီႈၵႃႈၼႆႉၼႆႉ ယိူင်ႈဢၼ်ဝႃႈၼၼ်ႉ မၼ်းယိူင်ႈဢၼ်ဝႃႈၼၼ်ႉ မၼ်းတေမီးမၢင်မဵဝ်းဝႆႉၶႃႈၼေႃႈ။ ဢၼ်ႁဝ်းၶႃႈဢဝ်မႃးတႅၵ်ႈၵၼ်တူၺ်းၼၼ်ႉ ႁဝ်းၶႃႈဢဝ်ၽူႈ လၢႆလၢႆၵေႃႉမႃးတႅၵ်ႈၵၼ်တူၺ်း ႁူမ်ႈၵၼ်တင်း ၵူၼ်းထႆးတီႈႁဝ်းၶႃႈႁူႉၸၵ်းၵၼ် ဢဝ်မႃးဝၢင်းႁႂ်ႈတႅၵ်ႈၵၼ်တူၺ်းၼႆႉ ယိူင်ႈတူဝ်ၼႆႉ မၼ်းၶၢႆႉၶၢႆႉၶႂ်ႈမိူၼ်ၵူၺ်းၶႃႈ၊ မၼ်းဢမ်ႇၸႂ်ႈဝႃႈမိူၼ်။ တီႈၸိုင်လႆႈဝႃႈၼၼ်ၼႆ သီမၼ်းၼၼ်ႉ ၵႂႃႇတူၺ်းလီလီၶႃႈ။ သီထႆးၼၼ်ႉ မၼ်းတေသီၾႃႉႁႂ်ႈလႆႈၶဵမ်ႈ သီပႅပ်ႇ ၶႅင် ၶဝ်ႁွင်ႉဝႃႈ သတွင်ႇၶႃႈၼေႃႈ၊ သတွင်ႇပလူးၼႆႉ မၼ်းၶႂ်ႈ သီမၼ်းၶႂ်ႈၶဵမ်ႈ။ တႄႇသီႁဝ်းၶႃႈၼၼ်ႉ ပဵၼ်သီၾႃႉႁႂ်ႈဢူမ်လိူင်ၶႃႈ။ ပေႃးႁဝ်းၶႃႈတေမႃးလၢတ်ႈဝႃႈ သူၵႂႃႇယိူင်ႈထႆးလႄႈၼႆၼၼ်ႉ မၼ်းသီတူဝ်ၼႆႉၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ၵေႃႈလႆႈမႃးထႅင်ႈ တီႈဢၼ်ႁၢင်ႈသိူဝ်ၼၼ်ႉ တင်းႁၢင်ႈၵႃလူင်ၼၼ်ႉ ၵေႃႈဢမ်ႇၸႂ်ႈဢၼ်လဵဝ်ၵၼ်ၶႃႈ။ ၵေႃႈၼႂ်းလိၵ်ႈထႆး လိၵ်ႈဢၼ်သႂ်ႇတၢင်းလိူင်ၼၼ်ႉၵေႃႈ ႁဝ်းၶႃႈပဵၼ်လိၵ်ႈတႆး ၶဝ်ပဵၼ်လိၵ်ႈထႆးၶႃႈၼေႃႈ။ ၵေႃႈၼႂ်းႁၢင်ႈၼႃႈမၼ်းၼႆႉၵေႃႈ ပဵၼ်ႁၢင်ႈၵွင်းမူးမိူင်းၵိုင်ၶႃႈၼေႃႈ။ တၢင်းလင်ပဵၼ်ႁွင်ႈၸဝ်ႈၾႃႉၵဵင်းတုင်ၼႆႉ ၶွင်ထႆးၼႆႉ ႁၢင်ႈမၼ်းၼႆႉပဵၼ်ႁၢင်ႈဝတ်ႉၽြႃးၵႅဝ်ႈ တၢင်းလင်ၵေႃႈပဵၼ်ဝတ်ႉၽြႃးၵႅဝ်ႈ။ ႁၢမ်ႈႁိုဝ်လႆႈဝႃႈ မၼ်းမိူၼ်ၵၼ်ၶႃႈလႃႇ။ ယိူင်ႈဢၼ်ဝႃႈၼႆႉ မၼ်းၵေႃႈပိူဝ်ႈဝႃႈ လၢႆးဝၢင်းပႅပ်ႇမၼ်းမိူၼ်ၵၼ်ၼႆၼၼ်ႉ ၼႂ်းလူၵ်ႈၼႆႉၵေႃႈ တူၺ်းၶႃႈ ပတ်ႉပရႃႉၸႃႉၸူၼ်း ၼိုင်ႈၶိူဝ်းၼႆႉ မၢင်ပွၵ်ႈမႃးမိူၼ်ၵၼ်တင်းထႆးၶႃႈ လၢႆးဝၢင်းမၼ်းၼႃႇ။ ဢေႃႈ ၼႆႉဢမ်ႇပွင်ႇဝႃႈ ယိူင်ႈႁႄလႄႈ မၼ်းတေပဵၼ်တၢင်းၽိတ်း။ ပေႃးဝႃႈၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်း ဢလၢမ်ႇပျီႇထွင်ႇၸု မိူဝ်ႈလဵဝ်ၼႆႉၶႃႈ။ တွင်ႈႁဝ်းၶႃႈတေလၢတ်ႈဝႃႈ ၶဝ်ယိူင်ႈႁဝ်းၶႃႈ။ မၢၼ်ႈဝႃႈ ဢမ်ႇလႆႈယိူင်ႈၶဝ်ၼၼ်ႉ ၶဝ်ဝႃႈၼၼ်ႉ။ ဢလၢမ်ႇပျီႇထွင်ႇၸု ဢၼ်ပဵၼ်လိူင်ႈၶဵဝ်လႅင်ၼၼ်ႉၶႃႈ။ တေႃႈတႄႉ ပိူင်ဢၼ်လၢဝ် ဢၼ်ဝႃႈလွင်ႈႁဵတ်းၵိၼ်လႅၼ်ၵိၼ်ၼႆႉၶႃႈလူး။ ဢၼ်လွင်ႈဝႃႈႁဵတ်းၵိၼ်လႅၼ်ၼႆႉ ၶႃႈထိုင်ဝႃႈ ယႃႇပေယူႇမီႇတီႇယႃႇ ႁႂ်ႈၶဝ်ႈမႃး ဢၼ်ဝႃႈၼၼ်ႉၶႃႈလူး။ ႁဝ်းၶႃႈယိုၼ်ႈမိုဝ်းႁပ်ႉၵၼ်။ ဢူဝ်ႇၶေႇ။ ပႃႈတၢင်းပီႈသႅင်ၶႃႈၵေႃႈ ၶဝ်ႈမႃးလႆႈၶႃႈ တူဝ်ၼႆႉ ၽႂ်ၵေႃႈၶဝ်ႈမႃးလႆႈၶႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼၼ်ႉတႄႉၵေႃႈ ယႃႇပေၽိတ်းၸႂ်ၶႃႈၼေႃႈ။ ဢေႃႈ ၽိတ်းၶႃႈ ၽိတ်းၶႃႈ။ လၢတ်ႈမႃး လူဝ်ႇထၢမ်ႁႂ်ႈၶႃႈ လူဝ်ႇထၢမ်မႃး ႁႂ်ႈၶႃႈၼေႃႈ။ ထၢမ်သိုဝ်ႈၵႂႃႇသိုဝ်ႈမႃးၼႆႉၼေႃႈ။ ဢေႃႈ သိုဝ်ႈၵႂႃႇသိုဝ်ႈမႃးၶႃႈ ႁဝ်းၶႃႈလူဝ်ႇဢဝ်ဢၼ်တဵင်ႈပၼ်ၵူၼ်းမိူင်းၶႃႈ။ ၸႂ်ႈၶႃႈ ၵေႃႈၸႂ်ႈၶႃႈ ၸိူင်ႉၼၼ်ၼႆႉ ယူႇၼႂ်းမီႇတီႇယႃႇ ႁႂ်ႈထၢင်ႇၶိတ်းထၢင်ႇထိုင်မႃးၵေႃႈ မႃးႁႂ်ႈသမ်ႉဝႃႈၵၼ် မၼ်းသဵသဵႁၢႆႁၢႆ ၵၢၼ်ႁဝ်းၶႃႈတေႁဵတ်းၼႆႉ မၼ်းတိူၼ်းၵႂႃႇတၢင်းၼႃႈၶႃႈၼေႃႈ။ ဢေႃႈၶႃႈ ၼႆႁဝ်းၶႃႈ ဢူဝ်ႇၶေႇၶႃႈ ၵႂႃႇထႅင်ႈမၢႆ 7 ၶႃႈၼေႃႈ။ မႃးထႅင်ႈၶႃႈ။ ၵမ်ႈၽွင်ႈဝႃႈ ဢမ်ႇမီးၼႃႈတီႈ တွၼ်ႈတႃႇတေမႃးဢွၵ်ႇပၼ်ဝႂ် ၵပ်းတူဝ်ၵူၼ်းမိူင်းၸိုင်ႈတႆး ဢမ်ႇၸႂ်ႈလွင်ႈထုၵ်ႇမၢၼ်ႇမႅၼ်ႈ ဢမ်ႇၶဝ်ႈၸွမ်းပၵ်းပိူင်ဝႃႈ ဝႃႈလႃႈသိုဝ်ႈသိုဝ်ႈတႄႉၵေႃႈ ဢေႃႈ လူဝ်ႇလႆႈတိူင်ႇ လူဝ်ႇလႆႈတိူင်ႇ လၢတ်ႈပလိၵ်ႈႁၢၼ်ၶဝ်တီႉၺွပ်းၼႆ သမ်ႉၶႂ်ႈဝႃႈၶႃႈ။ ဢူဝ်ႈ ၼႆႉလီ မိူဝ်ႈတီႈၸႃႉၶႃႈလႄႈ ၼႆႉတူၵ်းၸႂ်ၵႂႃႇၵမ်းၼႃႇၼေႃႈ။ ၼႃႈတီႈမႃးၼႆႉ ၽႂ်တေၵေႃႉပၼ်ႁဝ်းၶႃႈ။ ၵူၼ်းဢၼ်တေပၼ်ၼႃႈတီႈႁဵတ်းတူဝ်ၼႆႉ ၼိုင်ႈ တွင်ႈပဵၼ်ႁူဝ်ၼႃႈၸိူဝ်ႉၸၢတ်ႈၸိုင်ႈတႆး။ တွင်ႈႁဝ်းၶႃႈမီးႁူဝ်ၼႃႈၸိူဝ်ႉၸၢတ်ႈၸိုင်ႈတႆးၶႃႈ မိူဝ်ႈလဵဝ်။ တွင်ႈႁဝ်းၶႃႈမီးၶႃႈ ၽႂ်ၶႃႈပဵၼ်ႁူဝ်ၼႃႈ တႃႇတေမႃးပၼ်ၼႃႈတီႈႁဝ်းၼႆႉ ၶုၼ်ထုၼ်းဢူးၼႆႉ ၸၢႆးဢၢႆႈပဝ်းၼႆႉ ၸဝ်ႈယွတ်ႈသိုၵ်းၼႆႉ ၸဝ်ႈပၢင်ႇၼႆႉ သမ်ႉၽႂ်ၶႃႈ တႃႇတေမႃးပၼ်ၼႃႈတီႈလႆႈတူဝ်ၼႆႉ။ တွင်ႈႁဝ်းၶႃႈမီးႁူဝ်ၼႃႈၸိူဝ်ႉၸၢတ်ႈၸိုင်ႈတႆးၶႃႈ။ ႁဝ်းၶႃႈပႆႇမီးၶႃႈ မီးႁူဝ်ၼႃႈ ပေႃးမီးၼႆ ႁဝ်းမီးၼႃႈတီႈတွၼ်ႈတႃႇတေႁဵတ်းလႆႈၶႃႈ။ ပေႃးဝႃႈမီးၼႆ ၼႃႈတီႈၼႆႉ မၼ်းတူၵ်းတီႈၵူၼ်းမိူင်းၶႃႈ။ ဢၼ်ၵူၼ်းမိူင်းလူဝ်ႇႁဵတ်းဝႃႈ ဢၼ်ၼႆႉမၼ်းပဵၼ်လွင်ႈလီတႃႇၸိူဝ်ႉၸၢတ်ႈႁဝ်းၼႆ ၵူၼ်းမိူင်းၼႆႉမီးၼႃႈတီႈတေလႆႈႁဵတ်းၶႃႈ။ ႁဝ်းၶႃႈၵူၼ်းမိူင်းဝႃႈၼၼ် ႁဝ်းၶႃႈယႃႇပေလိုမ်းၼႃႈတီႈႁဝ်း။ ဢၼ်လီ ဢၼ်မၼ်းတေပဵၼ်တႃႇၸိူဝ်ႉၸၢတ်ႈၼၼ်ႉ ႁဝ်းၶႃႈလူဝ်ႇလႆႈမႃးၶတ်းၸႂ်ႁဵတ်းၶႃႈ။ တီႈတႄႉမၼ်းတႄႉ ပေႃးဝႃႈႁဝ်းႁၼ်လီဝႃႈၼႆ မၼ်းပဵၼ်ၸိူဝ်ႉၸၢတ်ႈၼႆ ၼႃႈတီႈၵူၼ်းမိူင်းၼၼ်ႉ ႁဝ်းၶႃႈတိုၼ်းမီးဝႆႉၵမ်းလဵဝ်ၶႃႈ။ မိူဝ်ႈလႂ်ႁဝ်းဝႃႈ ႁဝ်းဢမ်ႇၸႂ်ႈၸဝ်ႈၼႃႈတီႈ ႁဝ်းဢမ်ႇၸႂ်ႈ ဢၼ်လွင်ႈထုၵ်ႇပၵ်းပိူင်မၢႆမီႈႁဝ်းၼႆလႄႈၼႃႇ ႁဝ်းဢမ်ႇၸႂ်ႈၶႃႈရႃႇၸၵၢၼ် ၽူႈမီးပုၼ်ႈၽွၼ်း တွၼ်ႈတႃႇတေႁဵတ်းၼႆ ဢၼ်ႁဝ်းႁဵတ်းယူႇၼႆႉၼႆႉ သမ်ႉဝႃႈမၼ်းထုၵ်ႇပၵ်းပိူင်ယူႇႁႃႉ။ ဢၼ်ၼႆႉၼႆႉ ယူႇတီႈမုင်ႈမွင်းပိူၼ်ႈဝူၼ်ႉၶႃႈၼေႃႈ။ တီႈတႄႉမၼ်းၼႆႉ ဝႂ်ၸုမ်းလႄႈယဝ်ႉ ဝႂ်ၵူၼ်းမိူင်းၼႆႉၵေႃႈယဝ်ႉၶႃႈ။ ပေႃးဝႃႈလႆႈၸႂ်ၵၼ်ၶိုၼ်ႈမႃးၼႆ ဢၼ်ၼၼ်ႉၶႃႈပဵၼ်ၵူတ်းမၢႆ။ ၵူတ်းမၢႆၵေႃႈ လႆႈၸႂ်ၵၼ်ၶိုၼ်ႈမႃးလႄႈ ပဵၼ်ႁွင်ႉၵူတ်းမၢႆၶႃႈၼႃႇ။ တႄႉဢၼ်ၼႆႉ ႁဝ်းၶႃႈဝႃႈ ၼႆႉႁဝ်းၶႃႈလႆႈၸႂ် ၵူတ်းမၢႆဝၼ်းမၼ်းမီး ၵူတ်းမၢႆဝၼ်းမၼ်းမီး ပဵၼ်လိၵ်ႈလၢႆးပၢႆပေႇ ပဵၼ်လၢႆးလၵ်းဢၵ်ႉသွၼ် တွၼ်ႈတႃႇတေဝႃႈ ၶူၼ်ပတိပတ်ႉလႄႈ တွင်ႈပတိပတ်ႉ ၸႃႉၵႂႃႇၸိူင်ႉၼၼ်ၼႆ မၼ်းမီးၸိူင်ႉၼႆၸႃႉ။ မိူၼ်ၸိူင်ႉဝႃႈ ႁဝ်းလႆႈၸႂ်ၵၼ်ၼႆ ႁဝ်းၶႂ်ႈႁဵတ်းၼႆ ႁဵတ်းၼႆၵေႃႈလႆႈၶႃႈ။ ဢၼ်ၼႆႉၶႃႈ မၼ်းတေမီးၵူတ်းမၢႆသွင်ဢၼ်ၶႃႈ။ ၶဝ်ႁွင်ႉဝႃႈ customary law ၼႆႉ တွင်ႈယၢမ်ႈလႆႈႁဵၼ်းၶႃႈ။ Customary law ၼႆႉ တွင်ႈႁူႉၶႃႈ။ Customary law ဝႃႈၼႆႉ မၢင်ပွၵ်ႈ ဢမ်ႇပဵၼ်ၵူတ်းမၢႆၶႃႈ။ ယုၵ်ႉတူဝ်ယၢင်ႇမၼ်းဝႃႈ ၸဝ်ႈၵဝ်ႇၼႆႉ ၵႂႃႇယူႇၼႃႈႁိူၼ်းပိူၼ်ႈၼႆ ဢၼ်ၼႆႉ ၼႂ်းပၼ်ႇၺၢတ်ႈၼႆႉ ဢမ်ႇမီးၶႃႈၼေႃႈ၊ ၼႆႉဢမ်ႇမီးၶႃႈ။ ၵူၺ်းၵႃႈ ႁႂ်ႈမီးဝႆႉ customary law ဝႃႈ ယႃႇၵူၼ်းလီႁဵတ်း။ ပေႃးဝႃႈ customary law ဝႃႈၼႆ ပေႃးဝႃႈ ၶဝ်ႈဝႃႇၶဝ်ႈသႃမႃးၼၼ်ႉ ၵူႈၵေႃႉ ထုၵ်ႇလီၵႂႃႇ ၼႆ ၵႂႃႇၵၢၼ်ၵႂႃႇၵျွင်း ၵႂႃႇၵႃႈသင်သင် ၸိူဝ်းၼႆႉ မိူၼ်ၸိူင်ႉၼင်ႇ ပေႃးၶိုၼ်ႈႁိူၼ်းမႃးၼၼ်ႉ တေလႆႈၼပ်ႉယမ် ပေႃႈၸဝ်ႈႁိူၼ်းၼႃႇ ပေႃးၵႂႃႇတီႈၵျွင်း တေလႆႈ ယႃႇပေၶိုၼ်ႈၵႂႃႇၼိူဝ်ပလၢင်ႇၽြႃး ၸိူဝ်းၼၼ်ႉ ၼၼ်ႉပဵၼ် customary law ၶႃႈ။ ၵူၺ်းၵႃႈ ဢမ်ႇလႆႈပၼ်ႇယၢတ်ႈဝႆႉၼႂ်းၵူတ်းမၢႆၶႃႈ။ ဢၼ်ၼၼ်ႉမၼ်းပဵၼ် မိူၼ်ၸိူင်ႉဝႃႈ တေလႆႈဝႃႈႁိုဝ် ၽိင်ႈငႄႈၽိင်ႈထုင်း ၼၼ်ႉၵေႃႈ ယူဝ်းယႃႇထုင်းသၢၼ် ၼၼ်ႉၵေႃႈ ပိူၼ်ႈတၢင်းထႆးႁွင်ႉဝႃႈ ၶၼူပ်ႉထမ်းၼဵမ်း ပုၼ်ႈမဵဝ်းၼၼ်ႉၼႃႇ မၼ်းၸႂ်ႈၵူတ်းမၢႆ။ ၵူၺ်းၵႃႈ မိူၼ်ၸိူင်ႉဝႃႈ တွၼ်ႈတႃႇတေႁဵတ်းဝတ်းႁဵတ်းဝႂ် တွၼ်ႈတႃႇတေဝႃႈ လပူႇမဵဝ်းၼၼ်ႉမဵဝ်းၼႆႉၼႆ ဢၼ်တေဝႃႈမၵ်းမၼ်ႈၼႆႉၵေႃႈ ဢၼ်ၼႆႉတွင်ႈမီးၵူတ်းမၢႆၵမ်ၼူတ်ႇဝႆႉ ဢမ်ႇၸႂ်ႈၶႃႈ မဵဝ်းၼႆႉ။ ဢေႃႈ တွင်ႈမီးပၵ်းပိူင်။ ဢၼ် ပေႃးၽၢႆႇတႆးႁဝ်းတႄႉ ႁဝ်းၶႃႈတေၵႂႃႇၶိတ်ႉၸိူင်ႉၼၼ်ၼႃႇၼေႃႈ။ တႄႇဝႃႈ ၽၢႆႇဢင်းၵိတ်ႉၼႆႉ ပိူၼ်ႈလိုၼ်းလၢတ်ႈဝႆႉဝႃႈ customary law ၼႆႉ မၼ်း ပိူၼ်ႈၵေႃႈဢဝ်မႃးၸႂ်ႉၶႃႈၼေႃႈ။ Customary law ၼႂ်းတူဝ်မူင်းၵူၼ်းၼႆႉ ႁဝ်းၶႃႈယွမ်းႁပ်ႉပၼ်ၸိူင်ႉၼၼ်လႄႈ ဢမ်ႇတႅမ်ႈၵေႃႈ ဢဝ်မႃးបង្คับၸႂ်ႉၵၼ်ၶႃႈ။ ႁဝ်းတႄႉၵႂႃႇတီဝႃႈပဵၼ် ၽိင်ႈထုင်းဝတ်ႉထၼထမ်းၼႆ ၸိူင်ႉၼၼ်ၶႃႈၼေႃႈ။ တႄႇဝႃႈ customary law ၼႆႉ မီးၼႂ်းလိၵ်ႈလၢႆးၵေႃႈပဵၼ်လႆႈ ၵူၺ်းၵႃႈ ပၼ်တၢမ်ႇလႆႈ မိူၼ်ၸိူင်ႉၼင်ႇ ဢၼ်ၶဝ်ႁွင်ႉဝႃႈ legislative law ၶႃႈၼေႃႈ။ ပၼ်လႆႈတၢမ်ႇၸိူင်ႉၼၼ်ၶႃႈၼေႃႈ။ ပေႃးဝႃႈ ၵူၼ်းမိူင်းပၼ်တၢမ်ႇမႃး ဢမ်ႇၵဵတ်ႇၼႆၼႆ ၶၼၢတ်ႈတႅမ်ႈဝႆႉၼႂ်းပၵ်းပိူင်ၵေႃႈ ႁဵတ်းလႆႈၶႃႈၼေႃႈ။ ၵွပ်ႈၼၼ်လႄႈ တီႈၵႃႈၼႆႉၼႆႉ ႁဝ်းၶႃႈႁၼ်ထိုင်ဝႃႈ ၼႃႈတီႈၶွင်ၵူၼ်းမိူင်းၼၼ်ႉ သင်ဝႃႈႁဝ်းၶႃႈလႆႈၸႂ်ဝႃႈ မၼ်းပဵၼ်ၽွၼ်းလီတႃႇၸိူဝ်ႉၸၢတ်ႈႁဝ်းၼႆၼၼ်ႉ ႁဝ်းၶႃႈႁၼ်ထိုင်ဝႃႈ ၽႂ်သမ်ႉၶႃႈလႃႇ တေမႃးပၼ်ၼႃႈတီႈႁဝ်း။ မိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇၼႃႇ ႁႃၵူၼ်းမႃးပၼ်ၼႃႈတီႈႁဝ်းၶႃႈၼႃႇ။ ၵူၺ်းၵႃႈ သမ်ႉတေဢဝ်ၽႂ်မႃးၶႃႈ မၼ်းထၢင်ႇႁႃၵူၼ်းဢႃႈ တေမႃးပၼ်ၼႃႈတီႈႁဝ်းယူႇၶႃႈၼေႃႈ။ ပေႃးဝႃႈ ပီႈသႅင်ၶႃႈ လၢတ်ႈဝႃႈ ၵူၼ်းၼႆႉ သင်ဝႃႈၵူၼ်းၼႆႉဝႃႈ ႁဝ်းၶႃႈတေဢဝ်ၵူၼ်းၼႆႉမႃးပၼ် ဢမ်ႇၼၼ်ၼႆၵေႃႈ ႁွင်ႉမႃးၵေႃႈလႆႈ။ ႁဝ်းၶႃႈဢုပ်ႇၵၼ် သင်ဝႃႈမၼ်း ၼႂ်းၵူၼ်းတင်းၼမ်ဝႃႈ မၼ်းထုၵ်ႇၸွမ်းမၢႆမီႈ မၼ်းမီးၼႃႈတီႈဢမ်ႇၼၢတ်ႈ တွၼ်ႈတႃႇတေမႃးႁဵတ်းပၼ်ၼႆ တူဝ်လႆႈသင်ႇပႅတ်ႈတီႉယွပ်းၵၼ်ၼႆ ဢမ်ႇၵူဝ်ၶႃႈ။ ၼႆႉႁၢမ်ႈတေဢဝ်ၵူတ်ႇမၢႆဢၼ်လႂ်မႃးတီႉယွပ်းႁဝ်းၶႃႈ။ ဢိင်ၶျပပ်ႉဢီႈသင်မႃးၶႃႈ။ ၵူတ်ႇမၢႆထႆးၶႃႈ ၵူတ်ႇမၢႆမၢၼ်ႈ ၵူတ်ႇမၢႆၵမ်ႇၽႃႇ လိုဝ်ဝႃႈ ၵူတ်ႇမူႇၶႃႈ တေလႆႈမႃးထႅင်ႈၶႃႈၼေႃႈ။ ပေႃးဝႃႈ ႁဝ်းၶႃႈၵေႃႈ ပႆႇႁူႉဝႃႈ တေဢဝ်ၵူတ်ႇမၢႆသင်မႃးယွပ်းၶႃႈ တူဝ်ၼၼ်ႉ။ ၵွပ်ႈပိူဝ်ႈႁၼ်ထိုင်ဝႃႈ ၼႆႉႁဝ်းၶႃႈၵဵပ်းၶေႃႈမုၼ်း တႃႇၵူၼ်းမိူင်းတႆးႁဝ်း ႁႂ်ႈမၼ်းပဵၼ်လၵ်းသၼႃႇဝႃႈ ၼႅၼ်ႈၼႃ ဢွၵ်ႇမႃးၼႂ်းၶိူင်ႈသမၢတ်ႉၼႆၶႃႈၼေႃႈ၊ သမၢတ်ႉၶၢတ်ႉၼႆၼႃႇ။ သမ်ႉတေဢဝ် ႁဝ်းၶႃႈႁဵတ်းတႃႇသုၼ်ႇလႆႈသုၼ်ႇပဵၼ် ႁႂ်ႈႁဝ်းၶႃႈႁဵတ်းတႃႇလႆႈ ႁႂ်ႈၵူၼ်းႁူႉဝႃႈ ႁဝ်းၶႃႈထုၵ်ႇလီမီးၸိူင်ႉၼၼ်ၼႆ သမ်ႉတေဢဝ်ၵူတ်ႇမၢႆၶျပပ်ႉလႂ်ၶႃႈ၊ တေဢဝ်ၵူတ်ႇမၢႆထႆးၶႃႈ၊ တေဢဝ်ၵူတ်ႇမၢႆမၢၼ်ႈၶႃႈ၊ တေဢဝ်ၵူတ်ႇမၢႆတႆးႁဝ်းၶႃႈ၊ တေဢဝ်ၵူတ်ႇမၢႆဢီႈသင်ၶႃႈ ၶႃႈတွင်ႈပႆႇႁူႉၶႃႈ၊ တေဢဝ်သင်မႃးယွပ်းႁဝ်းၶႃႈ။ ပေႃးတေဢဝ်ၵူတ်ႇမၢႆမၢၼ်ႈၼႆ ယႃႇပေလၢတ်ႈၶႃႈ။ ပေႃးဝႃႈမၼ်းဢမ်ႇယွပ်းလႆႈ ပေႃးဝႃႈမၼ်းဢမ်ႇၽိတ်းၼႆ မၼ်းလူဝ်ႇလႆႈၸႂ်ႉလႆႈၵမ်းလဵဝ်ၶႃႈ ပေႃးလၢတ်ႈသေသေ။ ဢေႃႈ ၼႆယူႇတီႈမၼ်းၼၼ်ႉၼႃႇ။ ပေႃးဝႃႈႁဝ်းၶႃႈမၵ်းမၼ်ႈဝႃႈ ႁဝ်းၸႂ်ႉလႆႈၼႆ ၼႆၵေႃႈ ဢမ်ႇၸႂ်ႈဝႃႈႁဝ်းၶႃႈတေလႆႈလၢတ်ႈၵေႃႉလဵဝ်ၶႃႈ တေလႆႈလၢတ်ႈတင်းမူတ်းၶႃႈ။ ဢမ်ႇၸႂ်ႈလႆႈဝႃႈ ပေႃးႁဵတ်းၸႂ်ႉလႆႈၵမ်းလဵဝ်ၼႃႇ။ သင်ဝႃႈၶႃႈပေႃးႁဵတ်းယဝ်ႉၵေႃႈ ၶႃႈဢဝ်ၵႂႃႇၶိုၼ်ႈၶိူင်ႈမိၼ်ၼႆ ၸင်ႇပိူၼ်ႈသမ်ႉလႆႈယွပ်းၶႃႈလႆႈၶႃႈ။ ဢၼ်ၼၼ်ႉတႄႉ ယူႇတီႈဝႃႈႁဝ်းၶႃႈတေမၵ်းမၼ်ႈႁႅဝ် ပေႃးႁဝ်းၶႃႈမၵ်းမၼ်ႈဝႃႈ ပေႃးႁဝ်းၶႃႈဢဝ်ၶိုၼ်ႈၶိူင်ႈမိၼ်ၼႆ လႄႈသင် ႁဝ်းၶႃႈဢဝ်ၵႂႃႇၸႂ်ႉတီႈလူင်းပၢၼ်းလႄႈသင် ႁဝ်းၶႃႈဢဝ်ၵႂႃႇၸႂ်ႉတီႈၵၢၼ်သိုၵ်းသႃလႄႈသင်ၼႆၼႃႇ ပေႃးဝႃႈႁဝ်းၶႃႈၶႂ်ႈၸိူင်ႉၼၼ် ႁဝ်းၶႃႈတေလႆႈမႃးဢဝ်ၵၢင်ၸႂ်ထႅင်ႈႁႂ်ႈလႆႈ ၵႂႃႇတုၵ်းယွၼ်းၶႃႈ ၵႂႃႇတေႃႇလွင်းၶႃႈ ၵႂႃႇသႂ်ႇၸႂ်မၼ်းၶႃႈ။ ပေႃးယူႇယူႇၸိူင်ႉၼၼ် သႂ်ႇၸႂ်မၼ်းၼႆ ႁဝ်းတေႁဵတ်းၵႂႃႇၸႂ်ႉလႆႈၶႃႈလႃႈ။ ႁဝ်းၶႃႈဢမ်ႇၸႂ်ႈၽူႈမီးဢမ်းၼၢတ်ႈၶႃႈလူး ႁဵတ်းယဝ်ႉၼႆ သူၵႂႃႇၸႂ်ႉလႆႈၼႆ ႁဝ်းဢမ်ႇဝႃႈလႆႈၶႃႈလူးၼၼ်ႉ။ တူဝ်ၼႆႉ ႁဝ်းၶႃႈဢၼ်ထိုင်ဝႃႈ ၼိုင်ႈ တၢင်းယိူင်းဢၢၼ်းတႄႉ တႃႇတေႁႂ်ႈပဵၼ်ၶေႃႈမုၼ်း၊ သွင် တၢင်း တႃႇဝႃႈသွင်မႃးၼႆႉ ႁႂ်ႈမၼ်းပဵၼ်လွင်ႈၽွမ်ႉႁူမ်ႈ၊ သၢမ်မႃးၼႆႉ ႁႂ်ႈမၼ်းပဵၼ်လွင်ႈတႃႇသိတ်ႉႁဝ်းဝႃႈ မိူဝ်ႈႁဝ်းၶႃႈၶႂ်ႈၸႂ်ႉႁဵတ်းၼၼ်ႉ ႁဝ်းၶႃႈလူဝ်ႇလႆႈမႃးႁူမ်ႈၵၼ်ၼႃႇ။ မၢႆထိုင်ဝႃႈ သူမ်မုတ်ႉဝႃႈ သွႆးၶမ်းသႅင်ႁဵတ်း သွႆးၶမ်းသႅင်ဝႃႈ ၵႂႃႇၸႂ်ႉလႆႈ ႁဝ်းၶႃႈဢမ်ႇပၼ်ၼၼ်ႉလႆႈၶႃႈ တူဝ်ၼႆႉ။ ပေႃးၶႂ်ႈၸႂ်ႉလႆႈၼၼ်ႉ ၵူၼ်းမိူင်းႁဝ်းၶႃႈ လူဝ်ႇလႆႈမႃးတုၵ်းယွၼ်းၶႃႈ။ ပီႈသႅင်ႁၵ်ႉဝႃႈ ပီႈသႅင်ႁၵ်ႉတေဢဝ်ၶိုၼ်ႈၶိူင်ႈမိၼ်လႆႈဝႃႈၼႆ မႃးၵႃႈလႆႈ ဢႅင်ႇၵႃႇပိူၼ်ႈဝႃႈ ပေႃးပိူၼ်ႈၶႂ်ႈႁပ်ႉပႆႁဝ်းၼၼ်ႉ တေမီးသင် ႁဝ်းၶႃႈလူဝ်ႇလႆႈမႃးတိူမ်းဢဝ်ၶႃႈ။ ၵႂႃႇတၢင်းထႅင်ႈၶေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႆႉ ၶဝ်သွၵ်ႇၶဝ်ၶဵမ်ၼႃႇ။ ဝႃႈၵူၼ်းမိူင်းတႆးဢၼ်ၼႆႉၼႆႉၼႃႇ တေသိုပ်ႇႁဵတ်းပၼ်တေႃႇလႂ် သင်ဝႃႈပလိၵ်ႈႁၢၼ်ထႆးမၢၼ်ႈ ၶဝ်တူတ်ႇထတ်းလႄႈ လႆႈတူၵ်းၶွၵ်ႈယွၼ်ႉဝႂ်ၼႆႉ သမ်ႉတေၸႂ်လႄႈၸိူင်ႉႁိုဝ် ၽႂ်သမ်ႉတေဢဝ်ပုၼ်ႈၽွၼ်းၶႃႈ တီႈၼႆႈ။ မိူဝ်ႈၵႆႈ ပီႈသူဝၼ်းဝႃႈ တင်းမူတ်းၼႆႉမီး ပီႈ ယၢင်ႇၵေႃႈ ပီႈၸၢႆးတႆးဢွၼ်ႇၼႆႉ ပဵၼ်ၵေႃႉၼိုင်ႈ ပဵၼ်ၵေႃႉ 1501 ၵေႃႉၶႃႈ။ ၼႂ်း 1501 ၵေႃႉၼၼ်ႉၼႆႉ သင်ဝႃႈသေၵေႃႉၵေႃႉၼၼ်ႉၵေႃႈ ပဵၼ် ႁေ 10 ႁေ 20 ၼၼ်ႉၼႆႉ ထုၵ်ႇမၢၼ်ႈယွပ်း ထုၵ်ႇသိုၵ်းထႆး ထုၵ်ႇၽၢႆႇထႆးယွပ်း ပေႃးယဝ်ႉၵေႃႈ လႆႈတူၵ်းၶွၵ်ႈယွၼ်ႉဝႂ်ၼႆႉၼႆႉ သမ်ႉတေၸႂ်လႄႈၸိူင်ႉႁိုဝ် ပေႃးယဝ်ႉၵေႃႈ ၽႂ်တေဢဝ်ပုၼ်ႈၽွၼ်းၶႃႈ။ ထၢမ်တႄႉတႄႉၶႃႈ ၵူၼ်းဢၼ်ယိပ်းၼၼ်ႉ တေႃႇမၼ်းတေၶႂ်ႈႁႂ်ႈပိူၼ်ႈယွပ်းမၼ်းၶႃႈ။ ႁဝ်းၶႃႈၸိူဝ်းဢၼ်ႁဵတ်းၼႆႉၵေႃႈ ဢမ်ႇၶႂ်ႈႁႂ်ႈပိူၼ်ႈယွပ်းၶႃႈၼေႃႈ။ ၵူၺ်းၵႃႈ ၼင်ႇႁိုဝ်တေပိူၼ်ႈတေဢမ်ႇယွပ်းၼၼ်ႉ ႁဝ်းၶႃႈတေလႆႈဢဝ် ၸၼ်ႉၸိူဝ်ႉၸၢတ်ႈၼႆႉမႃးၵႄႈၶႃႈ။ ႁဝ်းၶႃႈတီႈထႆးၼၼ်ႉ ႁဝ်းၶႃႈတေလၢတ်ႈၶႃႈ တူဝ်ၼႆႉ တေလႆႈသပ်းလႅင်းလီဝႃႈ ၼႆႉပဵၼ်ဝႂ် ၵပ်းတူဝ်ဢၼ်ႁဝ်းၶႃႈမႃးသမ်ရူတ်ႇပရႃႇၶျႃးၵွၼ်းၶွင်ႁဝ်း ႁဝ်းၶႃႈမႃးၵဵပ်းၶေႃႈမုၼ်းၶွင်ႁဝ်းၼႆႉ ႁဝ်းၶႃႈတေလႆႈလၢတ်ႈၶႃႈ ပီႈၼွင်ႉထႆးၼေႃႈ။ တီႈၸဝ်ႈၼႃႈတီႈထႆးၶဝ် ႁဝ်းၶႃႈ ဢၼ်ၼႆႉႁဝ်းၶႃႈၵေႃႈလႆႈဢဝ်ၵၼ်ၼႆၶႃႈၼႃႇ ၽၢႆႇ ၵူၺ်းၵႃႈပႆႇၶႂ်ႈလၢတ်ႈၵၼ်ၼေႃႈ ၵူၺ်းၵႃႈပဵၼ်ၽၢႆႇ ၵေႃးလမၼေႃး ၶွင်ၼႆႉႁဝ်းၶႃႈ လွင်ႈၼႆႉႁဝ်းၶႃႈဢဝ်ၵၼ်လၢတ်ႈၵၼ်ၼႃႇ။ ဢၼ်ၼၼ်ႉ ၵေႃႈလီလႄႈၼႃႇ ပဵၼ်သိတ်ႉထိၶွင်ထႆးယႂ်ႇ ที่จะต้องมาเก็บข้อมูลตัวเองว่าอยู่ที่ไหน กระจัดกระจายอยู่ที่ไหน แล้วก็อยากเป็นอะไร ตัวเองมีสิทธิ์อะไรนั่นน่ะ เขาก็ว่าเป็นเรื่องดีกันนะ แต่ว่าถ้าจะให้มันใช้ได้ก็คือต้องมีกฎหมายรัฐธรรมนูญรองรับ ต้องมีรัฐบาลรองรับ ต้องมีอะไรนะฮะ ต้อง บ้านตัวเองต้องเป็นเอกราชเนี่ย ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈၶႂ်ႈဝႃႈ ၸႂ်ႉလႆႈဝႃႈ ယႃႇႁႂ်ႈပိူၼ်ႈယွပ်းၼႆၼႆႉ ႁဝ်းၶႃႈမႃးၽွမ်ႉၵၼ်ၵေႃႈလႆႈ ဝႂ်တူဝ်ၼႆႉ မၼ်းထၢမ်ႁႃတူဝ်ၼၼ်ႉ။ ဢေႃႈ သင်ဝႃႈႁဝ်းၶႃႈ ပိူၼ်ႈယွပ်းမႃးၼႆၼႆႉ ႁဝ်းၶႃႈၵေႃႈ တေဢဝ်ၸၼ်ႉၸိူဝ်ႉၸၢတ်ႈၼႆႉ ၵႂႃႇၸွႆႈၶႃႈ။ ပေႃးဢဝ်ယူႇလီသုၼ်ႇတူဝ် ၵႂႃႇၸွႆႈတႄႉ ဢမ်ႇပေႉၶႃႈလူး။ ၸၼ်ႉၸိူဝ်ႉၸၢတ်ႈဝႃႈၼႆႉ ဢေႃႈ ႁဝ်းၶႃႈ ႁၼ်လီၶႃႈ ဝႂ်တူဝ်ၼႆႉၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ဝႂ်ၶွင်ႁဝ်း ၵွပ်ႈပိူဝ်ႈဝႃႈ မၼ်းမီးၶေႃႈမုၼ်းၶွင်ႁဝ်းၼႆၼၼ်ႉ ပေႃးဢဝ်ၸၼ်ႉၸိူဝ်ႉၸၢတ်ႈ ၵႂႃႇၵႄႈလႆႈလႆႈၶႃႈ။ ပေႃးဝႃႈ ၵႂႃႇၵႄႈ ၶႄႈၵေႃႉသွင်ၵေႃႉလႆႈ မိူၼ်ၸိူင်ႉၼင်ႇဝႃႈ ၵဝ်ပဵၼ်ၸဝ်ႈၵေႃႉလူင်ႁေ ၵဝ်ပဵၼ်မႃးၽေးလူင်ႁေ ၵဝ်မီးငိုၼ်း ၵဝ်မီးဢမ်းၼၢတ်ႈၼႆ ၵႂႃႇၵႄႈၵေႃႉလူင်လႆႈၶႃႈ။ ဢၼ်ၼႆႉ မၼ်းပဵၼ်ဝႂ်ၸိူဝ်ႉၸၢတ်ႈႁဝ်း ႁဝ်းၶႃႈတေလႆႈဢဝ်ၸၼ်ႉၸိူဝ်ႉၸၢတ်ႈလႄႈ ၵႂႃႇၵႄႈမၼ်း။ ၵွပ်ႈၼၼ်လႄႈ ၸင်ႇဝႃႈ ၼင်ႇႁိုဝ်ထႆးတေဢမ်ႇယွမ်းၼၼ်ႉ ႁဝ်းၶႃႈတေလႆႈမီးၸိူဝ်ႉၸၢတ်ႈၶႃႈ၊ ႁဝ်းၶႃႈတေလႆႈမႃးႁႂ်ႈပဵၼ်ၸိူဝ်ႉၸၢတ်ႈလႄႈ ပၼ်လၢတ်ႈပၼ်ၶဝ်ၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ တိုၵ်ႉၶတ်းၸႂ်ႁႂ်ႈပဵၼ်ၸိူဝ်ႉၸၢတ်ႈ၊ ၵေႃႈပဵၼ်ၸုမ်းတႄႉ ဢမ်ႇလႆႈၶႃႈ ၼႄႈၼွၼ်းၶႃႈ။ ၵႂႃႇယဝ်ႉလႄႈၶႃႈၼေႃႈ။ ပီႈၼွင်ႉ ယဝ်ႉၶႃႈ။ ဢိူဝ်ႈ ၶႃႈ ၶႃႈ။ မႃးထႅင်ႈၶႃႈ ၵေႃႈ လၢတ်ႈထႅင်ႈၶႃႈ။ ၵေႃႈ မိူၼ်ၸိူင်ႉဝႃႈၼေႃႈ ဢုပ်ႇသပၢႆးသပၢႆး ပေႃးယဝ်ႉၵေႃႈ ႁဝ်းၶႃႈၵေႃႈ မိူၼ်ၸိူင်ႉဝႃႈၼၼ်ႉၼေႃႈ ႁဝ်းၶႃႈၵေႃႈ ဢမ်ႇၸႂ်ႈလႄႈဝႃႈ ႁဝ်းၶႃႈယွမ်းႁပ်ႉ ၵူၺ်းၼႃႇ ဢမ်ႇၸႂ်ႈလႄႈဝႃႈ ႁဝ်းၶႃႈပၼ်ႁႅင်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ မၼ်းတေမီးထႅင်ႈၶေႃႈၶႃႈ ယဝ်ႉၵေႃႈ မီးသဵင်ၶဝ်ႈမႃး မီးပဵၼ်သဵင်ၶႃႈၼေႃႈ တီႈသူဝၼ်းၼၼ်ႉၼေႃႈ။ ဢေႃႈ ၶႃႈၶႂ်ႈလၢတ်ႈပီႈ ၼႄႉၼမ်းပီႈသႅင်ႁၵ်ႉဢိတ်းၼိုင်ႈ၊ ယႃႇပေလၢတ်ႈဢၼ်ဝႃႈ ႁဝ်းၶႃႈဢမ်ႇၸႂ်ႈပၼ်ႁႅင်း လႄႈ ႁဝ်းၶႃႈယွမ်းႁပ်ႉ ယႃႇပေလၢတ်ႈၵႂၢမ်းၵၼ်ၼႆၶႃႈၼေႃႈ။ ၶႃႈၶႂ်ႈဝႃႈတႄႉ ႁဝ်းၶႃႈယူႇၼႂ်းထႃႇၼမီႇတီႇယႃႇၼၼ်ႉ ႁဝ်းၶႃႈမႃးထၢမ်ထၢမ်ပီႈၼွင်ႉႁဝ်းၶဝ် ႁႂ်ႈယူႇတီႈပီႈၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ်ၼႆ ႁဝ်းၶႃႈႁွင်ႉမႃး ပၼ်တၢင်းႁၼ်ဝႃႈ ပေႃးဝႃႈပီႈသႅင်ႁၵ်ႉၵႂႃႇဝႃႈၸိူင်ႉၼၼ်ၼၼ်ႉ မၼ်းပဵၼ်ၸႂ်မီႇတီႇယႃႇ မၼ်းပဵၼ်ၸႂ်မီႇတီႇယႃႇၶႃႈ တူဝ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မီႇတီႇယႃႇၼၼ်ႉ မၼ်းတေလႆႈပဵၼ်ၵၢင် တူဝ်ဢဵင်းၵေႃႈ ဢမ်ႇသရုပ်ႇလႆႈၶႃႈ။ ဢူဝ်ႇၶေႇ ယိၼ်းၸူမ်းၶႃႈ မိူၼ်ၼင်ႇဝႃႈ ဢေႃႈၶႃႈ။ ယိၼ်းၸူမ်းၶႃႈၼေႃႈ။ ဢေႃႈ မၼ်းလႆႈမီးၶလိပ်ႉသဵင်ၶိုၼ်ႈမႃးဢၼ်ၼၼ်ႉၼေႃႈ၊ ၶႃႈတေပိုတ်ႇၼႄပၼ်ပီႈၼွင်ႉၶဝ် ပေႃးယဝ်ႉၵေႃႈ ပိုတ်ႇပၼ်ပီႈသူဝၼ်းထွမ်ႇၶႃႈၼေႃႈ၊ ပေႃးယဝ်ႉၵေႃႈ ႁႂ်ႈပီႈသူဝၼ်းပႂ်ႉမႃးတွပ်ႇၵမ်းလိုၼ်းၼႆၶႃႈၼေႃႈ ပီႈၼွင်ႉ ဢေႃႈၶႃႈ။ ဢေႃႈၶႃႈ။ ယႃႇပေၵႂႃႇလႃႇၵႂႃႇပွင်ႉၶဝ်။ ၸင်ႇလႆႈယိၼ်းႁႃႉ။ လွင်ႈၵူၼ်းမိူင်း လွင်ႈတပ်ႉသိုၵ်း လွင်ႈယၢင်ႇၸိူဝ်းၼႆႉၵေႃႈ ႁဝ်းယူႇယဵၼ်ယဵၼ်ဝႆႉႁေ ၵမ်းၵွၼ်ႇ။ မိူဝ်ႈလႂ်ႁဝ်းၵႅၼ်ႇၶႅင်ၶိုၼ်ႈမႃးယဝ်ႉ ႁဝ်းတွင်ႈပႆထတ်းသၢင်ၶိုၼ်းဝႃႈ ၽႂ်ႁဵတ်းၽိတ်း ၽႂ်ႁဵတ်းထုၵ်ႇၼႆၼၼ်ႉ ပေႃးတပ်ႉသိုၵ်းႁဵတ်းၽိတ်း ႁဝ်းၵေႃႈလူဝ်ႇလႆႈဢဝ်တၢင်းၽိတ်းလႆႈတဵမ်တီႈ၊ ၽႂ်ႁဵတ်းၽိတ်း ႁဝ်းလူဝ်ႇလႆႈဢဝ်တၢင်းၽိတ်းလႆႈတဵမ်တီႈ။ ၵွပ်ႈဝႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈလူဝ်ႇႁဵတ်းႁႂ်ႈဢဵၼ်ႁႅင်းႁဝ်းၵႅၼ်ႇၶႅင်ၶိုၼ်ႈမႃးလႄႈ ႁႂ်ႈမီးၵူၼ်းယုမ်ႇယမ်ၼပ်ႉထိုဝ်မႃး ၼမ်တိူဝ်းမႃးလိူဝ်ၵဝ်ႇၼၼ်ႉ ႁဝ်းလူဝ်ႇလႆႈဝႆႉၸႂ်ယဵၼ်ယဵၼ်ႁေၵွၼ်ႇၶႃႈၼေႃႈ၊ ႁဝ်းလူဝ်ႇလႆႈတိုၵ်းသူၼ်းႁေၵွၼ်ႇၼႆၶႃႈၼေႃႈ။ လီၶႃႈ တႆးဝၢၼ်ႈႁဝ်းၶႃႈ လီၶႃႈ။ ပေႃးဝႃႈ ပီႈတႆးဝၢၼ်ႈႁဝ်း လႆႈသူတ်းၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မီးထႅင်ႈၶႃႈၼေႃႈ ပီႈသူဝၼ်းၼေႃႈ ၸင်ႇလႆႈယိၼ်းၶႃႈ။ ဢေႃႈ လႆႈယိၼ်းၶႃႈ။ ဢၼ်ၼႆႉ ၶႃႈၵေႃႈ ၼႂ်းမူႇဝႃႈ တေလႆႈဢွၵ်ႇၵႂၢမ်းၶိတ်ႉႁဵၼ်းၸိူင်ႉႁိုဝ်ၶႃႈၼေႃႈ။ တႄႇမီးယၢင်ႇထႅင်ႈၶႃႈ လၢတ်ႈမႃးၶႃႈ။ ဢဝ်ပိုတ်ႇထႅင်ႈၶႃႈ။ လႆႈပိုတ်ႇ ၵၼ်ၶႃႈ။ မႂ်ႇသုင်ၶႃႈၼေႃႈ ပီႈၼွင်ႉၼႂ်းလွၼ်ႉၵႅၼ်ႇႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ ဢၼ်ႁဝ်းၶႃႈ ဢုပ်ႇဢူဝ်းၵၼ်ဝႆႉၼႆၶႃႈၼေႃႈ ဢၼ်ၸႃႉ ဢၼ်တီႈၸူမ်တီ တီႈၼႂ်းၽဵတ်ႉၼႂ်းလၢႆး ၸိူဝ်းၼၼ်ႉလႄႈသင် ဢမ်ႇဝႃႈၸိုဝ်ႈၽဵတ်ႉၶႃႈၼေႃႈ ဢမ်ႇဝႃႈႁၼ်ပႃးၼႃႈၽဵတ်ႉၶႃႈၼေႃႈ ၸိုင်ဝႃႈ ပီႈၼွင်ႉၶႃႈ မီးသၢႆငၢႆၶႃႈၼေႃႈ သၢႆငၢႆ မိူၼ်ၸိူင်ႉၼင်ႇ တီႈပီႈႁဝ်းၶႃႈ တၢင်းၵုင်းထဵပ်ႈ သူင်ႇမႃးပၼ်ၸိူဝ်းၼႆႉၼႆၵေႃႈ ၶႅမ်ႉလႅပ်ႈတႄႉတႄႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ လွၵ်ႈၼႃႈမၼ်းဝႆႉၶႃႈၼေႃႈ။ ၵေႃႈမႃး ႁဝ်းၶႃႈ တၢင်းၽၢႆႇ ဢၼ်ၼႆႉၼႆၵေႃႈ သူင်ႇမႃးပၼ်တၢင်းၽဵတ်ႉသုၼ်ႇတူဝ်ၶဝ်ၵေႃႈလႆႈၶႃႈၼေႃႈ။ ၶဝ်တေၵဵပ်းဝႆႉ ၵဵပ်းဝႆႉ ၵဵပ်းဝႆႉ ယဝ်ႉၵေႃႈ ႁဝ်းၶႃႈတေဢဝ်ႁဵတ်းပဵၼ် တီႈမၢတ်ႈတွင်းဝႆႉ သင်ဝႃႈၽႂ်မီးၸိူင်ႉႁိုဝ်ၼႆၵေႃႈ သူင်ႇမႃးၶႃႈၼေႃႈ။ ၼႃႈၽဵတ်ႉၵူၼ်းဢၼ်တီႈသႄႉၼႄး တီႈဢၼ်ႁဝ်းလူင်းၽဵတ်ႉလူင်းလၢႆး ၼိူဝ်ဢွၼ်ႇလၢႆးၸိူဝ်းၼၼ်ႉ မီးႁၢင်ႈၵေႃႈယဝ်ႉ မီးႁၢင်ႈၵေႃႈယဝ်ႉၼႆၶႃႈ။ ၶဝ်ဝႃႈ ဢၼ်ၼႆႉ ႁဝ်းၶႃႈတေလႆႈၵဵပ်း ၶဝ်ဝႃႈ တႅမ်ႈၶိုၼ်ႈဝႆႉၶႃႈၼေႃႈ။ ဢဝ်ၶေႃႈတီႈၵဝ်ႇႁႂ်ႈမၼ်းယဝ်ႉ ၸင်ႇလႆႈၶိုၼ်ႈမႃး တေလႆႈဢဝ်ၵဵပ်းဝႆႉ မိူဝ်ႈၽွင်းႁဝ်းၶႃႈ ၶတ်းၸႂ်ႁဵတ်းဝႆႉ ႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ၵႂႃႇယႃႉမုၵ်ႉၸုမ်းၸၢဝ်းၶိူဝ်းတႆးၼႆ ဢမ်ႇမီးၶႃႈၼေႃႈ။ ႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ၵႂႃႇယႃႉၸုမ်းၼႆႉၸုမ်းၼၼ်ႉၼႆၵေႃႈ ဢမ်ႇမီးၼႆ။ ႁဝ်းၶႃႈလႆႈဝၢင်းလီၶႃႈၼေႃႈ။ ၵူၼ်းၸိူင်ႉၼင်ႇ ပီႈၼွင်ႉၶႃႈ တီႈလႆႈမႃးၶဝ်ႈႁူမ်ႈ လႆႈမႃးတူင်ႉၼိုင်ၸွမ်းၵၼ်ယူႇ ဢမ်ႇဝႃႈသၢႆလႂ်ၶႃႈၼေႃႈ။ ၼႆၵေႃႈ ႁဝ်းၶႃႈၸွႆႈပဵၼ်ႁူပဵၼ်တႃ ႁဝ်းၶႃႈႁဵတ်းယူႇၼႆႉ မၼ်းၵေႃႈ ဢမ်ႇၸႂ်ႈသုၼ်ႇလႂ်သုၼ်ႇၼိုင်ႈၼႆၶႃႈၼေႃႈ။ ႁဝ်းၶႃႈႁႂ်ႈပဵၼ်သုၼ်ႇလူမ်း တွၼ်ႈတႃႇပီႈၼွင်ႉ တီႈၵူၼ်းႁၵ်ႉၸိူဝ်ႉၸၢတ်ႈတႆး လႄႈ ပွင်ႇၸႂ်ၼိူဝ်ၵၢၼ်တႆးတႄႉတႄႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်ပီႈၼွင်ႉ ဢၼ်တီႈၶဝ်လၢတ်ႈၵၼ် တီႈၼႂ်းၼိူဝ်သူဝ်ႇသျႄႇဢွၼ်ႇလၢႆး ၸိူဝ်းၼၼ်ႉလႄႈသင် တီႈဢၼ်မီးဝႆႉႁုပ်ႈမၼ်း ၸိူဝ်းၼၼ်ႉၼႆႉ ၸဝ်ႈလူဝ်ႇဢဝ်သူင်ႇမႃးၶႃႈၼေႃႈ။ ႁဝ်းၶႃႈတေၵဵပ်းႁႂ်ႈတႅမ်ႈပိုၼ်းဝႆႉဝႃႈ ၵေႃႉၼႆႉမၼ်းဝႃႈၸိူင်ႉၼႆၸိူင်ႉၼႆ မၼ်းဝႃႈႁိုဝ်ၼႆ ႁဝ်းၶႃႈတေဢဝ်ႁဵတ်းပဵၼ်ပိုၼ်းဝႆႉဢၼ်ၼိုင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။ ၵိုတ်းထႅင်ႈဢၼ်ၼႆႉၶႃႈၼေႃႈ။ ဢေႃႈ မႃးတူၺ်းပိုၼ်းပရဝတ်ႉမၼ်းၼႆႉ မၼ်းၵျိူၵ်ႈလိၵ်ႈမၢၼ်ႈဢေႃႈ ဢမ်ႇဢႃႇသႆႇယူႇၸွမ်းယၢၼ်ႇၵုင်ႇၼႆႉ ၸွမ်းတွင်ႇၵျီးၼႆႉ ၼႆၸိူင်ႉၼႆၶႃႈၼေႃႈ။ တူၺ်းၼႂ်းၽဵတ်ႉၼႂ်းမၼ်းၼႆႉၼႆၵေႃႈ တႅမ်ႈလိၵ်ႈမၢၼ်ႈၵမ်ႈၼမ်ၶႃႈၼေႃႈ။ ဢၼ်ၼႆႉ ပေႃးမႃးတူၺ်းမဵဝ်းၼႆႉတႄႉ မၼ်းယဵပ်ႇၶီႈမၢၼ်ႈၼမ်တႄႉၶႃႈ တူၺ်းၶႃႈၼေႃႈ။ ဢေႃႈၶႃႈ ၵူၺ်းၼႃႇ ႁဝ်းၶႃႈၵဵပ်းပိုၼ်းဝႆႉၶႃႈၼေႃႈ။ ဢၼ်တီႈဢၼ်လူဝ်ႇလႆႈႁဵတ်းၵၢၼ်ၼႆႉၵေႃႈ တီႈဢမ်ႇႁၼ်လီၸွမ်း တီႈပိူၼ်ႈၸိူင်ႉႁိုဝ်ၸိူင်ႉႁိုဝ်ၼႆ ႁဝ်းၶႃႈတေတႅမ်ႈႁႂ်ႈပဵၼ်ပိုၼ်းဝႆႉၶႃႈ။ ဢဝ်ၼႆႉၵႂႃႇၶႃႈၼေႃႈ ၸွႆႈၵၼ်ၶႃႈ။ ပေႃးမီးၸိူင်ႉႁိုဝ်ၼႆၵေႃႈ ဢဝ်လၢတ်ႈ ၶႃႈၵၼ်လႆႈၼႃႇ။ ၶႃႈဝႃႈ ပီႈသႅင်ႁၵ်ႉ တူဝ်ၼႆႉ ဢေႃႈ မၼ်း ၶႃႈ ဢၼ်ၼႆႉ ပႆႇၶဝ်ႈ ဢေႃႈ ၶႃႈ တူၺ်းၼႆႉ ပဵၼ်လွင်ႈလီလၢႆလၢႆၶႃႈၼေႃႈ။ မၼ်းၵေႃႈ ဢမ်ႇလႆႈဝႃႈ လူဝ်ႇလႆႈမႃးၶဝ်ႈၼႂ်းပရတဵၼ်း တီႈႁဝ်းၶႃႈထၢမ်ၵၼ်ၼႆၶႃႈၼေႃႈ။ မီးၸိူင်ႉ မၼ်းတေၶဝ်ႈၼႂ်းၶေႃႈၼႆႉၶႃႈ။ ဢေႃႈ ၶေႃႈၼႆႉ ၵေႃႈလႆႈၶႃႈ။ မၼ်းတေၶဝ်ႈဝႃႈ လွင်ႈဝႂ်ၵပ်းတူဝ်ၵူၼ်းမိူင်းၸိုင်ႈတႆးၼႃႇ ပေႃးၵူၼ်းဢမ်ႇႁၼ်လီလူၺ်ႈၸွမ်း တင်းၸုမ်း ဢၼ်လႆႈမၵ်းမၼ်ႈ တင်းၸုမ်းႁၼ်ႉၼႃႇ တင်းၸုမ်းၵေႃႇသၢင်ႈၵူၼ်းမိူင်းတႆးၼႆႉ ၵူၼ်းမိူင်းၸိုင်ႈတႆးၼႆႉႁၼ်ႉၼႃႇ တင်းၸုမ်းလႆႈမၵ်းမၼ်ႈဝႃႈ ပဵၼ်ၽူႈၶဵၼ်ႁႃႉ သင်ဢမ်ႇၸႂ်ႈ ႁဵတ်းသင်လႄႈ ၵဵပ်းၶေႃႈမုၼ်းၵူၼ်းဢၼ်ဢမ်ႇႁၼ်လီၸွမ်းႁဝ်း ၸွင်ႇပဵၼ်ၵၢၼ်ပူၼ်ႉပႅၼ်သုၼ်ႇပဵၼ်ၶႃႈ။ မိူၼ်ၸိူင်ႉဝႃႈ ၵူၼ်းဢၼ်လၢတ်ႈၵႂႃႇမိူဝ်ႈၵႆႈ ဢၼ်သွင်သၢမ်ၵေႃႉၼၼ်ႉၼႆႉ ၸွင်ႇၸႂ်ႈၵူၼ်းၼႂ်းၸုမ်းၶႃႈ၊ ဢဝ်ပႅပ်ႇၼႆႉလီၵႂႃႇ။ ဢေႃႈ ပဵၼ်ၵူၼ်းၼႂ်းၸုမ်းၶႃႈ၊ တႄႇဝႃႈ ႁဝ်းၶႃႈၵဵပ်းပိုၼ်းၼႆႉ ဢမ်ႇၸႂ်ႈလႆႈဝႃႈ တေလႆႈဢဝ်မႃးၶႃႈ မႃးႁၢမ်ႈ မႃးႁၢမ်ႈ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ တေလႆႈႁွင်ႉမႃး ဢေႃႈၶႃႈ တေလႆႈႁွင်ႉမႃး ဢုပ်ႇၶႃႈ။ ယႃႇပေၶဝ်ႈၸႂ်ဝႃႈ ၸိူဝ်းဢၼ်ၶဝ်လႃႇႁဝ်း ပွင်ႉႁဝ်း ၸိူဝ်းၼႆႉၼႆႉ ႁဝ်းၶႃႈတေပႅတ်ႈၶႃႈ။ ႁဝ်းဢမ်ႇပႅတ်ႈလႆႈၶႃႈ။ ၵူၼ်းမိူင်းတႆးႁဝ်း ႁၢႆႉၵေႃႈယဝ်ႉ လီၵေႃႈယဝ်ႉ မၼ်းတိုၼ်းပဵၼ်ၵူၼ်းမိူင်းတႆးၶႃႈ။ မိူဝ်ႈႁၢႆႉၼၼ်ႉ ၼင်ႇႁိုဝ်ၶဝ်တေလီၼၼ်ႉ ႁဝ်းၶႃႈတေလႆႈၵဵပ်းဝႆႉႁေလႄႈ ဢဝ်မႃးဢုပ်ႇၵၼ်။ သင်ဝႃႈၶဝ်မႃးလႆႈ ႁဝ်းၶႃႈၵေႃႈတေၶဝ်ႈႁႃၶဝ်ၶႃႈ။ ယုၵ်ႉတူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ ပီႈယဵပ်ႇမိူင်းၶဝ် ပီႈပွႆးၵႅဝ်ႈၶဝ်ၼေႃႈ ၽႂ်ၵေႃႈယဝ်ႉၶႃႈ ဢၼ်ဢွၵ်ႇမႃးဝိၶေႃႉဝိၸၢၼ်းၸိူဝ်းၼႆႉ သုၼ်ႇတူဝ်ၶႃႈၼႆႉ ၶႃႈတိုၵ်းသူၼ်းဝႃႈ ႁဝ်းလူဝ်ႇၶဝ်ႈႁႃၶဝ် ဢၼ်ၶဝ်ဝႃႈၸိူဝ်းၼၼ်ႉၼႆႉ မၢင်ထီႈၼႆႉ ၶဝ်ပႆႇပွင်ႇၸႂ်ၼေႃႈ။ မိူၼ်ၼင်ႇၵေႃႉႁူမ်ႈသၢင်ႈၼႆႉၵေႃႈ ပွႆးၵႅဝ်ႈ ယဵပ်ႇမိူင်း ၸၢႆးသူႉ ၽႂ်တေႃႇၽႂ်ၶႃႈ မႃးႁဵတ်းဝႆႉၶႃႈၼႆႉ ႁဵတ်းဝႆႉယဝ်ႉၼႆၼႆႉ ၶဝ်သၢင်ႈၶိုၼ်ႈဝႆႉယဝ်ႉၼႆၼႆႉ ႁဵတ်းသင်သမ်ႉပႅတ်ႈၵၼ်လႃႇ။ ၸိူဝ်းၼႆႉ သမ်ႉၶိုၼ်းမႃးလၢတ်ႈၶိုၼ်းၸိူဝ်းၼႆႉၼႆႉ ၶႃႈဝႃႈ ယူႇၼႆႉတႄႉ ႁဝ်းၶႃႈဢမ်ႇလႆႈႁဵတ်း ပေႃးဝႃႈပဵၼ်လႆႈၼႆ ႁဝ်းၶႃႈလူဝ်ႇၵဵပ်းပိုၼ်းဝႆႉႁႄ ဝႃႈၼႆႉ ယၢမ်ႈႁဵတ်းၸိူင်ႉၼႆမႃးၼေႃႈ မၼ်းလီ မိူဝ်ႈႁဝ်းၶႃႈတေၸႂ်ႉႁဵတ်းၼႆၵေႃႈ မၼ်းမီးလွင်ႈတေႃႇတၢၼ်ႈၵၼ်ၸိူင်ႉၼႆ။ ၵူၺ်းၵႃႈ ၸိူင်ႉၼႆ ႁဝ်းၶႃႈဢမ်ႇၸႂ်ႈလႄႈဝႃႈ တေဢဝ်မႃး ၶၢႆႉၶၢႆႉၵႂႃႇဝႃႈ ၵဵပ်းပႅတ်ႈလႄႈ မႃးႁၢမ်ႈမႃးႁၢၼ်ၵၼ် ၸႂ်ႈၶႃႈ။ တီႈတႄႉမၼ်းတႄႉ ၵူၼ်းဢမ်ႇႁၼ်လီၼႆႉ ၽႂ်ဢမ်ႇႁၼ်လီၼႆႉ တၢၼ်ႇၶႃႈ ၶႃႈတေၸႂ်ႉၶဝ်ၵႂႃႇႁႃမၼ်းၶႃႈ။ မၼ်းမီးသဵင် ပႆႇထၢင်ႇ မၼ်းမီးသဵင်ဝႃႈ ဢၼ်ဝႃႈ ၽႂ်ၽိတ်းၼႆၵေႃႈ မိူၼ်ဝႃႈ သိုၵ်းၽိတ်းၼႆၵေႃႈ တေဢဝ်တၢင်းသိုၵ်းၽိတ်းဢိူဝ်ႈၼႆ ဢၼ်ၼႆႉသမ်ႉ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ သိုၵ်းၽိတ်းဢၼ်ဝႃႈၼႆႉ ႁဝ်းၶႃႈတေဢမ်ႇပႆႇႁူႉဝႃႈ သိုၵ်းၽိတ်းဢီႈသင်ၶႃႈၼေႃႈ။ မိူဝ်ႈသိုၵ်းၽိတ်းၼၼ်ႉ တေလႆႈပဵၼ်မတိသၽႃးၵွၼ်ႇၶႃႈ တေလႆႈဢဝ်လႆႈ။ ဢမ်ႇၸႂ်ႈဝႃႈ ႁဝ်းၶႃႈတေၵႂႃႇပၼ်လႆႈၶႃႈ။ ဢၼ်သိုၵ်းၽိတ်းဢၼ်ဝႃႈၼၼ်ႉ မၼ်းတူၵ်းၵူၼ်းမိူင်းတူဝ်တႄႉ ႁဵတ်းလႆႈဝႃႈ တွင်းဝႆႉ ႁႂ်ႈလႆႈၵဵပ်းဝႆႉၸိူင်ႉၼၼ်ၵူၺ်း ဢမ်ႇၸၢင်ႈၵႂႃႇပၼ်လႆႈ။ ပေႃးဝႃႈႁဝ်းၶႃႈၶႂ်ႈပၼ်ဢမိင်ႉသိုၵ်းၼႆၼႆ ၶဝ်မီးၵေႃႇမတီႇသိုၵ်းၶဝ်ၶႃႈၼေႃႈ၊ ၶဝ်သမ်ႉမီးပၵ်းပိူင်ၶွင်ၶဝ်ၶႃႈၼေႃႈ။ ယူႇတီႈၵႃႈၼၼ်ႉဝႃႈ ၵူၼ်းမိူင်းတၢင်ႇမႃးၼႆၼၼ်ႉ ပေႃးႁဝ်းသမ်ႉမီးထႅင်ႈသၽႃးၵူၼ်းမိူင်းၼႆၼၼ်ႉ ၵေႃႈသၽႃးၵူၼ်းမိူင်း လုၵ်ႉတီႈၵူၼ်းဝႃႈၼႆ လၢတ်ႈမႃးဝႃႈ ၵူၼ်းသိုၵ်းၼႆႉ မၼ်းၵေႃႈၼႆႉ မၼ်းၽိတ်းဢိူဝ်ႈၼႆၼၼ်ႉ ပိူၼ်ႈတၢင်ႇမႃးတီႈသၽႃးၵူၼ်းမိူင်း လုၵ်ႉတီႈသၽႃးၵူၼ်းမိူင်းဝႃႈၼႆ ပဵၼ်သိုၵ်းၼႆၵေႃႈ ပိူၼ်ႈဝႆႉပႃးတီႈသိုၵ်း။ ပေႃးႁဵတ်းၸိူင်ႉၼၼ် ႁဝ်းၶႃႈတေပၢဝ်ႇဢီးဢဝ်ပႅတ်ႈမၼ်းၶႃႈၼႃႇ လၢတ်ႈဢဝ်တၢင်းဢႃႇရူမ်ႇမၼ်းၼႆၵၼ်ၼၼ်ႉ ၶႃႈတေၵႂႃႇဢဝ်လွင်ႈသိုၵ်းလႆႈၶႃႈ ပေႃးဝႃႈမၼ်းဢမ်ႇၸႂ်ႈၵေႃႇမတီႇသိုၵ်းၶိုၼ်းဢဝ်။ ၵူၼ်းလၢတ်ႈၼႆႉ မၼ်းယွင်ႇၶႃႈ၊ ၵူၼ်းထွမ်ႇမၼ်းၵေႃႈယွင်ႇ။ မၼ်းမီးသဵင်မၼ်းဢွၵ်ႇမႃးၸိူင်ႉၼႆၼႃႇ ဝႃႈၸိူင်ႉဝႃႈ မၼ်းမီးသဵင်လွတ်ႈဢွၵ်ႇမႃးႁႂ်ႈၼႆၼႃႇ ၵေႃႈ ဢၼ်ၼႆႉတႄႉၵေႃႈ မိူၼ်ၸိူင်ႉဝႃႈ ဢေႃႈ လၢတ်ႈၶႃႈ လၢတ်ႈၶႃႈ လၢတ်ႈၶႃႈ။ မၼ်းမီးသဵင်ဢွၵ်ႇမႃးဝႃႈ ပေႃးသိုၵ်းၽိတ်းတႄႉၵေႃႈ တေဢဝ်တၢင်းသိုၵ်းၽိတ်းတႄႉ ပေႃးယဝ်ႉၵေႃႈ မိူၼ်ၸိူင်ႉဝႃႈ လၢတ်ႈဝႃႈ ပီႈၸၢႆးတႆးဢွၼ်ႇဝႃႈ လၢတ်ႈႁဵတ်းၼႆ မႅၼ်ႈယဝ်ႉ မႅၼ်ႈယဝ်ႉ ၸႃႉၵႂႃႇၸိူင်ႉၼၼ်။ ပေႃးယဝ်ႉၵေႃႈ သင်ဝႃႈ ၽႂ်ဢမ်ႇႁၼ်လူၺ်ႈၸွမ်းလွင်ႈႁဵတ်းသၢင်ႈၶွင် ဢမ်ႇၼၼ်ၵေႃႈ သၢၼ်ၶတ်းၶွင် ၵေႃႇႁူမ်သၢင်ႈၵူၼ်းမိူင်းၸိုင်ႈတႆးၼႆႉၼႆ တေၵဵပ်းၶေႃႈမုၼ်းမၼ်းဝႆႉၼႆ ၶႂ်ႈမၵ်းမၢႆဝႃႈ ၵူၼ်းၸိူဝ်းဢၼ်ႁၼ်လူၺ်ႈၸွမ်းႁဝ်းၼၼ်ႉၼႆ မၵ်းမၢႆပဵၼ်ၽူႈၶဵၼ်ၵေႃႉၼိုင်ႈၶႃႈ။ ပေႃးယဝ်ႉၵေႃႈ လွင်ႈၵဵပ်းၶေႃႈမုၼ်းၼၼ်ႉၼႆ ၸွင်ႇပဵၼ်ၵၢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း သုၼ်ႇတူဝ်ႁဝ်းၶႃႈ။ ဢၼ်ၶႃႈတႄႉ မၼ်းဢိင်တီႈဝႃႈ ႁဝ်းၶႃႈ ၸေႇတၼႃႇႁဝ်းၶႃႈ မၼ်းၶိုၼ်ႈယူႇၵပ်းတူဝ်ၼၼ်ႉၶႃႈ။ ပေႃးဝႃႈမၼ်း ၸေႇတၼႃႇႁဝ်းၶႃႈ မၼ်းဢမ်ႇလီၼႆၵေႃႈ ဢၼ်ၼၼ်ႉၵေႃႈ တေပဵၼ်လွင်ႈႁၢႆႉ လွင်ႈပူၼ်ႉပႅၼ်ၶႃႈၼေႃႈ။ တႄႇတီႈဢၼ်ဝႃႈ ၵဵပ်းပိုၼ်းဝႆႉၼႆႉ ႁဝ်းၶႃႈၶႂ်ႈႁဵတ်းတူဝ်ယၢင်ႇဝႃႈ တႆးႁဝ်းၶႃႈၼၼ်ႉ ပေႃးႁဝ်းၶႃႈတေႁဵတ်းသင် မၢင်ဢၼ်ၼၼ်ႉ ႁဝ်းၶႃႈတၼ်းပိူၼ်ႈ မၢင်ဢၼ်တၢင်းႁူႉႁဝ်းၶႃႈမီး။ ယုၵ်ႉတူဝ်ယၢင်ႇမၼ်း မိူဝ်ႈႁဝ်းၶႃႈႁဵတ်းဝႂ်ၵပ်းတူဝ်ၼႆႉ ၵေႃႉၼႆႉ မၼ်းဝိၽွၵ်ႉဝိၸၢၼ်း တႄႇႁဝ်းၶႃႈၵေႃႈၽၢၼ်ႇမႃး ႁဝ်းၶႃႈၵေႃႈတေႃႇသူႈမႃး ၼႆလႄႈ မၼ်းတေလႆႈပဵၼ်တူဝ်ယၢင်ႇၸိူင်ႉၼၼ်ၵူၺ်းၶႃႈၼေႃႈ။ သမ်ႉပေႃးထႅင်ႈၵႂႃႇတၢင်းၼႃႈၼၼ်ႉ ႁဝ်းၶႃႈလူဝ်ႇသွၼ်ၵူၼ်းလုၼ်ႈၵူၼ်းလၢၼ်ဝႃႈ ပေႃးႁဝ်းၶႃႈလူဝ်ႇထတ်းတူၺ်းလီလီ ပေႃးဝႃႈမၼ်းပႆႇၸႂ်ႈ ဢၼ်တႄႉဢၼ်မၢၼ်ႇမၼ်းၼၼ်ႉ ပေႃးႁဝ်းလၢတ်ႈၵႂႃႇၼၼ်ႉ မၼ်းတေမီးတၢင်းၽိတ်း။ ပေႃးဝႃႈဢၼ်ႁဝ်းလၢတ်ႈၼၼ်ႉ မၼ်းပွင်ႇဝႃႈႁဝ်းႁူႉ ႁဝ်းၶဝ်ႈၸႂ် ႁဝ်းမီးလၵ်းထၢၼ်ၼၼ်ႉၼေႃႈ မၼ်းတေလႆႈပဵၼ်ၸိူင်ႉၼၼ်။ တႄႇတီႈၵႃႈၼႆႉၼႆႉ ဢၼ်ၼႆႉ ဢၼ်ၼႆႉ သုၼ်ႇတူဝ်ၶႃႈၼႆႉ ႁဝ်းၶႃႈ ၵူၼ်းမိူင်းဢၼ်ဝႃႈၼႆႉ ဢမ်ႇမီးဢမ်းၼၢတ်ႈသင် တႃႇတေၵႂႃႇ ဢဝ်ဢပျတ်ႈၵူၼ်းၼၼ်ႉၵူၼ်းၼႆႉ လိုဝ်သေဝႃႈ ပေႃးဝႃႈမီး မၼ်းၵဵဝ်ႇၵပ်းဝႃႈ သိုၵ်းၼႆၵေႃႈ မၼ်းတေလႆႈတၢင်ႇၵႂႃႇတီႈသိုၵ်းၶဝ် ၶဝ်ၵေႃႈမီးၵေႃႇမတီႇၶွင်ၶဝ် ၶဝ်တေၽိၸႃႇရၼႃႇၶွင်ၶဝ်ဝႃႈ ဢၼ်ၼႆႉၼႆႉ တွင်ႈထုၵ်ႇလီဢဝ်ပႅတ်ႈမၼ်း ဢၼ်ၼႆႉ ထုၵ်ႇလီသင်ႇသွၼ် ဢၼ်ၼႆႉၼၼ်ႉ မၼ်းႁဵတ်းလႆႈၸိူင်ႉၼၼ်ဝႆႉၶႃႈၼေႃႈ။ သမ်ႉတေဝႃႈ ပေႃးၵူၼ်းႁၼ်လီၼႆႉ မႃးၶတ်းၶၢၼ်ႉၼႆႉ ၵူၼ်းသုၼ်ႇလႆႈသုၼ်ႇပဵၼ်ၵူၼ်းႁႃႉၼႆၼၼ်ႉ ဢၼ်ၼႆႉၼႆႉ မၼ်းယူႇတီႈၸေႇတၼႃႇၶႃႈဝႃႈ မၼ်းပဵၼ်လွင်ႈသင်ၶႃႈၼေႃႈ။ ဢၼ်ၼၼ်ႉ ဢဝ်ၸေႇတၼႃႇဝႃႈၶႃႈၼေႃႈ။ ၼၼ်ႉၼႆၵေႃႈဝႃႈ လွင်ႈၵူၼ်းပႅၼ်ဝႃႈ လွင်ႈတေဢဝ်တၢင်းၽိတ်းၵေႃႉၼၼ်ႉၵေႃႉၼႆႉ ဢၼ်ၼႆႉၼႆႉၼႆႉ ၶႂ်ႈဝႃႈၸိူင်ႉႁိုဝ်ၶႃႈၼႆႉ ၶေႃႈပၵၢတ်ႇ ၶေႃႈဢၼ်ၼႆႉၶႃႈၼႆႉ။ ဢေႃႈ ဢၼ်ၼႆႉၼႆႉ မီးၵူၼ်းၵႂႃႇသႂ်ႇလၢႆႉပၢႆႉသီ ၶႂ်ႈဝႃႈၶႃႈဝႃႈ ၶိုၼ်ႈပၼ်ႇၶျီးလမ်ဝႆႉၶႃႈ။ ဢၼ်ၼႆႉ တေလႆႈၶိုၼ်းႁွင်ႉမႃးဝႃႈ ၵူၼ်းၵေႃႉၼႆႉ ႁႂ်ႈၵဵပ်းဝႆႉၼႆ ႁဝ်းၶႃႈ ယၢမ်းမိူဝ်ႈလႂ် ႁဝ်းၶႃႈလူဝ်ႇလႆႈႁွင်ႉမႃးဢုပ်ႇ ယႃႇပေႁဵတ်းၸိူင်ႉၼႆၼႆ ႁဝ်းၶႃႈ မီးၵၢင်ၸႂ်ၸိူင်ႉၼၼ်ၶႃႈ။ ဢမ်ႇၸႂ်ႈလႄႈဝႃႈ ၵူၼ်းၵေႃႉၼႆႉ ပေႃးၺႃးၵႃႈလႂ်ယိုဝ်းၼႆၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ယႃႇပေၶဝ်ႈၸႂ်ၽိတ်းၸိူင်ႉၼၼ်ၶႃႈ။ ႁဝ်းၶႃႈ ၵူၼ်းဢၼ်ဢမ်ႇႁူႉၼၼ်ႉ ဢၼ်တရၢႆးသေ ႁဝ်းၶႃႈ တေပႆႇႁူႉၼၼ်ႉၶႃႈ။ ဢၼ်ၼႆႉၼႆႉ ယွၼ်ႉပိူဝ်ႈဝႃႈ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ ႁဝ်းၶႃႈၵေႃႈဢမ်ႇႁူႉ။ ၵူၺ်းၵႃႈ မိူဝ်ႈၶလိၵ်ႉၶဝ်ႈၵႂႃႇၼၼ်ႉ မၼ်းၸႂ်ႉၸိုဝ်ႈတူဝ်ၼႆႉ မၼ်းၸႂ်ႉႁၢင်ႈၽၢင်တူဝ်ၼႆႉလႄႈ ၵႂႃႇလၢတ်ႈဝႃႈ ၵူၼ်းလူင်ၸိူဝ်းဢၼ်ယူႇ ဢၼ်ထၢႆႇရုပ်ႈၸွမ်း သွႆးၶမ်းသႅင်ၶဝ်ၸိူဝ်းၼႆႉ ယူႇတၢင်းလင် ႁဵတ်းၵိၼ်ဝႆႉၵပ်းတူဝ်ၼႆႉ ဢၼ်ၼႆႉ ထမ်းႁႂ်ႈပိူၼ်ႈသဵႁၢႆၶႃႈၼႆႉ ထမ်းႁႂ်ႈပိူၼ်ႈသဵႁၢႆတႄႉတႄႉၶႃႈ။ ဢၼ်ၼႆႉၶႃႈ လမိူတ်ႈ သုၼ်ႇလႆႈသုၼ်ႇပဵၼ်ပိူၼ်ႈ သမ်ႉမႃးၵၢဝ်ႇႁႃပိူၼ်ႈ ဢမ်ႇမီးၶႂၢမ်းၸိင်ႇၼႆၼႆႉ ဢၼ်ၼႆႉၶႃႈ သဵႁၢႆယိူဝ်ႉယိူဝ်ႉၶႃႈၼႆႉ။ ဢၼ်ၼႆႉၶႃႈ လူဝ်ႇလႆႈလၢတ်ႈဝႃႈ လပ်ႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၶႃႈၼေႃႈ။ ပေႃးထဝ်ႈၶဝ်ၸိူဝ်းၼႆႉၼႆ ႁဝ်းၶႃႈၵေႃႈဢုပ်ႇၵၼ်ၼၼ်ႉ မၼ်းပဵၼ် ဢုပ်ႇၵၼ် လူၺ်ႈထူဝ်ႈပႆဝႆႉၶႃႈၼေႃႈ။ ၶဝ်ၵေႃႈ မိူၼ်ၼင်ႇဢၼ် ထႅင်ႈၵေႃႉၶႃႈၼေႃႈ ပဵၼ်ၸဝ်ႈၶွင်ရီႇသွတ်ႉၶႃႈၼၼ်ႉ မၼ်းမီးငိုၼ်းၼႆႉ 1 လိူၼ်ၼႆႉ မၼ်းၸၢႆႇဢၢတ်ႇသႅၼ်မၼ်းၶႃႈၼႆႉ ႁဝ်းတေမႃးႁဵတ်းၵိၼ်ဝႆႉၵပ်းတူဝ်ၸိူင်ႉၼႆၶႃႈ။ ပေႃးၸင်ႇဝႃႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈလဵပ်ႈႁဵၼ်းတူၺ်းလီလီၵွၼ်ႇ တေၵႂႃႇသႂ်ႇလၢႆႉပၢႆႉသီၼႆၶႃႈၼေႃႈ။ ၵေႃႈလႆႈမိူၼ်ၼင်ႇ တွၵ်ႇတႃႇထူၺ်းမွင်ႇၶႃႈၼၼ်ႉ မၼ်းဝႃႈ ၶဝ်ၶႂ်ႈယိပ်းငိုၼ်း US ၼႆႉ 1 လိူၼ်ၼႆႉ ၶဝ်တွင်ႈသူဝႃႈ ၶဝ်ၶႂ်ႈၸႂ်ႉၸၢႆႇငိုၼ်းၵႃႈႁိုဝ်ၼႆၼၼ်ႉ ဢၼ်ၼႆႉ ၶဝ်သဵႁၢႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ တီႈၵႃႈၼႆႉၼႃႇ ၵူၼ်းၵေႃႉၼႆႉ ဢၼ်တရၢႆးၼႃႇၼႆႉ ပေႃးႁဝ်းၶႃႈဢမ်ႇႁွင်ႉဝႆႉႁေ ႁဝ်းၶႃႈဢမ်ႇၽယႃးယၢမ်းတိတ်းတၢမ်း ႁႂ်ႈၶိုၼ်းလၢတ်ႈၼႄဝႃႈ ယႃႇပေႁဵတ်းၸိူင်ႉၼႆၼႆႉ မၼ်းတေပဵၼ်ပၼ်ႁႃၵႂႃႇၼႂ်းတူင်ႇဝူင်းၵူၼ်းႁဝ်းၶႃႈၼေႃႈ လူၺ်ႈသၽေႃႉ ၼႂ်းသင်ၶူမ်းတႆးႁဝ်း ၼႂ်းတူင်ႇဝူင်းတႆးႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈၼႆႈ ႁဝ်းၶႃႈလူဝ်ႇတွင်းဝႆႉဝႃႈ ၽရယႃးၼႆႉ ႁႂ်ႈၸွႆႈႁႃပၼ် ႁႂ်ႈႁဝ်းၶႃႈလူဝ်ႇလႆႈၶိုၼ်းမႃးဢုပ်ႇၵၼ် ဢၼ်ၸၢႆးဢမ်ႇၶဝ်ႈၸႂ် လုင်းဢမ်ႇၶဝ်ႈၸႂ် ပီႈဢမ်ႇၶဝ်ႈၸႂ်ၼၼ်ႉ လူဝ်ႇလႆႈမႃးဢုပ်ႇၵၼ်ၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းၼႆႉ ႁဝ်းၶႃႈႁဵတ်းတႃႇသုၼ်ႇလူမ်းၼႆ ႁဝ်းၶႃႈတေလၢတ်ႈၼႄမၼ်းၸိူင်ႉၼၼ်ၶႃႈ။ ဢမ်ႇၸႂ်ႈလႄႈဝႃႈ ပေႃးၺႃးမၼ်းၼႆ ၵႂႃႇယိုဝ်းပႅတ်ႈလႄႈၼႆ ဢမ်ႇၸႂ်ႈၶႃႈၼေႃႈ။ ပေႃးတၢင်ႇၵေႃႉဝူၼ်ႉတႄႉ ၶဝ်ၶႃႈဢမ်ႇႁူႉၶႃႈတူဝ်ၼၼ်ႉ တႄႇႁဝ်းၶႃႈ ၶဝ်ၶႃႈလႆႈတင်းၼႂ်း သုၼ်ႇၵွင်ႁူမ်ႈသၢင်ႈၼၼ်ႉ ႁဝ်းၶႃႈဢမ်ႇမီးၸႂ်ၸိူင်ႉၼၼ်ၶႃႈ။ ႁဝ်းတေၵႂႃႇႁဵတ်းၶႃႈ ပဵၼ်ၵူၼ်းမိူင်းႁဝ်းၶႃႈၼေႃႈ ပဵၼ်ၵူၼ်းတႆးႁဝ်းၶႃႈၼေႃႈ။ လီၵေႃႈယဝ်ႉ ၸႃႉၵေႃႈယဝ်ႉ ပဵၼ်ၵူၼ်းႁဝ်းၶႃႈ။ ၵေႃႈလႆႈသဵင်လႅင်းလီၼႃႇၶႃႈ။ ဢၼ်ၼႆႉ ၶလိပ်ႉသဵင်ထႅင်ႈဢၼ်ၶႃႈၼေႃႈ။ ဢၼ်ၼႆႉၵေႃႈ ထွမ်ႇသုတ်းသုတ်း လဵဝ်ၵေႃႈ ပီႈသုဝၼ်း ဢၢၼ်ႇထိုင်ၸိူင်ႉႁိုဝ် ၵဵဝ်ႇၵပ်းၶလိပ်ႉသဵင်ဢၼ်ၼႆႉၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၽူႈမီးပုၼ်ႈၽွၼ်း ၵၼ်ၵႅၼ်ႇႁဝ်းၶႃႈၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ လွင်ႈၸၢႆးၵဵမ်းၼႆႉ ႁဝ်းၶႃႈယႃႇပေပေႃးဝႆႉမွင်မၢင်ၼႃႇၼႆၼႆၶႃႈၼေႃႈ။ ၵမ်းၼႆႉၵေႃႈ မၼ်းၸၢႆးၵေႃႈလႆႈပၵၢတ်ႇလူင်းယဝ်ႉဝႃႈ မၼ်းတေမႃးဢဝ်လွင်ႈတၢင်းၽိတ်း ဢၼ်ႁဝ်းၶႃႈႁဵတ်းဝတ်းႁဵတ်းဝႂ် ဝႆႉၵပ်းတူဝ်ၵူၼ်းမိူင်းၸိုင်ႈတႆးၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ပီႈၼွင်ႉဝႆႉမွင်မၢင်ၼႃႇၼႆ တႄႉဢမ်ႇပဵၼ်ယဝ်ႉၼႆၶႃႈၼေႃႈ။ လွင်ႈၼႆႉ သင်ဝႃႈမၼ်းၵိူတ်ႇၶိုၼ်ႈမႃးတႄႉၼႆၵေႃႈ ႁဝ်းၶႃႈယႃႇပေပိုၼ်ႉ ယႃႇပေပွႆႇပႅတ်ႈၵၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တွင်ႈၵဵမ်းၽႅၼ်လူင်ၼႃႈဝႆႉၼႆ မၼ်းၵေႃႈပၵၢတ်ႇတၢင်းၵၢၼ်ယဝ်ႉၼႆၶႃႈၼေႃႈ ဝႃႈမၼ်းတေမႃးဢဝ်လွင်ႈႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပီႈၶမ်းသႅင် ႁၼ်ထိုင်ၸိူင်ႉႁိုဝ်ၶႃႈ ၵဵဝ်ႇၵပ်းၶလိပ်ႉလွင်ႈၼႆႉ။ ၶႃႈႁၼ်ထိုင်ဝႃႈ ၸၢႆးၵဵမ်းၼၼ်ႉ မၼ်းၸႂ်ႉ မၼ်းဝႃႈမၼ်းတေမႃးယႃႉႁဝ်းလႄႈ မၼ်းတေမႃးထမ်းလၢႆးႁဝ်းၼႆၼၼ်ႉ ၶႃႈၶႂ်ႈထၢမ်ၸၢႆးၵဵမ်းဝႃႈ မၼ်းယူႇၼႂ်းထႃႇၼဢၼ်လႂ်ၶႃႈ။ မၼ်းတေလႆႈလၢတ်ႈဝႃႈ မၼ်းယူႇၼႂ်းထႃႇၼဢၼ်လႂ်ၶႃႈ။ ယူႇၼႂ်းထႃႇၼလူင်ပွင်ၸိုင်ႈမၢၼ်ႈၶႃႈ၊ ယူႇၼႂ်းထႃႇၼလူင်ပွင်ၸိုင်ႈထႆးၶႃႈ၊ ယူႇၼႂ်းထႃႇၼသုၼ်ႇတူဝ်ၶႃႈ၊ ယူႇၼၼ်ႉၵေႃႈ ယူႇၼႂ်းထႃႇၼဝႃႈ ၸုမ်းတႆးၸုမ်းလႂ်ၸုမ်းၼိုင်ႈၶႃႈ၊ ဢမ်ႇၼၼ်ၵေႃႈ ယူႇၼႂ်းထႃႇၼသုၼ်ႇတူဝ်ၶႃႈ။ လူဝ်ႇႁႂ်ႈမၼ်းၸႅင်ႈၶႃႈ တူဝ်ၼႆႉၶႃႈၼေႃႈ။ ၵႂၢမ်းမၢႆဝႃႈ တေမႃးဢဝ်လွင်ႈဝႃႈၼႆ မိူၼ်ၼင်ႇဝႃႈ ၸဝ်ႈၵဝ်ႇၼႆႉ ပဵၼ်ၸဝ်ႈၼႃႈတီႈလူင်ၵမ်းလဵဝ်ၶႃႈ။ ၵေႃႈလႆႈ ပေႃးဝႃႈပဵၼ်ၸဝ်ႈၼႃႈတီႈမၢၼ်ႈၼႆတႄႉ ပေႃးဝႃႈလွင်ႈမၢၼ်ႈၼႆတႄႉ ႁဝ်းၶႃႈယႃႇပေလၢတ်ႈၶႃႈ၊ မၼ်းတိုၼ်းဢမ်ႇလီသင် ႁဝ်းႁဵၼ်းယဝ်ႉ။ ပေႃးဝႃႈပဵၼ်ထႆးၼႆၼႆႉ ဢၼ်ၼႆႉၼႆႉ ထိုဝ်ဝႃႈၽိတ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ယူႇၼႂ်းမိူင်းထႆးၼၼ်ႉ ၸဝ်ႈၵဝ်ႇတေဢမ်ႇလႆႈႁဵတ်းလူၺ်ႈၽႃႇလၵၢၼ်။ သင်ဝႃႈမၼ်း ၵူၼ်းၵေႃႉၼႆႉ မၼ်းၽိတ်းဢၼ်ၼၼ်ႉၼႆ မၼ်းပဵၼ်ၼႃႈတီႈၸဝ်ႈၽၼၵ်ႉငၢၼ်းၶဝ် ၼႃႈတီႈလူင်ပွင်ၸိုင်ႈမိူင်းထႆး။ ၵူၼ်းမိူင်းထႆးၶဝ်မီးၸဝ်ႈၼႃႈတီႈ ၵူႈၸၼ်ႉၸၼ်ႉၶႃႈ ၶဝ်ၵေႃႈဢမ်ႇငိူဝ်ႈၶႃႈၼႃႇ။ ၶဝ်ႁူႉၶႃႈဝႃႈ ဢီႈသင်ၵိူတ်ႇၶိုၼ်ႈယူႇၼႂ်းဝၢၼ်ႈမိူင်းၶွင်ၶဝ်။ တႄႇပေႃးဝႃႈ တေယူႇၼႂ်းထႃႇၼထႆးၼႆၼႃႇၶႃႈ ၸဝ်ႈၵဝ်ႇသမ်ႉပဵၼ်သၼ်ၶျၢတ်ႈထႆးယူႇၶႃႈႁႃႉ။ သမ်ႉလၢတ်ႈဝႃႈ ၸဝ်ႈၵဝ်ႇယူႇၼွႆႉၼေႃႈ ပဵၼ်လွၼ်ႉၵျွင်း 88 သမ်ႉမႃးတေမႃးၸတ်းၵၢၼ်ႁဝ်း မႃးၸတ်းၼႂ်းမိူင်းထႆးၼႆႉ မၼ်းသမ်ႉထိုဝ်ၵူတ်းမၢႆသင် ယူႇၼႂ်းထႃႇၼသင်မႃးၶႃႈ။ သမ်ႉမႃးပဵၼ်ၵွင်ၵမ်လင်း ႁဵတ်းၼႆထႅင်ႈၶႃႈ။ ၼႆႉ ၵွင်ၵမ်လင်းၼႆႉ ဢၼ်မၼ်းလၢတ်ႈၼႆႉ ဢၼ်တရၢႆးၶႃႈၼႃႇ။ ဢၼ်ၸၢႆးၵဵမ်းႁဝ်းၶႃႈၼေႃႈ ဢၼ်တရၢႆးတႄႉတႄႉၶႃႈ။ ယူႇယူႇဝႃႈ ၵဝ်ၼႆႉပဵၼ်ၵွင်ၵမ်လင်းဝႃႈ ယူႇတီႈတၢင်းတႃႈၶီႈလဵၵ်းၵေႃႈမီးဝႃႈ ယူႇတီႈၼႂ်းတၢင်းၼႆႉၵေႃႈမီးဝႃႈ ၼႆၼႆႉ ႁႂ်ႈသတိၶႃႈၼႃႇ။ ၵႂၢမ်းဝႃႈ တူဝ်ၸဝ်ႈၵဝ်ႇမႃးဢၢင်ႈဝႃႈ ၵွင်ၵမ်လင်းၼၼ်ႉ ၶႃႈၼႃႇ ယူႇၼႂ်းထႃႇၼသင်ၶႃႈ။ ၶႃႈၼႃႇ ယူႇၼႂ်းထႃႇၼမိူင်းမၢၼ်ႈၵေႃႈ ပေႃးၶၢမ်ႈလႅၼ်မိူင်းထႆးမႃးၼႆ ယင်းတေလႆႈပဵၼ်ၸဝ်ႈၼႃႈတီႈထႆးၵွၼ်ႇၶႃႈ တေလႆႈႁဵတ်း။ ၼႆႉ ယူႇယူႇႁႅမ်ဝႃႈ ၶႃႈ ၵဝ်ၶႃႈတေမိူဝ်းယႃႉၶဝ်ၼႆ သမ်ႉယႃႉလွင်ႈသင်ၶႃႈ။ ၵွပ်ႈပိူဝ်ႈသင်လႄႈ ၶႂ်ႈမႃးယႃႉ။ မိူဝ်ႈၸဝ်ႉတႄႉ ႁဝ်းၶႃႈထွမ်ႇၶလိပ်ႉမၼ်းတႄႉဝႃႈ ၵွပ်ႈပိူဝ်ႈၽွၼ်းပရယူတ်ႇ ဢၼ်မၼ်းတေႁဵတ်းပၼ်ႁႅင်းၵၢၼ်ယၢၼ်မိူင်းၼၼ်ႉ မၼ်းသီႇႁၢႆၵႂႃႇၼႆလႄႈ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈယွမ်းလႆႈ မၼ်းဝႃႈၸိူင်ႉၼႆၶႃႈ။ ၼႆႉပွင်ႇဝႃႈယႃႉ မၼ်းပွင်ႇဝႃႈ မၼ်းတိူဝ်ႉၽွၼ်းပရယူတ်ႇသုၼ်ႇတူဝ်မၼ်းၶႃႈၼႃႇ။ ထွမ်ႇတူၺ်းၶႃႈ ႁႅင်းၵၢၼ်ယၢၼ်မိူင်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈမီးတႆးဢၼ်လဵဝ်ၶႃႈ။ ၵူၼ်းၼႂ်းမိူင်းထႆး ဢၼ်ႁႅင်းၵၢၼ်ယၢၼ်မိူင်းၼႆႉ ဢၼ်မႃးယူႇပဵၼ်ၵူၼ်းတၢင်ႇတၢဝ်ႇ မႃးႁဵတ်းၵၢၼ်ၼႂ်းမိူင်းထႆးၼႆႉ မီး 6 လၢၼ်ႉၶႃႈ။ လုၵ်ႉတီႈမိူင်းမၢၼ်ႈမႃးၼႆႉ ၵိူပ်ႇ 2 လၢၼ်ႉၶႃႈ။ ပႃးတင်းသင်သိင်ႇ 3 လၢၼ်ႉၼႆၶႃႈၼေႃႈ။ ၼႂ်းၵႃႈ 3 လၢၼ်ႉၼႆႉ မၼ်းဢမ်ႇၸႂ်ႈဝႃႈတႆးၶႃႈ။ မၢၼ်ႈၵေႃႈမီး၊ ယၢင်းၵေႃႈမီး၊ ၶၢင်ၵေႃႈမီး၊ ယၶႅင်ႇၵေႃႈမီး၊ ၵလႃးၵေႃႈမီး၊ တႆးၵေႃႈမီး။ ၵွပ်ႈၼၼ် ၸင်ႇဝႃႈ တႆးၼႂ်းမိူင်း ဢၼ်ၵူၼ်းတႆးႁဝ်း ဢၼ်လုၵ်ႉတီႈၼႂ်းမိူင်းတႆးႁဝ်းၶႃႈၵႂႃႇၼၼ်ႉၵေႃႈ ၵမ်ႈၽွင်ႈ ၶဝ်ၵေႃႈဢမ်ႇယွမ်းပဵၼ်တႆး၊ ၶဝ်ၵေႃႈဢမ်ႇမႃးထၢႆႇပၼ်ၼၼ်ႉ၊ ၶဝ်ၵေႃႈဢမ်ႇမႃးထၢႆႇဝႆႉတူဝ်ၼႆႉၶႃႈ။ ႁိုဝ်လႄႈ ဢၼ်ႁဝ်းၶႃႈႁဵတ်းၶိုၼ်ႈမႃးၼၼ်ႉ သမ်ႉတေၵႂႃႇယႃႉၽွၼ်းပရယူတ်ႇ ႁႅင်းၵၢၼ်ယၢၼ်မိူင်းလႄႈ ႁိုဝ်လႄႈ ယႃႉၽွၼ်းပရယူတ်ႇမၼ်းၶႃႈ။ ၶႃႈၼေႃႈ။ ဢူဝ်ႇၶေႇ ႁဝ်းၶႃႈၵေႃႈဢမ်ႇလႆႈလၢတ်ႈဝႃႈ ပေႃးႁဵတ်းတူဝ်ၼႆႉ ပေႃးဝႃႈႁဵတ်းတူဝ်ၼႆႉလႄႈ တေလႆႈၵႂႃႇႁဵတ်းဝႆႉ ႁႅင်းၵၢၼ်ယၢၼ်မိူင်းၼႆႉ ႁဝ်းဢမ်ႇႁၢမ်ႈၶႃႈ တူဝ်ၼႆႉ ႁဝ်းဢမ်ႇႁၢမ်ႈၶႃႈလူး။ ဢဝ်ၵေႃႈ ပိူဝ်ႈၼၼ်လႄႈ ၶႃႈဝႃႈ ၸၢႆးၵဵမ်းၼႆႉ ႁႂ်ႈယုတိၶႃႈၼႃႇ။ ယႃႇပေလၢတ်ႈၵႂၢမ်းတီႈဢၼ်ဝႃႈ ၸဝ်ႈၵဝ်ႇၼႆႉ မိူၼ်ၼင်ႇထေႇဝတႃး၊ ၸဝ်ႈၵဝ်ႇၼႆႉ မိူၼ်ၼင်ႇမႃႇၾီးယႃး၊ ၸဝ်ႈၵဝ်ႇၼႆႉ မိူၼ်ၼင်ႇလူင်ပွင်ၸိုင်ႈလူင်၊ ၸဝ်ႈၵဝ်ႇၼႆႉ မိူၼ်ၼင်ႇမီးဢမ်းၼၢတ်ႈသုင်သုတ်းၼႆလႄႈ ပရၵၢတ်ႇလူင်းၵႂႃႇၸိူင်ႉၼႆ။ ဢၼ်ၼႆႉၶႃႈ ၽွၼ်းႁၢႆႉမၼ်းၶႃႈၼႆႉ။ ႁဝ်းၶႃႈယင်းဢမ်ႇႁူႉဝႃႈ ၵူၼ်းမိူင်းတႆးႁဝ်းၶႃႈ ယင်းထုၵ်ႇထၢင်ႇဝႃႈ ပီႈၸၢႆးၵဵမ်းၼၼ်ႉ ပဵၼ်ၵူၼ်းဢၼ်မီးပိင်ႇၺႃႇ မီးတၢင်းႁူႉၼႆလႄႈ ဢမ်ႇထၢင်ႇဝႃႈ မၼ်းတေလၢတ်ႈၵႂၢမ်းၸိူင်ႉၼႆၶႃႈ။ သင်ၸိူဝ်ႉဝႃႈ မၼ်းပဵၼ်တႆးၼႆ မၼ်းႁၵ်ႉတႆးၼႆ မၼ်းလူဝ်ႇလႆႈမႃးႁႃႁဝ်းၶႃႈ။ ႁိူၺ်း ႁဵတ်းၸိူင်ႉၼႆ ဢမ်ႇလႆႈၼႃႇ၊ ပိူၼ်ႈၽိတ်းၵူတ်းမၢႆၸိူင်ႉၼႆၼႃႇ ၼႆ မၼ်းၼႄႉၼမ်းႁဝ်းၶႃႈလႄႈ။ ယူႇလီ ဢွၵ်ႇၶၢဝ်ႇဢွၼ်ႊလၢႆႊလႄႈ ၶႃႈဝႃႈ ၸၢႆးၵဵမ်းၼႆႉ မၼ်း ၶႃႈဢမ်ႇႁူႉတေဝႃႈႁိုဝ်ၶႃႈ၊ မၼ်းလၵ်ႉၶႃႈ မၼ်းငိူဝ်ႈၶႃႈ၊ ၶႃႈၶႂ်ႈဝႃႈၸိူင်ႉၼႆၶႃႈ မိူဝ်ႈလဵဝ်ၼႆႉၼေႃႈ။ ဢူဝ်ႇၶေႇၶႃႈ ဢၼ်ၼႆႉ ၵဵဝ်ႇၵပ်းလွင်ႈသဵင်ၶလိပ်ႉၼႃႇၼေႃႈ၊ တၢင်းႁၼ်ထိုင် ၵဵဝ်ႇၵပ်းလွင်ႈ ပီႈၸၢႆးၶမ်းသႅင်ၼႆႉၶႃႈၼေႃႈ။ ၸိူင်ႉၵေႃႈလီၼႆၶႃႈၼေႃႈ။ လွင်ႈၸိူင်ႉၼႆၵေႃႈ ဢုပ်ႇၵၼ်ၵႂႃႇလွႆးလွႆး ပဵၼ်ႁၢင်ႈ ဢုပ်ႇၵၼ်ၵႂႃႇလွႆးလွႆး။ ဢေႃႈၶႃႈ ၵေႃႈၼႃႇ ၶႃႈ ၶႃႈ ၵဵဝ်ႇၵပ်းလွင်ႈ ပရႃႇတဵၼ်ႇတၢင်ႇတၢင်ႇ ဢၼ်မီးၶေႃႈသူင်သႆၼႆႉၵေႃႈ တေလႆႈဝႃႈ လႆႈသပ်းၸႅင်ႈၼႄ ပီႈၼွင်ႉၶဝ် တင်းၼမ်တင်းလၢႆၼႆႉၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းႁၼ်ယူႇၼႆႉၵေႃႈ ႁၼ်တင်းၼမ်တင်းလၢႆ။ ပေႃးယဝ်ႉၵေႃႈ ဝၼ်းၼႃႈမႃးၼႆႉၵေႃႈ တေလႆႈႁၼ် တေလႆႈၵိုၵ်းဝႆႉယူႇၼႆႉၶႃႈၼေႃႈ။ ၸိူဝ်းၵေႃႈလီၵေႃႈ ၸိူဝ်းဢၼ်ပွင်ႇၸႂ်ၼႆႉၵေႃႈ ဝူၼ်ႉဝႃႈ တေပွင်ႇၸႂ်။ ၸိူဝ်းဢၼ်ဝႃႈ တၢင်းႁၼ်ထိုင်မိူၼ်ၼႆႉၵေႃႈ မၼ်းၵေႃႈ မၼ်းဢမ်ႇမိူၼ်ႁႃႉလူး။ ဝၼ်းၸိူင်ႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇၼႆတႄႉၵေႃႈ ၼၼ်ႉတႄႉၵေႃႈ ယူႇတီႈ ၵူတ်းမၢႆၵေႃႈပိူင်ၼိုင်ႈ၊ ယူႇတီႈပီႈၼွင်ႉၶဝ် ထတ်းသၢင်ၵေႃႈပိူင်ၼိုင်ႈ၊ ယူႇတီႈ ၸုမ်း ပီႈၸၢႆးၶမ်းသႅင်ႁဝ်းၶဝ် ၶပ်းၶိုင်ၵေႃႈပိူင်ၼိုင်ႈၼႆၶႃႈၼေႃႈ။ မႃးထႅင်ႈပႆႇယဝ်ႉၶႃႈ။ ပႆႇယဝ်ႉ ႁဝ်းမႃးဢုပ်ႇၵၼ်ၵႂႃႇလွႆးလွႆး။ ၼႂ်းၸုမ်းၽႂ်ပဵၼ်ၵူၼ်းၵဵပ်းၶေႃႈမုၼ်း ဢၼ်ၵူၼ်းမိူင်းတေႁဵတ်းဝႂ်ဝႆႉ သမ်ႉမီးလွင်ႈႁူမ်ႇလူမ်ႈမွၵ်ႈၵႃႈႁိုဝ်ၶႃႈ။ ပေႃးဝႃႈ ပေႃးႁဵတ်းဝႂ်ၵပ်းတူဝ်ၼႆႉၼႆ ပေႃးၵႂႃႇၵပ်းသိုပ်ႇယွၼ်းၶေႃႈမုၼ်း ၵဵဝ်ႇၵပ်းလွင်ႈ တွၼ်ႈတႃႇဢၼ်ၼုၼ်ႉဢၼ်ၼီႉၼႆ သမ်ႉၶပ်းၶိုင်ပၼ်ဝႆးလႆႈမွၵ်ႈၵႃႈႁိုဝ်ၶႃႈ။ ဢၼ်ၼႆႉၼႆႉ ပေႃးလၢတ်ႈမၢႆလဵၵ်ႈမႃးၵေႃႈ ႁူႉၵမ်းလဵဝ်ၶႃႈ။ ဢေႃႈ။ ဢမ်ႇတၢပ်ႈလူဝ်ႇဢဝ်ဝႂ်မႃးၶႃႈ။ လၢတ်ႈမႃးမၢႆလဵၵ်ႈၼၼ်ႉတႄႉၵေႃႈလႆႈၶႃႈ။ ဢမ်ႇတၢပ်ႈလူဝ်ႇမႃးတီႈလႂ်ၵေႃႈလႆႈ။ ဢၼ်ၼႆႉ ႁဝ်းၶႃႈ ဢမ်ႇၸႂ်ႈဝႃႈ လႃႈလီႈမႃးဢူတ်ႇတူဝ်ႁႂ်ႈလႆႈဝႃႈ ႁဵတ်းသမၢတ်ႉၵၢတ်ႉၼႆႉ မၼ်းလႆႈမၢတ်ႈတထၢၼ် ၸွမ်းၼင်ႇၵၼ်သၢၵ်ႈၵူၼ်းၶႃႈ။ ၶႃႈၶႂ်ႈယွၼ်းမွၵ်ႇဝႆႉၶႃႈၼႃႈ၊ ၼႂ်းလူၵ်ႈၼႆႉ မီးၵဝ်ႈမိူင်းၵူၺ်းၶႃႈ၊ မီးၵဝ်ႈၶိူဝ်းၵူၺ်းၶႃႈ ဢၼ်ႁဵတ်းသမၢတ်ႉၵၢတ်ႉၼႆႉ ႁဝ်းၶႃႈၼႆႉ ပဵၼ်မၢႆၵဝ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ မၼ်းၸႂ်ႈၸိူင်ႉၼၼ်ၼႆ ႁဝ်းၶႃႈတေယိုဝ်းႁွင်ႉသမၢတ်ႉၵၢတ်ႉၵၼ်လႃႈ။ ဢမ်ႇလူဝ်ႇမႃးၶႃႈ၊ ၶႄႈဢဝ်မၢႆလဵၵ်ႈပၼ်မႃး ႁဝ်းၶႃႈတူၺ်းသွပ်ႇလႆႈၵမ်းလဵဝ်၊ ပရိၼ်ႉဢွၵ်ႇမႃးပၼ်လႆႈၵမ်းလဵဝ်ၶႃႈ။ ဢေႃႈ။ ဢေႃႈၶႃႈ။ ၽႂ်သမ်ႉပဵၼ်ၵူၼ်းၵဵပ်းၶေႃႈမုၼ်းဝႆႉ၊ မီးၸဝ်ႈၼႃႈတီႈၸၽေႃႉယူႇၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈပႆႇမီးၸၽေႃႉၶႃႈ၊ ႁဝ်းၶႃႈတိုၵ်ႉမႃးၸွႆႈၵၼ်ၵဵပ်းၶေႃႈမုၼ်းၵူၺ်းၶႃႈ။ ႁဝ်းၶႃႈ တေမႃးၸွႆႈ။ ဢၼႃႇၵတ်ႈၼၼ်ႉ ပေႃးဝႃႈမီးပီႈၼွင်ႉတႆးႁဝ်းၶႃႈ သၼပ်ႉသၼုၼ် ပၼ်ႁႅင်းငိုၼ်းမႃး ဝႃႈႁဝ်းၶႃႈ ထုၵ်ႇလီမီးၼႆၼႆႉ ႁဝ်းၶႃႈ တေၽတ်ႉထၼႃး တေႃႇပေႃးထိုင်ဝႃႈ ႁႂ်ႈၸႂ်ႉၼႂ်းထႅၵ်ႉၼူဝ်ႇလူဝ်ႇၵျီႇ ဝႃႈ ပေႃးၶႂ်ႈႁူႉသင် ႁႂ်ႈမၼ်းတၼ်းရူတ်ႉလဵဝ်ၼႆ ႁဝ်းၶႃႈ တေၽတ်ႉထၼႃးထိုင်မွၵ်ႈၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉတႄႉ ၵေႃႈယူႇၼႂ်းၶၼ်ႈတွၼ်ႈ ဝႃႈမၼ်းမႃးထိုင်ၶၼ်ႈၼၼ်ႉယဝ်ႉ။ တႄႉလႄႈ ၵူၺ်းၵႃႈ ႁဝ်းၶႃႈ ပႆႇမီးသမၼၶူဝ်း။ ပေႃးဝႃႈ ပိၼ်ႇဢွၵ်ႇမႃးၼႆ ၼႆႉမၼ်းပဵၼ်သမၼၶူဝ်း မိူၼ်ၸိူင်ႉၼင်ႇ ထႆးၶဝ်ႁဵတ်းၼၼ်ႉ ၼႃႇ ပႆႇမီးၶႃႈ ပႆႇႁဵတ်းလႆႈတႄႉ ဢမ်ႇၸႂ်ႈၶႃႈ။ ႁဝ်းၶႃႈ ပႆႇမီးငူပ်ႉပမၢၼ်း တႃႇတေႁဵတ်းတူဝ်ၼႆႉၶႃႈ။ ပေႃးဝႃႈ ပီႈၼွင်ႉတႆးႁဝ်းၶႃႈ ႁၼ်လီဝႃႈ ဢေႃႈၶႃႈ မၼ်းမီးလွင်ႈႁူမ်ႇလူမ်ႈမႃးၵႃႈၶႃႈ။ ႁူမ်ႇလူမ်ႈမၼ်းဝႃႈၼႆတႄႉ ႁဝ်းၶႃႈၵဵပ်းဝႆႉၼႆႉ မၼ်းပဵၼ်ၶေႃႈမုၼ်းမၢႆလဵၵ်ႈၶႃႈၼႃႇ။ မၼ်းသႃမၢတ်ႈၵဵပ်းဝႆႉတီႈၼႂ်း မၼ်းၵဵပ်းဝႆႉသၢမ်မဵဝ်းၶႃႈၼေႃႈ။ မဵဝ်းၼိုင်ႈၼႆႉ ၵဵပ်းဝႆႉၼႂ်းၶိူင်ႈ၊ မဵဝ်းၼိုင်ႈၼႆႉ ၵဵပ်းဝႆႉတီႈၼႂ်းႁၢတ်ႉတိတ်ႉၶႃႈၼေႃႈ။ ၼႂ်းႁၢတ်ႉတိတ်ႉ မၢႆၵႂၢမ်းဝႃႈ ႁဝ်းၶႃႈဢဝ်ၵဵပ်းသႂ်ႇၼႂ်းႁၢတ်ႉတိတ်ႉ ဢၼ်ၼၼ်ႉၼႆႉ သမ်ႉမဵဝ်းၼိုင်ႈၼႆႉ ႁဝ်းၶႃႈပၢၵ်ႇဝႆႉတီႈသိူဝ်ႇဝႃႇၶႃႈ။ သိူဝ်ႇဝႃႇတူဝ်ၼႆႉၼႆႉ ပေႃးဝႃႈၾႆးမႆႈၼႆႉ ၼမ်ႉထူမ်ႈၼႆႉၵေႃႈ ၶိုၼ်းၵႂႃႇဢွၵ်ႇမႃးလႆႈယူႇၼႃႇ ၵေႃႈပၢၵ်ႇဝႆႉတီႈသိူဝ်ႇဝႃႇၶႃႈၼေႃႈ။ တေလႆႈႁဵတ်း ႁဝ်းၶႃႈတေၵဵပ်းၶေႃႈမုၼ်းၸိူင်ႉၼၼ်ၶႃႈ။ ယႃႇပေဝႃႈ ပိူၼ်ႈလၵ်ႉၶိူင်ႈၵႂႃႇလႆႈၼႆ ၶေႃႈမုၼ်းၶဝ်မီးၼႆ ယႃႇပေထၢင်ႇၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ ပႆႇယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ တိုၵ်ႉမႅၼ်ႈယၢင်ႇၼႆ ၽွင်းယၢင်ႇၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ မႃးထႅင်ႈၶေႃႈၼႆႉၼေႃႈ ၶေႃႈမုၼ်းလွင်ႈသုၼ်ႇတူဝ်ၵူၼ်းႁဝ်းၼႆႉ မၼ်းလမ်ႇလွင်ႈၶႃႈၼေႃႈ။ မၼ်းလမ်ႇလွင်ႈ မၼ်းၵေႃႈဢဝ်ၶၢႆလႆႈၶႃႈ။ မၼ်းၵေႃႈလႆႈၶၢႆလႆႈ ယွၼ်ႉပိူဝ်ႈသင်ဢၼ်ၼႆႉ မိူၼ်ၸိူင်ႉဝႃႈ ၵူႈပွၵ်ႈၼႆႉ ယၢမ်ႈမီးၶၢဝ်ႇတၢင်းထႆးဝႃႈ ထၼႃးၶၢၼ်းၼႆႉ မီးၶေႃႈမုၼ်းလုၵ်ႈၶႃးၼမ်ၼမ်ႁႃႉၼၼ်ႉၼႃႇ ဢဝ်ၵႂႃႇၶၢႆပၼ် ၽၢႆႇပရၵၼ်ၸိူဝ်းၼႆႉႁႃႉ ၸႃႉၵႃႈၸိူဝ်းၼႆႉၼႆႉ မၼ်းမီး။ ၵမ်းၼႆႉၼႆႉ ၼႂ်းၵေႃႈတွင်ႈၼၼ်ႉဝႃႈ ၶေႃႈမုၼ်းႁဝ်းမၼ်းမီးလွင်ႈႁူမ်ႇလူမ်ႈမွၵ်ႈၵႃႈႁိုဝ်မႃးၼႆၶႃႈ ဢၼ်တီႈၶဝ်တင်ႈၵႂၢမ်းထၢမ်ဝႆႉဢႃႉၼႃႇ။ ၶေႃႈမုၼ်းလွင်ႈသုၼ်ႇတူဝ်ၼႆႉ မၼ်းလမ်ႇလွင်ႈ ယွၼ်ႉပိူဝ်ႈမၼ်းလမ်ႇလွင်ႈလႄႈ မၼ်းဢဝ်ၶၢႆလႆႈ။ လႆႈယိၼ်းဝႃႈ ဢၼ်ၼႆႉ တႄႉဢမ်ႇႁူႉၶႃႈၼႃႇ။ လႆႈယိၼ်းဝႃႈ ဢဝ်ၵႂႃႇၶၢႆပၼ်ၸုမ်းဝႃႉ ဢမ်ႇၼၼ်ၵေႃႈ ဢဝ်ၶၢႆပၼ်ၸုမ်းမိူင်းလႃး ပေႃးယဝ်ႉၵေႃႈ သမ်ႉလႆႈငိုၼ်းမႃး။ ဢၼ်ၼႆႉ ၸင်ႇၸႂ်ႈတႄႉ ဢမ်ႇၸႂ်ႈတႄႉၶႃႈ။ ပေႃးယဝ်ႉၵေႃႈ သမ်ႉၸင်ႇတေဢဝ်ၵႂႃႇၶၢႆတႄႉၶႃႈ။ သင်ဝႃႈမၼ်းမီးၶေႃႈမုၼ်းဢၼ်ၼႆႉ ပဵၼ်ၵေႃႇပဵၼ်ၵွင်ႈယဝ်ႉၵေႃႈၼႆ ပိူၼ်ႈၵေႃႈၸၢင်ႈၽၢတ်ႇဢွၵ်ႇပဵၼ်ဢိၵ်ႇသတဵၵ်ႉၼိုင်ႈလႆႈၶႃႈၼႃႇ။ ပဵၼ်ထႅင်ႈလတ်းၼိုင်ႈ လတ်းလႆႈၼႆၶႃႈၼႃႇ။ ဢၼ်ၼႆႉ ၸွင်ႇလွင်ႈပိူင်ပဵၼ်တႄႉ ပဵၼ်ၸိူင်ႉႁိုဝ်ၶႃႈ။ ၶႃႈဝႃႈ ၵူၼ်းၵေႃႉလၢတ်ႈၼႆႉ မၼ်းၵေႃႈၸၢင်ႈၸိၼ်ႇတၼႃႇၵၢၼ်ၼႃႇၼေႃႈ ၸၢင်ႈဝူၼ်ႉတႄႉတႄႉၶႃႈၼေႃႈ။ သမ်ႉမိူင်းလႃး သမ်ႉတေလူဝ်ႇဢီႈသင်ၶႃႈလႃႇ ၵေႃႈတႆးၵေႃႈယူႇၼႂ်းမိူင်းၶဝ်ၶႃႈၼၼ်ႉၼႃႇ။ ၶၢင်ၵေႃႈ ဢႃႇၶႃႇၵေႃႈမီး တႆးၵေႃႈမီး ဝႃႉၵေႃႈမီး လႃးႁူႇၵေႃႈမီး ယူႇၼႂ်းၼၼ်ႉ ၶဝ်သမ်ႉတေၶႂ်ႈလႆႈ ဢၼ်ႁဝ်းၶႃႈႁဵတ်းၸိူင်ႉႁိုဝ်ၶႃႈလႃႇ ၶႂ်ႈလႆႈႁူဝ်ၵူၼ်းၸိူင်ႉႁိုဝ်ၶႃႈ။ ၶႂ်ႈလႆႈလၢႆးၸိုဝ်ႈ တီႈဢၼ်ႁဝ်းၵဵပ်းဝႆႉပဵၼ်ၵေႃပဵၼ်ၵမ်ၼႆႉၶႃႈၼၼ်ႉၼႃႇ။ ၶဝ်တေဢဝ်ၵႂႃႇၸႂ်ႉဢီႈသင်ၶႃႈ။ ต้องถามด้วยว่าเขาจะเอาไปใช้อีสัง ข้าเคยถามด้วยว่าจุดประสงค์เขานั่น เขาจะเอาไปใช้อีสัง မၼ်းမီးၶေႃႈၵႂၢမ်းတီႈသူင်ႇမႃးပၼ်ၶႃႈၼႆႉၵေႃႈၼႃႇ လၢႆၶၢဝ်း။ ၼၼ်ႉၶႃႈၼႃႇ ၶေႃႈၵႂၢမ်းၼႆႉ မၼ်းထၢမ်မႃးလႄႈ ဢဝ်ၵႂႃႇႁဵတ်းၼႆလႆႈၼႆႁႃႉၼႃႇ ဢဝ်ၵႂႃႇယႅၵ်ႈပဵၼ်လတ်း ႁဵတ်းသင်လႆႈၶႃႈ။ လတ်းၼိုင်ႈလႆႈ။ မိူင်းလႃးတေယႅၵ်ႈပဵၼ်လတ်းၶႃႈ မိူင်းလႃးတေယႅၵ်ႈပဵၼ်လတ်းၶႃႈ။ ၶႂ်ႈဝႃႈၼၼ် မိူင်းလႃး မိူင်းဝႃႉ။ ၶဝ်ဝႃႈ ၽိတ်းဢဝ်ၶႃႈၼေႃႈ မိူင်းလႃးၼႆႉ ၶဝ်မီးทุกสิ่งทุกอย่าง ၶဝ်လွတ်ႈလႅဝ်းၶႃႈ ၶဝ်ပႆႇၵွၼ်းၶေႃဝႆႉ။ ဢၼ်ၶဝ်လွတ်ႈလႅဝ်းၼၼ်ႉၵေႃႈ ၶဝ်ၵေႃႈၶိတ်းဝႃႈ ၼႂ်းတႃႇ ၶႃႈၵေႃႈယၢမ်ႈၺႃးၸဝ်ႈမိူင်း မိူင်းလႃးၶႃႈၼေႃႈ ၶဝ်ၵေႃႈမွၵ်ႇဝႃႈ မၼ်းလႆႈလွတ်ႈလႅဝ်းတီႈလႂ်ၵေႃႈလီယဝ်ႉ ႁဝ်းၶႃႈလႆႈ ႁႂ်ႈတိုၵ်းဝႆႉမွၵ်ႈၼႆႉၵွၼ်ႇၼႆ။ ၵွပ်ႈပိူဝ်ႈၼၼ်လႄႈ ၶဝ်သမ်ႉတေၵႂႃႇယႅၵ်ႈလတ်းၶႃႈ။ လတ်းဢၼ်ဝႃႈၼႆႉ မိူင်းလႃးၼႆႉ ၽၢတ်ႇဢွၵ်ႇၼႆၼေႃႈ။ မၼ်းတေၵႂႃႇယႅၵ်ႈၶႃႈ။ ပေႃးမၼ်းယႅၵ်ႈ မၼ်းတေလႆႈယႅၵ်ႈတင်းမိူင်းတႆးၶႃႈ။ ပေႃးမၼ်းၵႂႃႇယႅၵ်ႈမိူင်းၼၼ်ႉၵူၺ်းၼႆၼႆႉ ဢူဝ်းႁူဝ်း ၶဝ်ဝႃႈ မၼ်းပဵၼ်ၵႂႃႇဢမ်ႇလႆႈၶႃႈ။ ယႃႇပေၶိတ်းၶႃႈ တူဝ်ၼႆႉၶႃႈၼႃႇ။ မၼ်းပဵၼ် ဢၼ်ၼႆႉ လွင်ႈပိူၼ်ႈၼႃႇ လွင်ႈပိူၼ်ႈၼႃႇ လွင်ႈပိူၼ်ႈၼႃႇ။ သမ်ႉမၼ်း ဢၼ်ၵူၼ်းတီႈသူင်ႇမႃးၼႆႉဝႃႈ လႆႈၵႂႃႇယွၼ်းငိုၼ်းတီႈတၢင်းၸွႆႈထႅမ် တီႈဝႃႉၶဝ် တီႈလႆႈတိတ်းတေႃႇတင်းဝႃႉတင်းမိူင်းလႃးၶဝ်ယဝ်ႉၵေႃႈ သမ်ႉလႆႈငိုၼ်းမႃးတႄႉၼႆၵႃႈ။ ငိုၼ်းဢၼ်ၼၼ်ႉ ဢဝ်ၵႂႃႇႁဵတ်းသင်ၼႆၵႃႈ။ ၸင်ႇလႆႈမႃးတႄႉ ဢမ်ႇလႆႈမႃးတႄႉ ပေႃးယဝ်ႉၵေႃႈ ဢေႃႈ ႁဵတ်းသင်တႄႉႁႃႉ။ ပေႃးလႆႈမႃးတႄႉတႄႉ ႁၵ်ႉၸၢတ်ႈတႄႉၵႃႈၼႃႇ။ ၶႃႈၵေႃႈၶႂ်ႈလႆႈမႃးတႄႉၵႃႈၼေႃႈ။ ဢၼ်လွင်ႈ ဢၼ်ဝႃႈၵႂႃႇယွၼ်းတီႈမိူင်းလႃးဝႃႈ တီႈပၢင်သၢင်းဝႃႈၼႆ ဢမ်ႇပႆႇမီးၶႃႈ လွင်ႈဢၼ်ၼၼ်ႉ ဢမ်ႇပႆႇမီးၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇၼႃႈတၢၼ်ႈ ပဵၼ်ၸုမ်းဢီႈသင်ၶႃႈ။ ၶၼၢတ်ႈသိုၵ်းတေႃႇသိုၵ်း ၶဝ်ယင်းဢမ်ႇႁတ်းယွၼ်းငိုၼ်းၵၼ်ၶႃႈ။ ၶႃႈ ႁဝ်းသမ်ႉပဵၼ်ၵူၼ်းမိူင်းႁေလႄႈ သမ်ႉမႃးၵႂႃႇယွၼ်းငိုၼ်းၼႆ သမ်ႉတေဢဝ်ၼႂ်းထႃႇၼသင်ၵႂႃႇယွၼ်းၶႃႈ။ ၶႃႈယင်းလီဢၢႆပိူၼ်ႈၶႃႈၼၼ်ႉၼႃႇ။ ၸဝ်ႈၶုၼ်ၵေႃႈ ဢမ်ႇႁူႉၸၵ်းပိူၼ်ႈၶႃႈၼႃႇ။ ၸဝ်ႈမိူင်း မိူင်းလႃးၵေႃႈ ၶႃႈၵေႃႈ ယင်းဢမ်ႇတွင်ႈထူပ်းၵၼ်တီႈလႂ် ၵႂႃႇယွၼ်းငိုၼ်းၶဝ်ၶႃႈ။ ဢၼ်ၼႆႉၼႆႉ ၶႃႈဝႃႈ ပဵၼ်ၶၢဝ်ႇလိုဝ်းႁေလႄႈ ၶၢဝ်ႇၶႂ်ႈသၢင်ႈ ၶဝ်ႁွင်ႉဝႃႈ fake news ၶႃႈ။ ၶႂ်ႈ discredit တီႈဢၼ်ႁဝ်းၶႃႈႁဵတ်းၵၢၼ်ၶိုၼ်ႈမႃးၶႃႈၼႃႇ။ ပီႈၼွင်ႉမိူင်းလႃးၶဝ် မွၵ်ႇတူင်ႇတူင်ႇၶႃႈ။ ပိူၼ်ႈၵေႃႈမႃးမႆႈၸႂ်ဢၼ်ၶႃႈၼႃႇ ပွၵ်ႈတူင်ႉတူင်ႉၼႃႇ။ တႄႉတႄႉမၼ်းၼႆႉ ႁဝ်းၶႃႈၵူၺ်းၵႂႃႇၶဝ်ႈႁႃပိူၼ်ႈ ႁၼ်ထိုင်ဝႃႈၶဝ်ပဵၼ်ပီႈၼွင်ႉတႆးၼႆၼၼ်ႉ ပေႃးတေၵႂႃႇ ႁဝ်းလူဝ်ႇမႃးယႅၵ်ႈလတ်း ႁဝ်းလူဝ်ႇမႃးႁဵတ်းၸိူင်ႉၼၼ်ၸိူင်ႉၼႆၼႆ ၶႃႈထၢင်ႇလႄႈ ဢၼ်ပိူၼ်ႈၵေႃႈဢမ်ႇလႆႈဝႃႈပိူၼ်ႈငိူဝ်ႈၶႃႈၼေႃႈ။ ပိူၼ်ႈၵေႃႈဢမ်ႇလႆႈဝႃႈပိူၼ်ႈငိူဝ်ႈၶႃႈၼေႃႈ။ တႄႇသမ်ႉဝႃႈၵႂႃႇၵႂႃႇယွၼ်းငိုၼ်းပိူၼ်ႈၼႆၵေႃႈ ပိူၼ်ႈၵေႃႈဢမ်ႇၸႂ်ႈဝႃႈပိူၼ်ႈငိူဝ်ႈ ပိူၼ်ႈတေမႃးပၼ်ႁဝ်းၶႃႈ ႁဝ်းတေမႃးႁဵတ်းသင် ၶႃႈတေယၢမ်ႈႁူႉဝႃႈ မၼ်းၸႂ်ႉၶေႃႈၵႂၢမ်းဝႃႈ ငိုၼ်းဢုတ်ႇၼုၼ်ၼႆႁဝ်းဢႃႈ။ ဢေႃႈ မၼ်းမီးၶႃႈၼႃႇ တီႈမိူင်းလႃးၼႆႉ ပီႈၼွင်ႉတႆးႁဝ်းၶႃႈ ၵႂႃႇႁဵတ်းၵၢၼ်ၵႂႃႇပုၼ်ႉ ၵူၺ်းၵႃႈ ဢမ်ႇပဵၼ်ၵူၼ်းမိူင်းလႃးၶႃႈၼေႃႈ။ ဢၼ်ဝႃႈ ပေႃးဝႃႈႁဝ်းၶႃႈတေႁဵတ်းၵၢၼ်တႃႇၸိူဝ်ႉၸၢတ်ႈႁဝ်းၼၼ်ႉ သင်ဝႃႈတပ်ႉသိုၵ်းႁဝ်းၶႃႈ ႁူမ်ႈမိုဝ်းၵၼ်လႆႈသင် သင်ဝႃႈ ပႃႇတီႇၵၢၼ်မိူင်းႁဝ်းၶႃႈ ၵူၼ်းမိူင်းႁဝ်းၶႃႈ ႁူမ်ႈမိုဝ်းၵၼ်ၼၼ်ႉ ဢၼ်ၶဝ်တေၸွႆႈငိုၼ်းၼႆႉ မီးၶႃႈ။ ၵူၺ်းၵႃႈ ဢမ်ႇၸႂ်ႈႁဝ်းၶႃႈ မီးၶႃႈ။ ပေႃးၶႂ်ႈႁူႉၼႆ ႁဝ်းၶႃႈၵေႃႈ ဢုပ်ႇၵၼ်လပ်းလပ်းလႆႈၶႃႈၼေႃႈ။ သွၼ်ႁႂ်ႈပီႈၼွင်ႉႁဝ်းၶႃႈ တပ်ႉသိုၵ်းသွင်ၽၢႆႇ ႁူမ်ႈမိုဝ်းၵၼ်ၼႆၶႃႈ၊ ႁႂ်ႈပႃႇတီႇၵၢၼ်မိူင်းႁဝ်းၶႃႈ ႁူမ်ႈမိုဝ်းၵၼ်၊ ႁႂ်ႈၵူၼ်းမိူင်းႁဝ်းၶႃႈၼႆႉ ႁူမ်ႈမိုဝ်းၵၼ်ၼႆ ၶဝ်တေဢဝ်ငိုၼ်းမႃးၸွႆႈၼႆႉ မီးၶႃႈ။ ဢၼ်ၵေႃႉလၢတ်ႈၼႆႉ ၵူၺ်းၵႃႈ ဢမ်ႇၸႂ်ႈ ၵေႃႉႁူမ်ႈသၢင်ႈႁဝ်းၼႆၶႃႈ။ ႁဝ်းၶႃႈဢမ်ႇမီး ပိူၼ်ႈဢူၺ်ႇထိုင် ပိူၼ်ႈဢမ်ႇႁူႉၸၵ်းသေ ႁဝ်းသေဢိတ်းၶႃႈၼႃႇ။ ပိူၼ်ႈ ပွၵ်ႈတူင်ႉတူင်ႉဝႃႈ ပိူၼ်ႈဢမ်ႇႁူႉၸၵ်းႁဝ်းၶႃႈ၊ ပိူၼ်ႈထၢင်ႇ ပိူၼ်ႈထၢင်ႇဝႃႈ ႁဝ်းပဵၼ်လွၼ်ႉ ဢိတ်းဢွၼ်ႇဢွၼ်ႇၶိုၼ်ႈမႃးၶႃႈ။ ၶဝ်သမ်ႉတေႁိုဝ်လႄႈ ဢဝ်ငိုၼ်းမႃးပၼ်ႁဝ်းၶႃႈ။ ၼႆလီၵႅၼ်ႇၵူၺ်းၶႃႈၼေႃႈ။ ပေႃးလၢတ်ႈထိုင်လွင်ႈငိုၼ်းၼႆႉ တေမႃးလွင်ႈငိုၼ်းထႅင်ႈဢၼ်ၼႃႇၼေႃႈ။ ဢေႃႈ မႃးထႅင်ႈၶႃႈ။ ဢေႃႈ မႃးထႅင်ႈၶႃႈ။ လွင်ႈငိုၼ်းထႅင်ႈဢၼ်ၼႃႇၼႆႉ လွင်ႈဝႃႈ လွင်ႈၵႂႃႇဢဝ်ငိုၼ်းမႃးတီႈတႃႈၵုင်ႈ ဢဝ်ႁဵတ်းသင်ၼႆႁဝ်းဢႃႈ။ ၼႆႉၵေႃႈမီး ပိူၼ်ႈလၢတ်ႈမႃးဝႃႈ ၵႂႃႇဢဝ်ငိုၼ်းမႃးတီႈတႃႈၵုင်ႈ ႁဵတ်းၼႆႁဝ်းဢႃႈၼႃႇ။ ဢၼ်ၼႆႉ ၸၢင်ႈၸႂ်ႈတႄႉ ၸႂ်ႈတႄႉႁႃႉၼႃႇ။ ပဵၼ်ၶႃႈ ၶဝ်လႃႈ ပဵၼ်ၶဝ် ပဵၼ်ၶႃႈ ၶဝ်မၢႆထိုင်ၶႃႈၼႆႉ မၢႆထိုင်ဝႃႈ လၢႆတၢင်ႇၵေႃႉၶႃႈ။ မၢႆထိုင် ၸုမ်းၵေႃႁူမ်ႈသၢင်ႈၼၼ်ႉၵေႃႈ ၸုမ်း ပီႈသူဝၼ်းႁဝ်း ၵွပ်ႈပိူဝ်ႈဝႃႈ ပီႈသူဝၼ်းပဵၼ် တေလႆႈဝႃႈႁိုဝ် မၼ်းဝႃႈၵႅၼ်ၼမ်းၼႆဢေႃႈ။ ပဵၼ်ၼမ်း ၵႅၼ်ၼမ်း။ ဢေႃႈ ပေႃးဝႃႈမၢႆထိုင်ဝႃႈ ၶဝ်ၵႂႃႇဢဝ်ငိုၼ်းတီႈတႃႈၵုင်ႈမႃးၼႆႉ ၼႆႉၽိတ်းယဝ်ႉၶႃႈၼေႃႈ။ ၶႃႈၼႆႉ ပွၵ်ႈတူင်ႉၶႃႈ မၢၼ်ႈပလႅၵ်ႉလိတ်ႉၶဝ်ဝႆႉၶႃႈ။ ၶႃႈတေမိူဝ်းယၢင်ႇၵုင်ႇ ၶႃႈတေမိူဝ်ႈပီ 05 ၼႆႉၵေႃႈ ပိူၼ်ႈပလႅၵ်ႉလိတ်ႉၶႃႈ။ ၶႃႈၼႆႉ မႄႈၶႃႈတၢႆၵေႃႈ လႆႈမိူဝ်းၶႃႈၼေႃႈ။ ပေႃးမႄႈၶႃႈတၢႆၼႆၵေႃႈ ယွၼ်ႉပိူဝ်ႈဝႃႈ ပိူၼ်ႈပလႅၵ်ႉလိတ်ႉၶႃႈၼႆလႄႈ ဢမ်ႇၸၢင်ႈမိူဝ်းၶႃႈ။ ပေႃးမိူဝ်းၼႆႉ မိူဝ်းလႆႈၸွမ်းသိုၵ်းၸိူင်ႉၼၼ်ၵူၺ်းၶႃႈၼေႃႈ။ ႁႂ်ႈပေႃးဝႃႈ မိူဝ်းပျႃးၼႃႈပျႃးတႃလႄႈ မိူဝ်းဢုပ်ႇၵၼ်ၼႆႉ မၼ်းပဵၼ်လႆႈၶႃႈ။ ၶႃႈသမ်ႉတေႁဵတ်းၵႂႃႇႁွတ်ႈၽႅဝ်ယၢင်ႇၵုင်ႇပုၼ်ႉၶႃႈ။ ဢေႃႈၶႃႈ ၼႂ်းၸုမ်းၶႃႈလူး မီးၶႃႈၼႆႉ။ ၼႂ်းၸုမ်းၵေႃႈမီးၶႃႈ၊ ၼႂ်းၸုမ်းၵေႃႈ ၽႂ်ၵေႃႈဢမ်ႇႁွတ်ႈယၢင်ႇၵုင်ႇၶႃႈ။ ဢေႃႈၶႃႈ ၵမ်းၼႆႉ ၼႂ်းတၢင်းၶေႃႈၼႆႉ မိူဝ်ႈပီၵၢႆပူၼ်ႉမႃးၼႆႉၼေႃႈ မိူဝ်ႈပီ 2019 ၼၼ်ႉၼႆႉ မီးပီႈၼွင်ႉႁႅင်းၵၢၼ် ပီႈၼွင်ႉႁႅင်းၵၢၼ်ၼႂ်းမိူင်းထႆးၼႆႉၼႃႇ ၵဵပ်းငိုၼ်းၵၼ် ၵေႃႉဢိတ်းၵေႃႉဢွတ်း လႄႈၵေႃႈ ၸွႆႈထႅမ်တွၼ်ႈတႃႇတေၵႂႃႇယွၼ်းဢဝ်မိူင်းတႆးတီႈ UN တင်းမူတ်းၼႆႉ လႆႈငိုၼ်းမႃး 300,000 ပၢႆၼႆဝႃႈ သမ်ႉဢဝ်ၵႂႃႇႁဵတ်းဢီႈသင်ၼႆၶႃႈဝႃႈ။ ဢေႃႈ ၼၼ်ႉၵေႃႈပဵၼ် good question ၶႃႈ။ ၶႂ်ႈထၢမ်ႁႂ်ႈၵူၼ်းတင်းၼမ်ႁူႉ ၶႃႈတေလႆႈတွပ်ႇႁႂ်ႈၵူၼ်းတင်းၼမ်ႁူႉၵၼ်ၼေႃႈ။ ဢေႃႈၶႃႈ။ တီႈတႄႉမၼ်းၼႆႉ ၶႃႈတေလၢတ်ႈၼႆႉ ဢၼ်ၶဝ်လၢတ်ႈဝႃႈ ႁဝ်းတေၵႂႃႇယွၼ်းမိူင်းတီႈ UN ၼႆႉၵေႃႈ ဢၼ်ၼႆႉၵိူၼ်းၵႂႃႇဢိတ်းၶႃႈၼေႃႈ။ မၢႆၼၼ်ႉၼႆႉ တႄႉႁဝ်းၶႃႈဢမ်ႇလႆႈဝႃႈ တေၵႂႃႇယွၼ်းမိူင်းတီႈ UN ၶႃႈ။ ႁဝ်းၶႃႈတေၵႂႃႇလၢတ်ႈပၼ်ႁႃ လွင်ႈဢၼ်မၢၼ်ႈပေႉၵိၼ်ႁဝ်း တီႈ UN ဢၼ်ၼႆႉ ၵျီႇၼီႇဝႃႇၼႆႉ မၼ်းပဵၼ်သႃၶႃဢၼ်ၼိုင်ႈၶွင် UN ၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေၵႂႃႇၸိူင်ႉၼၼ်ၵူၺ်းၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ တေဢဝ်ၵႂႃႇယွၼ်းမိူင်းတီႈ UN ဝႃႈၼႆၼႆႉ ၵူၼ်းလႆႈႁူႉၵေႃႈ ၶႂ်ႈၶူဝ်ယႃႉၶႃႈၼေႃႈ။ UN ၼၼ်ႉ မၼ်းဢမ်ႇၵဵဝ်ႇၵပ်းဝႃႈ ပိူၼ်ႈတေပၼ်ႁဝ်း ဢမ်ႇပၼ်ႁဝ်း၊ မၼ်းယူႇတီႈၵၢင်ၸႂ်ၵူၼ်းမိူင်းႁဝ်း ၶႂ်ႈလႆႈၶႂ်ႈပဵၼ်ၼႆလႄႈ လူဝ်ႇၵၢၼ်လၢတ်ႈၼႄၶဝ်ၸိူင်ႉၼၼ်ၵူၺ်းၶႃႈၼေႃႈ။ တေပဵၼ်ႁႃႉ ဢမ်ႇပဵၼ်ၼႆ သမ်ႉယူႇတီႈၵူၼ်းမိူင်းတႆးလႄႈၶႃႈ။ ဢမ်ႇၸႂ်ႈဝႃႈ UN တေမႃးပၼ်ႁဝ်းၶႃႈ လွင်ႈမိူင်းတႆးၼၼ်ႉၶႃႈၼေႃႈ။ သမ်ႉထႅင်ႈ ငိုၼ်း 300,000 ၼႆႉ ၸႂ်ႈၶႃႈ ပဵၼ်ငိုၼ်း 300,000၊ တႄႇဝႃႈ ငိုၼ်း 300,000 ၼႆႉ ပုၼ်ႈတႃႇၶႃႈတေၵႂႃႇ ၵူၺ်းၵႃႈ ၶႃႈဢမ်ႇလႆႈၵႂႃႇၶႃႈ။ ဢမ်ႇလႆႈၵႂႃႇၼႆ ၶႃႈႁဝ်းလႆႈဢဝ်ငိုၼ်းသုၼ်ႇၼၼ်ႉ ပၼ်ၵူၼ်းဢၼ်ၵႂႃႇၼၼ်ႉၵူၺ်း။ ဢၼ်လိူဝ်ၼၼ်ႉ ၶိုၼ်းဢဝ်ၶဝ်ႈမႃးၼႂ်းၵွင်ၵၢင်ၶိုၼ်းၶႃႈ။ မီးလၵ်းထၢၼ် မီးၵူၼ်းယိပ်းငိုၼ်းၶႃႈ။ ဢမ်ႇၸႂ်ႈလႄႈဝႃႈ ဢဝ်ငိုၼ်းၵႂႃႇၸႂ်ႉသုၼ်ႇတူဝ်ၶႃႈ။ ၼႆႉ ပေႃးၶႂ်ႈႁူႉၼႆ မႃးထၢမ်ၶိုၼ်းၶႃႈၼေႃႈ။ မီးပိၼ်း မီးသင်ၶႃႈ။ တႄႇၵေႃႈ ပေႃးၸိူင်ႉၼၼ်လႄႈ ႁႅမ်ႁိလႄႈ မႃးလၢတ်ႈဝႃႈ ၶႃႈဢဝ်ငိုၼ်း 300,000 ၼႆႉ တေၵႂႃႇယွၼ်းမိူင်းတႆးတီႈ UN ၼႆႉ ဢၼ်ၼႆႉပဵၼ်လိၵ်ႈၶႂ်ႈၶူဝ်တႄႉတႄႉၶႃႈ။ မိူၼ်လွၼ်ႉဢမ်ႇႁူႉသင်ၼႆလႄႈ လၢတ်ႈၵႂႃႇတူၺ်းၼႃႇ။ ၼႆႉဢဝ်ဝႃႈၼႆႉ မၼ်းမီးၵူၼ်းထၢမ်မႃးၵေႃႈ ၶႂ်ႈထၢမ်မၼ်းၼၼ်ႉၼႃႇ ပီႈၼွင်ႉ။ ၵေႃႈထၢမ်ႁႂ်ႈမၼ်းၸတ်းသုင်ဢိတ်းၶႃႈ၊ ယႃႇပေထၢမ်တူၺ်းၼႆၶႃႈ ဝႃႈမၼ်းပဵၼ်လွၼ်ႉၼႆၶႃႈ။ လွင်ႈ UN ပဵၼ်ၸိူင်ႉႁိုဝ်ၵေႃႈ မၼ်းတေဢမ်ႇႁူႉၶႃႈ။ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ မၼ်းၵေႃႈမႃးတူၺ်းသွပ်ႇႁႂ်ႈလၢတ်ႈလိၵ်ႈလၢတ်ႈလူင်းၵႂႃႇၸိူင်ႉၼၼ်ၼႆ။ ဢၼ်ၼႆႉၼႆႉ ၶႃႈဢမ်ႇပေႃးၶႂ်ႈပီႈၼွင်ႉတႆးႁဝ်းၶႃႈ ႁဵတ်းၵၢၼ်ယၢမ်းယၢမ်း ႁဵတ်းၵၢၼ်တမ်ႇတမ်ႇၸိူင်ႉၼႆ။ ဢေႃႈ ပေႃးပဵၼ်လႆႈၼႆ ၵဝ်သူင်သႆၶဝ်ၼႆႉ ၶဝ်ႈမႃးလႄႈ ၵဝ်ပဵၼ်ၵူၼ်းမိူင်းၵွင်ႉ သူၵေႃႈပဵၼ်ၵူၼ်းမိူင်းၵွင်ႉ ၸိူင်ႉတီႈႁဝ်းၶႃႈပိုတ်ႇပၼ်ၶႃႈၼႃႇဝႃႈ ၽႂ်ၵေႃႈယဝ်ႉ ပေႃးသူင်သႆၶဝ်ႈမႃးၼႆၼႆႉ ႁဝ်းၶႃႈ ၸိူဝ်းၼၼ်ႉၶႃႈလူး။ ဢၼ်ၼႆႉၶႃႈ ႁႅင်းႁၢမ်ႈၶဝ်ႈမႃး ႁၢမ်ႈယူႇၵႆၵႆ ႁၢမ်ႈလၢတ်ႈၸိူင်ႉၼၼ်ၵူၺ်း။ ဢၼ်ၼႆႉၶႃႈ ၶႃႈလႆႈဝႃႈ ပဵၼ်တၢင်းၽိတ်း ပီႈၼွင်ႉႁဝ်းၶႃႈ ႁဵတ်းႁႂ်ႈႁဝ်းၶႃႈ သုၵ်ႉသၵ်ႉၵၼ် တေႃႇထိုင်မိူဝ်ႈၼႆႉၼႃႇ။ ၶဝ်ၵေႃႈဢမ်ႇၵႂႃႇလႆႈ ႁဝ်းၵေႃႈဢမ်ႇၵႂႃႇလႆႈ ပႃးၵၼ် ၵွတ်ႇၶေႃးၵၼ် ယူႇၼႂ်းဢိူင်ႇၶိူဝ်းပၢႆး ၸိူင်ႉၼၼ် ၼႃႇ။ ၶႃႈ ပိူၼ်ႈဝႃႈ ဢုပ်ႇၵၼ်မႃးၵေႃႈ ၸူဝ်ႈမူင်းပၢႆယဝ်ႉၼႆၶႃႈၼေႃႈ၊ ၸူဝ်ႈမူင်းၶိုင်ႈပၢႆယဝ်ႉ။ ၵမ်းလိုၼ်းသုတ်း တေၶႂ်ႈဝႃႈႁိုဝ်ၼႆ ၵမ်းလိုၼ်းသုတ်း သမ်ႉဝူၼ်ႉဝႃႈ ပိူၼ်ႈႁၼ်ၽိတ်း ႁၼ်ပိူင်ၼိူဝ်ႁဝ်းႁႃႉ ဢမ်ႇၼၼ် ႁဝ်းႁဵတ်းၽိတ်းႁဵတ်းပိူင်ၶႃႈ။ ၶႃႈဝႃႈ ပိူၼ်ႈႁၼ်ၽိတ်းၼိူဝ်ႁဝ်းႁႃႉၼႆၼၼ်ႉ ဢၼ်ၼႆႉၶႃႈၵေႃႈဢမ်ႇၸၢင်ႈလၢတ်ႈ။ ပေႃးဝႃႈၵႂၢမ်းႁၼ်သုၼ်ႇတူဝ်ၼၼ်ႉ မိူဝ်ႈမၼ်းပႆႇႁၼ် မိူဝ်ႈမၼ်းပႆႇႁၼ် မိူဝ်ႈမၼ်းပႆႇႁူႉ မိူဝ်ႈမၼ်းပႆႇပွင်ႇၸႂ်ၼၼ်ႉ ၽိတ်းလႆႈၵူႈၵေႃႉၶႃႈ။ ၶႃႈၵေႃႈၽိတ်းလႆႈၶႃႈ ၶႃႈၼေႃႈ။ ဢၼ်ဝႃႈပိူင်ႁဝ်းၽိတ်းႁႃႉ ဢၼ်ဝႃႈၼၼ်ႉၵေႃႈ ဢၼ်ၼႆႉၵေႃႈပႆႇၸၢင်ႈလၢတ်ႈၶႃႈ။ ၵွပ်ႈပိူဝ်ႈဝႃႈ ဢၼ်တူဝ်ႁဵတ်းယူႇၼႂ်းထုၵ်ႉဝၼ်းၼႆႉ မိူၼ်ၼင်ႇရတ်ႉထမၼုၼ်းထႆးၼႆႉ မႃးလၢႆၶျၢတ်ႈပၢၼ်ၶႃႈ ၶဝ်ၵေႃႈယင်းၼႄဝႃႈပိူင်ၶဝ်ၽိတ်းယူႇၼႃႇ။ ၵွပ်ႈၼႆ ႁဝ်းၶႃႈၼႆႉ ယင်းပႆႇၸႂ်ႈၸၼ်ႉၸိူင်ႉၼၼ်ၼႆ ႁဝ်းတေလၢတ်ႈဝႃႈပိူင်ႁဝ်းၽိတ်းဢိူဝ်ႈ ၼႆၵေႃႈ ႁဝ်းၶႃႈၵေႃႈပႆႇၸၢင်ႈလၢတ်ႈၶႃႈၼေႃႈ။ ၵွပ်ႈၼၼ်လႄႈ တၢင်းသွင်ၶေႃႈၼႆႉတႄႉ ၶႃႈၶဝ်လၢတ်ႈဝႆႉၸိူင်ႉၼႆၶႃႈ။ တၢင်းသွင် ၶေႃႈထၢမ်သွင်ၶေႃႈၼႆႉၶႃႈ။ ဢေႃႈၶႃႈ ၵေႃႈပိူၼ်ႈႁၼ်ၽိတ်းႁၼ်ပိူင်ၼိူဝ်ႁဝ်းႁႃႉ ဢမ်ႇၼၼ်ၵေႃႈ ႁဝ်းႁဵတ်းၽိတ်းႁဵတ်းပိူင်ႁႃႉ ၼႆၶႃႈ ၼၼ်ႉၼႃႇၼေႃႈ။ ဢေႃႈၶႃႈ တႄႉၶႃႈ ဢမ်ႇဝႃႈၶဝ်ႁၼ်ၽိတ်းၶႃႈ ၶဝ်ပႆႇႁူႉၶေႃႈမုၼ်းၵူၺ်း။ ပေႃးၶဝ်ႁူႉၶေႃႈမုၼ်းၼႆ ၶဝ်ဢမ်ႇႁၼ်ၽိတ်းၶႃႈ။ ပေႃးၼၼ်လႄႈ ယႃႇပေယူႇၵႆၵႆ ယႃႇပေႁႂ်ႈမၼ်းၵိူတ်ႇလွင်ႈဝႃႈႁၼ်ၽိတ်းၵၼ်ၼၼ်ႉ ႁဝ်းၶႃႈမႃးႁူမ်ႈမိုဝ်းၵၼ်ၶႃႈ။ ဢေႃႈၶႃႈ ႁဝ်းၶႃႈ ၸွင်ႇသမ်ႉဝူၼ်ႉဝႃႈ ႁဝ်းႁဵတ်း ၸွင်ႇသမ်ႉဝူၼ်ႉဝႃႈ ႁဝ်းႁဵတ်း ဢၼ်ႁဝ်းႁဵတ်းဢွၵ်ႇၼႆႉ မၼ်းၽိတ်းမၼ်းပိူင်ႁႃႉ တင်ႈတႄႇ ၶႃႈဝူၼ်ႉဝႃႈတႄႉ ဢၼ်ၶႃႈထိုင်ဝႃႈၶႃႈၼႃႇ ဢၼ်ႁဝ်းၶႃႈႁဵတ်းၼၼ်ႉ မၼ်းမီးၵႂၢမ်းမၢႆတႃႇၸိူဝ်ႉၸၢတ်ႈႁဝ်းၶႃႈၼႃႇ ပၼ်ၼိုင်ႈဝႆႉၶႃႈ ၼေႃႈ။ ၼမ်ႇပၢတ်ႈသွင်ၼၼ်ႉ သင်ဝႃႈမၼ်းဝႃႈၽိတ်းၵူတ်ႇမၢႆၼႆ ၽိတ်းၵူတ်ႇမၢႆသင် ၽိတ်းၵူတ်ႇမၢႆၽႂ် ႁဝ်းၶႃႈလူဝ်ႇလႆႈမႃးႁူႉထႅင်ႈၵၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇႁူႉဝႃႈ ၽိတ်းၵူတ်ႇမၢႆသင် ၽိတ်းၵူတ်ႇမၢႆၽႂ် ႁဝ်းၶႃႈတေဢမ်ႇပႆႇႁူႉၵၼ်ၼႃႇ။ ပေႃးဝႃႈၽိတ်းၵူတ်ႇမၢႆမၢၼ်ႈၼႆ ယႃႇပေမႃးလၢတ်ႈတေႃႇႁဝ်းၶႃႈ ၵွပ်ႈပိူဝ်ႈႁဝ်းႁဵတ်းသင်ၵေႃႈယဝ်ႉ မၼ်းတိုၼ်းၽိတ်းတၢမ်မၢၼ်ႈ။ ပေႃးဝႃႈမၼ်းပဵၼ်ဢၵျူဝ်းတႃႇၸိူဝ်ႉၸၢတ်ႈႁဝ်းၼႆ ႁဝ်းၶႃႈၶႂ်ႈဝႆႉတႃႇၼၼ်ႉပဵၼ်ပိူင်။ ဢေႃႈၶႃႈ ၵေႃႈႁဝ်းမႃးတွပ်ႇတူၺ်းၶွမ်းမႅၼ်ႉၵႂၢမ်းထၢမ်ပီႈၼွင်ႉၶဝ်ဢိတ်းၼႆႉၶႃႈၼေႃႈ။ ဝႃႈပီႈၼွင်ႉၶဝ်ဝႃႈၸိူင်ႉႁိုဝ်။ ဢေႃႈၶႃႈ ယႃႇပေလၢတ်ႈဢၼ်ယၢပ်ႇယၢပ်ႇ ပေႃးဢၼ်ယၢပ်ႇယၢပ်ႇ ယႃႇပေဢဝ်ၶိုၼ်းၶႃႈၼေႃႈ။ မၼ်း ဢေႃႈၶႃႈ ႁဝ်းၶႃႈတေသွၼ် ႁဝ်းၶႃႈတေသွၼ်လွၼ်ႉႁဝ်းၶႃႈ မၼ်းလီၵႂႃႇ တေမႃးလႃႇၵၼ်ၸိူင်ႉၼၼ်ၵၼ်ၼေႃႈ။ ပေႃးဢၼ်ႁၢႆႉႁၢႆႉမၼ်းၼႆ ႁႂ်ႈမၼ်းလၢတ်ႈၵေႃႈ ႁႂ်ႈမၼ်းပဵၼ်လၢတ်ႈပဵၼ်ၸိူင်ႉဝိၸႃႇၵၢၼ်ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ။ ၼၼ်ႉတႄႉၵေႃႈ ไม่เข้าใจอะไรเข้ามาตรวจสอบได้ ဝႃႈၼႃႇ ชัดเจนทุกข้อ อย่าจับแค่ประเด็นสั้นๆ แล้วตัดสินใจไปเอง ၼႆဝႃႈၼႃႇ။ ဢၼ်ၼၼ်ႉတႄႉၵေႃႈ ႁႂ်ႈမႃးတူၺ်းသွပ်ႇ ဢေႃႈၶႃႈ ႁႂ်ႈမႃးတူၺ်းသွပ်ႇၶႃႈ။ ၼိူဝ်ၾႃႉမီးၾႃႉ ၼိူဝ်ပၢႆမႆႉပၢႆတွၵ်ႇ ဢၼ်ၼႆႉ ၶီႈၼူၵ်ႉၶီႈလိင်း။ ႁဝ်းမႃးတူၺ်းၵႂၢမ်းထၢမ်လီၵႂႃႇၼေႃႈ ၼေႃႈ။ တူၺ်းၵႂၢမ်းထၢမ် ဢေႃႈၶႃႈ ၵႂၢမ်းထၢမ်လီၶႃႈ။ ၶွမ်းမႅၼ်ႉၼႆႉတႄႉ မၼ်းယဝ်ႉလႆႈၶႃႈၼေႃႈ။ ပေႃးဝႃႈ ၸႂ်ႈၶႃႈ ႁဝ်းၶႃႈ ၸႂ်ႈၶႃႈ လႃႈလႃႈ မီးၶၢဝ်ႇၼႆ ႁဝ်းၶႃႈဢဝ်ၶွမ်းမႅၼ်ႉမႃး မႃးဢုပ်ႇၵၼ်လႆႈၶႃႈၼေႃႈ။ ပေႃးဝႃႈၶွမ်းမႅၼ်ႉၼႆႉတႄႉ မၼ်းယဝ်ႉဝႆႉၶႃႈ။ ႁဝ်းၶႃႈႁႂ်ႈမၼ်းၶဝ်ႈပရတဵၼ်းမၼ်း ၽႂ်ၶႂ်ႈႁူႉဢီႈသင် ထၢမ်ၵၼ်မႃးတူင်ႉတူင်ႉ လႆႈၵူႈမဵဝ်းၶႃႈၼေႃႈ။ ႁဝ်းၶႃႈတေတွပ်ႇပၼ်ၶႃႈၼေႃႈ။ လႆႈၵူႈမဵဝ်းတႄႉ ဝႃႈတေတွပ်ႇလႆႈၵူႈမဵဝ်းၼိုင်ႈၶႃႈၼႃႇ။ ၶႃႈဝႃႈမၼ်းၼႃႇၸႃႇလီၵႂႃႇတူဝ်ၼၼ်ႉၶႃႈၼေႃႈ။ ထၢမ်မႃး ၼႆတႄႉ ၶဝ်ထၢမ်မႃးဝႃႈ ၵမ်းၼိုင်ႈၵေႃႈ ႁႂ်ႈမႃးႁႃႁဝ်း သွင်ၵမ်းၵေႃႈ ႁႂ်ႈမႃးႁႃႁဝ်းဝႃႈ တႃႇသူၸဝ်ႈတေၶဝ်ႈႁႃပိူၼ်ႈၼၼ်ႉ ဢမ်ႇမီးၶႃႈဝႃႈ သူၸဝ်ႈပဵၼ်ၵူၼ်းမီးဢႃႇၼႃႇမႃးတီႈလႂ်ၼႆၶႃႈဝႃႈ ယွၼ်းထၢမ် ဢူဝ်ႈ သူၸဝ်ႈၼႆႉ။ ဢၼ်ၼႆႉၵေႃႈ good question ၶႃႈ။ ၶႃႈထၢင်ႇတႄႉ ပဵၼ်ၽႂ်ၶႃႈၼႆႉ ၼွင်ႉယိင်းၶႃႈၼေႃႈ။ ၼွင်ႉယိင်းၼႆႉ တေဢမ်ႇလႆႈႁူႉၶၢဝ်ႇႁဝ်းၶႃႈၼၼ်ႉ ႁဝ်းၶႃႈၵေႃႈ ၶဝ်ႈႁႃၵၼ်လၢႆလၢႆၼႆၼၼ်ႉ ၼေႃႈ။ ၶႃႈတေလၢတ်ႈၼႄ ၼႂ်းၶၢဝ်းတၢင်း ဢၼ်တင်ႈတႄႇၶိုင်ႈပီမႃးၼႆႉၶႃႈၼႃႇ ႁဝ်းၶႃႈၵေႃႈ ၶဝ်ႈႁႃၼႆႉ လၢႆတီႈၵႂႃႇ ၵူၺ်းတဵင်ႈတႄႇဝႃႈ ႁဝ်းၶႃႈဢမ်ႇပိုတ်ႇၶၢဝ်ႇၸိူင်ႉၼၼ်ၵူၺ်းၶႃႈၼေႃႈ။ ယုၵ်ႉတူဝ်ယၢင်ႇ မိူၼ်ၼင်ႇႁဝ်းၶႃႈၵႂႃႇၶဝ်ႈႁႃ ၽူႈယႂ်ႇၵူၼ်းလူင် ၸိူဝ်းဢၼ်ပဵၼ်ပေႃႈထဝ်ႈ ဢၼ်ဢွၼ်ႁဝ်းၶႃႈ လုၵ်ႉၽိုၼ်ႉမႃးလႄႈသင် ဢွၼ်ႁဝ်းၶႃႈ တေႃႇသူႈမႃးလႄႈသင် ၸိူဝ်းၼၼ်ႉ ပိူၼ်ႈၸိူင်ႉၼင်ႇ ၵူၼ်းထဝ်ႈၵူၼ်းလူင် ႁဝ်းၶႃႈၵေႃႈ ဢမ်ႇၶႂ်ႈဢိူဝ်ႇၸိုဝ်ႈၶႃႈၼေႃႈ ၵမ်းတေဝႃႈ တေၸၼ်ၶဝ်ႈၵႂႃႇၶဝ်ႈတွင်းၼႆၶႃႈၼေႃႈ။ မိူၼ်ၼင်ႇၼႂ်းၸုမ်းတပ်ႉသိုၵ်းၵေႃႈယဝ်ႉ ၸုမ်းပႃႇတီႇၵၢၼ်မိူင်းၵေႃႈယဝ်ႉ ဢၼ်ႁဝ်းၶႃႈသူင်ႇလိၵ်ႈၵႂႃႇ ဢၼ်ႁဝ်းၶႃႈၶျိူၼ်းၶဝ် ဢၼ်ႁဝ်းၶႃႈၶႂ်ႈဢုပ်ႇၶဝ်ၼႆ ဢၼ်ႁဝ်းၶႃႈတိုၵ်ႉဢုပ်ႇၶဝ် ၶဝ်ၵေႃႈမီးၶႃႈ ၼႂ်း ၼိုင်ႈပၢတ်ႈၼိုင်ႈဝၼ်းၼႆႉ ႁဝ်းၶႃႈၵေႃႈဢုပ်ႇၶဝ်မီးၶႃႈ။ ဢၼ်မိူဝ်ႈလဵဝ်ၼႆႉၵေႃႈ ဢၼ်ႁဝ်းၶႃႈႁဵတ်းလိၵ်ႈႁေလႄႈ တေၵႂႃႇယွၼ်းထူပ်းၵူၼ်းၼၼ်ႉၵူၼ်းၼႆႉၼႆ ပႃးတင်းၸုမ်း ဢၼ်ၵေႃႇပွင်ၵၢၼ်ႁဝ်းၶႃႈ ၵုင်းထဵပ်ႈၼႆႉၼႆႉ ႁဝ်းၶႃႈၵေႃႈ ပႃးၶဝ်ႈၶႃႈၼေႃႈ။ ၶႃႈထၢင်ႇတႄႉ သၢဝ်တႆးၼမ်ႉၸၢင် ဢမ်ႇလႆႈၶေႃႈမုၼ်းလႄႈ ထၢင်ႇဝႃႈႁဝ်းၶႃႈဢမ်ႇၵႂႃႇၶဝ်ႈႁႃပိူၼ်ႈၶႃႈၼေႃႈ။ ၶဝ်ၶႃႈထႅင်ႈၶႃႈ။ လုၵ်ႉထႅင်ႈၵႂႃႇတၢင်းၼႃႈၼႆႉၵေႃႈ ၼႆႉပေႃးဝႃႈသမ်ၽၢတ်ႈ ပေႃးဝႃႈတွင်ႈထၢမ်ၵၼ်ၼႆယဝ်ႉၼႆ ၶႃႈၵေႃႈယင်းတေၶိုၼ်ႈၵႂႃႇတၢင်းမႄႈသၢႆၼႆႉ တေၵႂႃႇၶဝ်ႈႁႃၽူႈလၵ်ႉၽူႈယႂ်ႇထႅင်ႈၶႃႈ။ ၼႆႉႁဝ်းၶႃႈၵေႃႈ ဢမ်ႇၸမ်ပဵၼ် လူဝ်ႇလႆႈလၢတ်ႈၼႄ မၢင်ဢၼ်ၵေႃႈ ဢမ်ႇလူဝ်ႇလႆႈဢွၵ်ႇၶၢဝ်ႇၵၼ်ၼႆလႄႈ ၼွင်ႉသၢဝ် သၢဝ်တႆးၼမ်ႉၸၢင် တေဢမ်ႇလႆႈႁူႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇဝႆႉပၼ် ဢၼ်ၵေႃႉထၢမ်မႃးၼႆႉၶႃႈ။ ႁဝ်းၶႃႈၶဝ်ႈႁႃတႄႉတႄႉ ပေႃးၶႂ်ႈႁူႉၼႆၵေႃႈ မႃးဢဝ်လၢႆးဝၼ်း မႃးဢဝ်ၶေႃႈပၼ်းထိုၵ်းႁဝ်းၶႃႈဝႃႈ ႁဝ်းၶႃႈၶဝ်ႈႁႃၽႂ်လၢႆလၢႆ မႃးလႆႈၶႃႈ ၼွင်ႉသၢဝ်ႁဝ်း မႃးလႆႈၶႃႈ။ ပေႃးမီးၼမ်ႉၵတ်ႉ မီးၼမ်ႉၵတ်ႉတဵမ်ၸႂ်ၶႃႈ။ ပေႃးၶႂ်ႈႁူမ်ႈဝႃႈ တႃႇၸိူဝ်ႉၸၢတ်ႈႁဝ်းၼႆ ၼွင်ႉၶဝ်ၵေႃႈ ၶဝ်ႈမႃးႁဵတ်းၵၢၼ်လႆႈၶႃႈ။ ႁဝ်းၶႃႈဢမ်ႇႁၢမ်ႈ။ မၼ်းမီးၵႂၢမ်းထၢမ်ၼႆၶႃႈၼေႃႈ၊ မီးတႄႉ မိူၼ်ၸိူင်ႉဝႃႈ ပၼ်တၢင်းႁၼ်ထိုင် ပၼ်တၢင်းႁၼ်ထိုင်ၼႆၵေႃႈ မၼ်းၵေႃႈလႆႈမႃး မိူၼ်ၸိူင်ႉဝႃႈ လၢႆလၢႆလွင်ႈလၢႆတၢင်း မီးတင်းၵူၼ်းႁၼ်လီလႄႈ ဢမ်ႇႁၼ်လီၼႆၶႃႈၼေႃႈ ပီႈၼွင်ႉၶႃႈ။ မီးတင်းႁၼ်လီလႄႈ ဢမ်ႇႁၼ်လီ။ ဢေႃႈၶႃႈ။ သင်ဝႃႈ ဢမ်ႇတၼ်းလႆႈႁၼ် ၶေႃႈၵႂၢမ်း ၵႂၢမ်းထၢမ် ပီႈၼွင်ႉၶဝ်ၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢေႃႈ ၸိူင်ႉၶႃႈ 10 မူင်း ၵိူပ်ႇ 11 မူင်းၶႃႈၼေႃႈ။ ၶႃႈ ၶဝ်တႄႉၵေႃႈ တေ ၶႂ်ႈမီး ဢမ်ႇ မွၵ်ႈၼႆႉၼေႃႈ။ ဢေႃႈ ၶႃႈ ပေႃးဝႃႈဢမ်ႇပႆႇ ပေႃးၶႂ်ႈထၢမ်ထႅင်ႈၼႆၵေႃႈ တင်ႈလၢႆးၵၢၼ်မႃး သင်ႇမႃးတၢင်း ၵေႃသိုဝ်ႇၶၢဝ်ႇႁဝ်းၶႃႈ တီႈမိူင်းၵွၵ်ႇၶႃႈ။ ၶႃႈၶဝ်ယိၼ်းလီ တႃႇတေၶဝ်ႈမႃးဢုပ်ႇ ပီႈၼွင်ႉႁဝ်းၶဝ် ၶႃႈၼေႃႈ။ ပၼ်ႁူဝ်ၶေႃႈမႃး မိူၼ်ၸိူင်ႉၼင်ႇ ၵေႃသိုဝ်ႇၶၢဝ်ႇႁဝ်းၶႃႈ ပၼ်ႁူဝ်ၶေႃႈမႃး တူဝ်ၼႆႉၼႆႉ ၵွႆးဝႃႈ ႁဝ်းၶႃႈ ၽတ်ႉထၼႃး ၵၢဝ်ႈၶိုၼ်ႈမႃး ၼႂ်းလတပ်ႉတီႈဝႃႈ ၶႂ်ႈပဵၼ်ဝႃႈ သႃႇၵူၼ်းၵေႃႈလႆႈၶႃႈၼေႃႈ။ ဢၼ်ၼႆႉၼႆႉ ပီႈၼွင်ႉႁဝ်းၶဝ်ၵေႃႈ ၼင်ႇႁိုဝ်ပေႃးၶႂ်ႈႁူႉၼႆၼၼ်ႉ ၶျူင်ႈၶူဝ်ႇဝိတ်ႉ လႆႈပူၼ်ႉဝႃႈၶႃႈၼေႃႈ ၵႂႃႇတေၶိုၼ်းပဵၼ်ပၵတိၼႆလႄႈ သင်ၸိူဝ်ႉဝႃႈ မႃးလႆႈၼႆၵေႃႈ ၽၢၵ်ႇၶေႃႈၵႂၢမ်းမႃးတၢင်း ၵေႃသိုဝ်ႇၶၢဝ်ႇႁဝ်းၶႃႈၼႆ လႆႈၶိုၼ်း ၵေႃသိုဝ်ႇၶၢဝ်ႇႁဝ်းၶႃႈၶိုၼ်း ၼတ်ႉၼႆလႄႈ ႁႂ်ႈမႃးသၢင်ႈလၢင်းၼႆၼႆႉ ၶႃႈ ၼႂ်း သုဝၼ်း သႂ်ၶမ်းသႅင် ၼႂ်းထႃႇၼၽူႈၵိူဝ်းၵုမ်ၵေႃႇသၢင်ႈ မီးသင်ၵေႃႈယဝ်ႉ ၶႃႈၶဝ်ၵေႃႈတေဢဝ်ၶဝ်ႈၼႂ်းမတိပၢင်ၵုမ်ယဝ်ႉ။ သင်ဝႃႈမတိပၢင်ၵုမ်ဝႃႈ ၼႆႉတႄႉ သႂ်ၶမ်းသႅင် လူဝ်ႇတွပ်ႇယဝ်ႉ ႁဝ်းၶႃႈတေဢဝ်ၵေႃႉၼႆႉၵႂႃႇတွပ်ႇၼႆၵေႃႈ ၼၼ်ႉတႄႉ လႅဝ်းတႄႇၶဝ်ၶႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈႁဵတ်းၵၢၼ် မီးမူႇမီးၸုမ်း ဢမ်ႇၸႂ်ႈလႆႈဢဝ်ၵေႃႉလဵဝ်ဝႃႈ ဢမ်ႇၸႂ်ႈလႆႈဝႃႈပိူၼ်ႈ ၵေႃႉၼႆႉၵေႃႉၼႆႉ မီးဢမ်းၼၢတ်ႈၼႆ ဢမ်ႇၸႂ်ႈၼႆၼၼ်ႉ။ ဢၼ်ႁဝ်းၶႃႈႁဵတ်းၵၢၼ်ၼၼ်ႉ ႁဝ်းၶႃႈမီးၵုမ်ႇ မီးၶၼၵမ်ႇမၵၢၼ်ၼႆလႄႈ သင်ဝႃႈၶၼၵမ်ႇမၵၢၼ်ပၼ်ဝႃႈ သႂ်ၶမ်းသႅင် တေလႆႈၵႂႃႇတွပ်ႇၼႆၵေႃႈ ၶႃႈမႃးတွပ်ႇပၼ်ၶႃႈ။ မီးသင်ၵေႃႈ ၶႃႈၽၢၵ်ႇဝႆႉၶႃႈၼေႃႈ။ ဢေႃႈၶႃႈ ၼႆၵေႃႈ တေမွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸမ်ၸမ် 2 ၸူဝ်ႈမူင်းယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ထၢမ်ၵႂႃႇလၢႆလၢႆၶေႃႈ ပႆႇယဝ်ႉၵေႃႈ တီႈဢၼ်ႁဝ်းၶႃႈဢမ်ႇလႆႈတွင်ႈလႆႈထၢမ် ပႆႇယဝ်ႉၵေႃႈ တၢင်းႁၼ်ထိုင်မိူၼ်ၵၼ်ၼႆၵေႃႈ မၼ်းၵေႃႈတိုၼ်းႁၼ်တၢင်ႇၵၼ်လႆႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ထႅင်ႈပိူင်ၼိုင်ႈၼႆၵေႃႈ ပီႈသွႆႈၶမ်းသႅင်ႁဝ်းၼႆၵေႃႈ ၸွႆႈသပ်းလႅင်းၵႂႃႇ ၵႂၢင်ႈၵႂၢင်ႈၶႂၢင်ၶႂၢင်ယၢဝ်းယၢဝ်း ၵႂၢမ်းထၢမ်တီႈဢၼ်ႁဝ်းၶႃႈထၢမ်ၵႂႃႇၼၼ်ႉၼႆၵေႃႈ သင်ဝႃႈမၼ်းဢမ်ႇတႄႇၸႅင်ႈလႅင်းၼႄၼႆၵေႃႈ ပီႈၼွင်ႉၶဝ်ၵေႃႈ ပႂ်ႉထၢမ်တူၺ်းတီႈ ၸၢႆးတႆးဢွၼ်ႇ မိူင်းလွႆၵေႃႈလႆႈၼႆၶႃႈၼေႃႈ။ လၢႆႉသူတ်းယူႇတႃႇသေႇ ယဝ်ႉၵေႃႈတီႈ ပီႈၸၢႆးသုဝၼ်းႁဝ်းၶႃႈၵေႃႈလႆႈၼႆၶႃႈၼေႃႈ။ ဢေႃႈ တွၼ်ႈတႃႇၶမ်ႈၶိုၼ်းၼႆႉတႄႉၵေႃႈ ႁဝ်းၶႃႈၵေႃႈတေမီးမွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈၵေႃႈယိၼ်းၸူမ်းၶွပ်ႈၸႂ်တီႈ ၵေႃပွင်ၵၢၼ်ၽွမ်ႉႁူမ်ႈပီႈၼွင်ႉတႆးမိူင်းၵွၵ်ႇႁဝ်းၼႆၶႃႈၼေႃႈ။ လႆႈၵပ်းသိုပ်ႇတိတ်းတေႃႇ လႄႈၵေႃႈ ၸတ်းႁႂ်ႈမႃးဢုပ်ႇဢူဝ်းတွင်ႈထၢမ် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈၸႅင်ႈလႅင်းဝႃႈ ၵမ်ႈၽွင်ႈႁၼ်ထိုင်ၸိူင်ႉၼႆၸိူင်ႉၼႆ ၵႂၢမ်းထၢမ်ဢၼ်တီႈတၢင်းႁၼ်ထိုင်ၼၼ်ႉ ပဵၼ်ၸိူင်ႉၼႆၸိူင်ႉၼႆၼၼ်ႉၼႆၵေႃႈ ပီႈသုဝၼ်းၵေႃႈလႆႈမႃးတွပ်ႇပၼ်ယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ထႅင်ႈပိူင်ၼိုင်ႈၼႆၵေႃႈ ႁဝ်းၶႃႈၵေႃႈယိၼ်းၸူမ်း လႄႈ ပႆႇယဝ်ႉၵေႃႈ တီႈပီႈၸၢႆးသုဝၼ်း သွႆႈၶမ်းသႅင်ႁဝ်းၶႃႈ ပၼ်တိုဝ်ႉတၢင်းႁဝ်းၶႃႈ မႃးတွင်ႈထၢမ်ၸိူင်ႉၼႆၼႆၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉ ၶႂ်ႈၽၢၵ်ႇထိုင်ပၼ်ဢီႈသင်ပီႈၼွင်ႉၶဝ်ၶႃႈ။ ဢေႃႈ ၵမ်းလိုၼ်းသုတ်းတႄႉ ၶႂ်ႈၽၢၵ်ႇထိုင်တႄႉၵေႃႈ ဢမ်ႇယၢဝ်းဢမ်ႇပွတ်းၶႃႈၼေႃႈ။ 70 ပီၽၢၼ်ႇမႃးၶႃႈၼေႃႈ ဢၼ်ႁဝ်းၶႃႈလႆႈထုၵ်ႇ ၽူႈၶဵၼ်ၼႃႇ ၼွၼ်းၼႂ်းၼိူဝ်ႉ တႆးဢၼ်ႁၼ်သုၼ်ႇတူဝ် တႆးမီးဢတ်ႉတ ၶႂ်ႈပဵၼ်ယႂ်ႇ ၵေႃႉလဵဝ် ၸုမ်းလဵဝ်ၼၼ်ႉ ႁဝ်းၶႃႈလႆႈ ပီႈၼွင်ႉႁဝ်းၶႃႈလႆႈထုၵ်ႇၸိူင်ႉၼႆမႃးၼၼ်ႉ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈထုၵ်ႇၵႂႃႇၼၼ်ႉ ႁဝ်းၶႃႈလူဝ်ႇလႆႈမႃးၸွႆႈၵၼ်ပူၵ်းပွင် လူဝ်ႇလႆႈမႃးၸွႆႈၵၼ် ၽွမ်ႉၵၼ် လႄႈ ႁႂ်ႈမၼ်းၽတ်ႉထၼႃး ယႃႇပေႁႂ်ႈမၼ်း ဢၼ်ၵႂၢမ်းႁၢႆႉလူင်ၼႆႉၼႆႉ ႁႂ်ႈမၼ်းယဝ်ႉတီႈႁဝ်းႁေ ယႃႇပေႁႂ်ႈမၼ်းၶဝ်ႈထိုင်ၵႂႃႇပႃးတင်းလုၵ်ႈလၢၼ်ႁဝ်း ယႃႇပေႁႂ်ႈမၼ်းထိုင်ၵႃႈၼၼ်ႉၶႃႈၼေႃႈ။ ပေႃးၼၼ်လႄႈ 70 ပီမႃးၼႆႉ မၼ်းပေႃးယဝ်ႉၼႆလႄႈ ႁဝ်းၶႃႈလူဝ်ႇလႆႈမႃးၽတ်ႉထၼႃး ႁဝ်းၶႃႈလူဝ်ႇလႆႈမႃးပူၵ်းပွင် ဢၼ်ၸိုဝ်ႈဢၼ်ၸႂ်ႈမၼ်း ၽႂ်လႂ်ဢမ်ႇပႆႇၶဝ်ႈၸႂ်ၼႆၵေႃႈ ၶဝ်ႈႁႃၵၼ်၊ ၽႂ်လႂ်မီးလွင်ႈဢၼ်ထၢင်ႇထိူမ်ၵၼ်ၼၼ်ႉတႄႉၼႃႇ ႁဝ်းၶႃႈမႃးႁဵတ်းဢွၼ်ႊလၢႆႊ မိူၼ်ၼႆၶႃႈၼေႃႈ၊ ႁႂ်ႈၶဝ်မႃးထၢင်ႇၵၼ် ယႃႇပေယူႇတီႈၵႆၵႆႁေလႄႈ လၢမ်းဢဝ်ထၢင်ႇဢဝ်ၸိူင်ႉၼၼ်ႁေ ဝႃႈၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ တီႈၵႃႈၼႆႉၼႆႉ ႁဝ်းၶႃႈတေ ၽွၼ်းမၼ်းၼၼ်ႉ ဢၵျူဝ်းမၼ်းၼၼ်ႉ မၼ်းတေၶိုၼ်းတူၵ်းၵႂႃႇထိုင်လုၵ်ႈလၢၼ်ႁဝ်းၼႆလႄႈ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်ၼႆ ၶႃႈၶဝ်ဝႃႈ ၶႂ်ႈတိုၵ်းသူၼ်း ႁႂ်ႈမႃးၽွမ်ႉၵၼ် ႁူမ်ႈၵၼ် တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၼၼ်ႉၶႃႈၼေႃႈ။ ၶႃႈၶႂ်ႈယွၼ်း ထူပ်းၽၢၵ်ႇပၼ်ပီႈၼွင်ႉၶႃႈ မီးၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈသွႆးၶမ်းသႅင် ပီႈသုဝၼ်းႁဝ်းၶႃႈ တႄႉတႄႉဝႃႈဝႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉၶဝ်ၵေႃႈ တင်းသဵင်ႈၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈ ၵူႈၵေႃႉ တီႈတင်ႈၸႂ်ထွမ်ႇႁဝ်းႁႂ်ႈလႆႈ မႃးတေႃႇပူၼ်ႉထိုင်လၢႆးၵၢၼ်သုတ်းၶႃႈၼေႃႈ။ ထူပ်းၵၼ်တၢင်းၼႃႈၶႃႈ။ ၸႂ်ႈၶႃႈ ၸႂ်ႈၶႃႈ။